ၼႄၵၼ်ၼႆၼေႃႈ။ ၵွပ်ႈပိူဝ်ႈသင်ၼႆ ၶဝ်ၵေႃႈမႃးတွပ်ႇၵႄႈပၼ်ၶိုၼ်း ပီႈၼွင်ႉတႆးၶႃႈ ၵူႈဝၼ်းၼႆႉၼႆ ၶဝ်ၵေႃႈၶတ်းၸႂ်ငိူင်ႉဝႄႈ လွင်ႈတႃႇတေသႄႉတေၼႄတေဝၢင်းၵၼ်ၼၼ်ႉၶႃႈ ငိူင်ႉဝႄႈမႃး လႆႈဝႃႈၶတ်းၸႂ်ငိူင်ႉဝႄႈမႃးတႄႉတႄႉဝႃႈၶႃႈၼႃႇ။ တႄႇဝႃႈပီႈၼွင်ႉတႆးၶႃႈ ဢမ်ႇၵိုတ်းဢမ်ႇယင်ႉ တိုၵ်ႉဢွၼ်ၵၼ်ၵဝ်ႇၼႄ ဢဝ်ၶႅပ်းႁၢင်ႈၵဝ်ႇ တပ်ႉသိုၵ်းၸိုင်ႈတႆးႁဝ်း လၢတ်ႈဝႃႈ ဝႃႉၸွႆႈၶူဝ်းၶဵဝ်ဢႃႈ ဝႃႉၸွႆႈ SSA ယိုဝ်းၶူဝ်းလၢႆးဢႃႈ ဝႃႉႁဵတ်းၼၼ်ႁဵတ်းၼႆဢႃႈၼႆ ၶဝ်ၸၢႆးတႆးဝၢၼ်ႈမိူင်းလႆၶေႃ ပဵၼ်ၵူၼ်းၵေႃႉတီႈလဵပ်ႈႁဵၼ်း ၼႂ်းမိူင်းတႆးလႄႈ ၼႂ်းမိူင်းထႆးၵေႃႉၼိုင်ႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶဝ်တေမႃးတၢင်ႇလၢတ်ႈၼႄပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈပေႃးလႆႈႁူႉလႆႈယိၼ်းၵၼ်ၼႆၶႃႈၼေႃႈ။ ပိူင်ပဵၼ်မႃး တပ်ႉသိုၵ်းၸိုင်ႈတႆး SSPP SSA ဢမ်ႇၼၼ်ၵေႃႈ ပိူင်ပဵၼ်မႃး တပ်ႉသိုၵ်းၸိုင်ႈတႆး SSA ၼၼ်ႉၼႆ မိူဝ်ႈယၢမ်းၽွင်း တပ်ႉသိုၵ်းၸိုင်ႈတႆးၶႃႈ တိုၵ်ႉပဵၼ်ဢၼ်လဵဝ်ၵၼ် ၸိုဝ်ႈႁွင်ႉဝႃႈ တပ်ႉသိုၵ်းၸိုင်ႈတႆး SSA ၼၼ်ႉၼႆ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈၵွၼ်းၸိူင်းႁဝ်းၶႃႈ ဢမ်ႇယွမ်းႁပ်ႉလႆႈ ၸဝ်ႈမႄႈၼၢင်းႁိူၼ်းၶမ်း ပဵၼ်ၽူႈဢွၼ်ႁူဝ် ၼႂ်းတပ်ႉသိုၵ်းၸိုင်ႈတႆး SSA ၵႆႇမႄႈၶၼ် မိူင်းဢမ်ႇလႅင်းလႆၼႆလႄႈ ၸဝ်ႈၵွၼ်းၸိူင်းၵေႃႈ လႆႈတႅၵ်ႇၽၢတ်ႇဢွၵ်ႇၵႂႃႇ ၼႂ်းတပ်ႉသိုၵ်းၸိုင်ႈတႆး SSA သေ ယၢမ်းၽွင်းမိူဝ်ႈၼၼ်ႉ ၸဝ်ႈၵွၼ်းၸိူင်းၶဝ်ၼႆႉၼႆႉ ပဵၼ်ဝႆႉၽူႈပွင်ၵၢၼ်သိုၵ်းသုင်သုတ်း ၼႂ်းတပ်ႉသိုၵ်းၸိုင်ႈတႆး SSA။ ၵူၺ်းၵႃႈဝႃႈ ယွၼ်ႉပိူဝ်ႈဝႃႈ မႃႇၼႃႉ ဢမ်ႇၶႂ်ႈယွမ်းယူႇပႃႈတႂ်ႈ ၼၢင်းယိင်းဢွၼ်ႁူဝ်ၼႆႉ။ ၼၢင်းယိင်းၵေႃႈ ဢမ်ႇၸႂ်ႈပိူၼ်ႈၸႂ်ႈၽႂ်၊ ၼၢင်းယိင်းၵေႃႉၼၼ်ႉ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း။ ၸဝ်ႈၵွၼ်းၸိူင်းၼႆႉၼႆႉ မိူဝ်ႈၼၼ်ႉၵေႃႈ ယူႇၼႂ်းတပ်ႉသိုၵ်းၸိုင်ႈတႆး SSA မိူၼ်ၵၼ်ၼေႃႈ။ ၸဝ်ႈၵွၼ်းၸိူင်းၼႆႉၼႆႉ ယၢမ်ႈပဵၼ်ၶွမ်ႇမိဝ်ႇၼိတ်ႉမႃးမိူၼ်ၵၼ်၊ ယၢမ်ႈပဵၼ်ၶွမ်ႇမိဝ်ႇၼိတ်ႉယဝ်ႉၼႆႉ ၸင်ႇၵွႆႈၶိုၼ်းမႃးႁူမ်ႈတပ်ႉသိုၵ်းၸိုင်ႈတႆး SSA။ ၵွပ်ႈဝႃႈ ၸဝ်ႈၵွၼ်းၸိူင်းၼႆႉ တူင်ႉၼိုင်ဝႆႉ တၢင်းသၢႆတူၼ်ႈတီး တၢင်းသၢႆၵလေႃး ဢွင်ႇပၢၼ်းၶဝ် တၢင်းၼႆႉ တၢင်းၵျႃႉၵႂၢင်ႇတေႃႇၼႆႉ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း ၶွင်ၸဝ်ႈၵွၼ်းၸိူင်းႁဝ်းၶႃႈၼႆၶႃႈၼေႃႈ။ ၵွပ်ႈၼၼ်ၸိုင် ၶဝ်ၶႂ်ႈၽၢၵ်ႇထိုင်ပၼ်ၵူၼ်းၸိူဝ်းမႃးသႄႉၼႄး မႃးယႃႉမႃးဝၢင်း တပ်ႉသိုၵ်းၸိုင်ႈတႆး SSA ဝႃႈ ဢဝ်ဝႃႉမႃးၸွႆႈလႄႈ ဢဝ်ဝႃႉမႃးၸွႆႈလႄႈ မႃးတိုၵ်းၶူဝ်းလၢႆးလႄႈ ၸိူင်ႉၼၼ်ၸိူင်ႉၼႆ ၶဝ်တေတွပ်ႇၵႄႈပၼ်ၶိုၼ်း ႁႂ်ႈပေႃးလႆႈပွင်ႇၸႂ်ၵၼ်။ ၵူႈဝၼ်းၼႆႉ ၶႃႈၵေႃႈဢမ်ႇၶႂ်ႈလွင်ႈတႅၵ်ႇယႅၵ်ႈ၊ ၵူၺ်းၵႃႈ တၢင်းၽၢႆႇပုၼ်ႉ မၼ်းၵိုတ်းယင်ႉၼႆ ၶႃႈဢဝ်လွင်ႈပိုၼ်းပဵၼ်မႃးသေ ဢဝ်လွင်ႈတႄႉသေ သၢင်ႈလၢင်းၼႄပၼ်ၵူၺ်း၊ ဢမ်ႇသႂ်ႇမီႇသႂ်ႇၸီးသင်ၶႃႈၼေႃႈ။ ထွမ်ႇဢဝ်သေၵေႃႈ လဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၵူၼ်းမိူင်းတႆး ၵူၼ်းၶိူဝ်းတႆးႁဝ်း ၵူၼ်းႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၶႃႈ ၵူႈၵေႃႉၶႃႈ။ ဝၢႆးသေ ၸဝ်ႈၵွၼ်းၸိူင်း ဢမ်ႇယွမ်းႁပ်ႉလႆႈ ၸဝ်ႈမႄႈၼၢင်းႁိူၼ်းၶမ်းသေၵေႃႈ ၸဝ်ႈၵွၼ်းၸိူင်း တႅၵ်ႇၵႂႃႇၼႂ်းတပ်ႉသိုၵ်းၸိုင်ႈတႆး SSA ၵႂႃႇတင်ႈပဵၼ်ၸိုဝ်ႈတပ်ႉသိုၵ်း ႁွင်ႉဝႃႈ SURA။ SURA သေၵေႃႈ ဝၢႆးသေ ၸဝ်ႈၵွၼ်းၸိူင်း တႅၵ်ႇၽၢတ်ႇဢွၵ်ႇၵႂႃႇၼႂ်းတပ်ႉသိုၵ်းၸိုင်ႈတႆးယဝ်ႉၼႆ တပ်ႉသိုၵ်းၸိုင်ႈတႆး SSA ၵေႃႈ လႆႈမီးလွင်ႈတႅၵ်ႇယႅၵ်ႈၵၼ်ၵႂႃႇ ၵဝ်ၵဝ်မဝ်းမဝ်းသေ ႁဵတ်းႁႂ်ႈဢဵၼ်ႁႅင်းတပ်ႉသိုၵ်းၸိုင်ႈတႆး ၵိုင်ႉၵၢင်ႉ ယေႃးလူင်း ဢေႇလူင်း ၵမ်းလဵဝ်ၼၼ်ႉၶႃႈၼေႃႈ။ ဝၢႆးသေၼၼ်ႉ ဢမ်ႇႁိုင်ဢမ်ႇၼၢၼ်းၼႆ ၸဝ်ႈၵွၼ်းၸိူင်းၼႆႉၵေႃႈ ၵႂႃႇႁဵတ်းၵေႃႉတၢင်းၶႄႇၽိူၵ်ႇ။ ဢၼ်ၼႆႉ ပေႃးသူၸဝ်ႈဢမ်ႇယုမ်ႇၵေႃႈ ၶႃႈသူၸဝ်ႈထၢမ်ၼႂ်းၸမ်ၵူၼ်းၵဝ်ႇၵူၼ်းၵႄႇၼႆႉ ယၢမ်ႈႁၢပ်ႇၵၢၼ်သိုၵ်းၼႂ်း SURA ၵေႃႈလီ ယၢမ်ႈႁၢပ်ႇၵၢၼ်သိုၵ်းၼႂ်း MTA ၵေႃႈလီၼႆႉ သူတွင်ႈထၢမ်တူၺ်းၸမ်ၵူၼ်းၸိူဝ်းၼၼ်ႉ။ တေဝႃႈၵဝ်ၶႃႈသႄႉၼႄးၵမ်း တေဝႃႈၵဝ်ၶႃႈသႄႉၼႄး ၵဝ်ၶႃႈဢိင်ပိုၼ်းသေလၢတ်ႈၵူၺ်းၼႃႇ။ ၸဝ်ႈၵွၼ်းၸိူင်းၼႆႉၵေႃႈ ၵေႃႇတင်ႈတပ်ႉသိုၵ်းႁင်းၵူၺ်းသေၵေႃႈ ၸိုဝ်ႈတပ်ႉသိုၵ်းႁွင်ႉဝႃႈ SURA ၼေႃႈ။ သေၵေႃႈ ႁူမ်ႈတင်းၶႄႇၽိူၵ်ႇသေ ၵမ်းၼႆႉ ၶႄႇၽိူၵ်ႇၵေႃႈ ပၼ်ၵွင်ႈၵၢင်ႇ ပေႃးဝႃႈၵဵပ်းၵူၼ်းလႆႈမႃး 200 ၼႆၸိုင် ဢဝ်ၵေႃႈပၼ်ၶႄႇၽိူၵ်ႇ 100 လႅၵ်ႈၵွင်ႈ။ ၶႄႇၽိူၵ်ႇၵေႃႈ ပၼ်ၵွင်ႈမႃး 100 လဝ်း။ ပေႃးဝႃႈၵဵပ်းၵူၼ်းမိူင်းတႆး ၵူၼ်းၶိူဝ်းတႆးလႆႈၵႂႃႇ 300 ဢဝ်ၵေႃႈပၼ်ၶႄႇၽိူၵ်ႇ 150 ၶႄႇၽိူၵ်ႇၵေႃႈ ပၼ်ၵွင်ႈမႃး 150 လဝ်း။ ယၢမ်းၽွင်းမိူဝ်ႈၼၼ်ႉ တင်းၶႄႇၽိူၵ်ႇ တင်း SURA ၼႆႉ ႁူမ်ႈၵၼ်ၼႆႉ လမ်းတိုၵ်း လမ်းယိုဝ်း လမ်းၽဵဝ်ႈ တပ်ႉသိုၵ်းၸိုင်ႈတႆး SSA။ ယၢမ်းၽွင်းမိူဝ်ႈၼၼ်ႉ တပ်ႉသိုၵ်းၸိုင်ႈတႆး SSA ၼႆႉၼႆၸိုင် လႆႈဝႃႈ ၸွင်ႇမီးဢူၺ်းလီဢႃႈ မီးဢူၺ်းလီၵူၺ်း မိူဝ်ႈၼၼ်ႉ ပႆႇပေႉတူဝ်ၵၼ် ႁင်းၽႂ်မၼ်း။ တပ်ႉသိုၵ်းၸိုင်ႈတႆး SSA ၼႆႉ ၺႃးၵႂၢတ်ႇလၢင်ႉ ၺႃးလမ်းယိုဝ်း လမ်းၶႃႈ လမ်းႁႅမ် တင်ႈတႄႇမိူဝ်ႈပၢၼ်ၸဝ်ႈၵွၼ်းၸိူင်း ႁူမ်ႈတင်းၶႄႇၽိူၵ်ႇပုၼ်ႉၼႃႇ။ ၸဝ်ႈၵွၼ်းၸိူင်းၵေႃႈ ဢဝ်ၶႄႇၽိူၵ်ႇသေ ၶႄႇၽိူၵ်ႇၸွႆႈသေ လမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆး SSA မႃး။ ၼႆႉၵေႃႈ ၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆးၶႃႈ ယၢမ်ႈႁၢပ်ႇၵၢၼ်သိုၵ်း ယၢမ်ႈႁၢပ်ႇၵၢၼ်မိူင်း တေႁူႉၸႅင်ႈလႅင်းၸႂ်ၵၼ်လီ လွင်ႈၸိူဝ်းၼႆႉ။ ၼႆႉမၼ်းၸႂ်ႈလွင်ႈသႄႉၼႄး ၼႆႉပဵၼ်လွင်ႈပိုၼ်းပဵၼ်မႃး လွင်ႈပိူင်ပဵၼ်တႄႉမၼ်းၼႃႇ။ ယဝ်ႉၵေႃႈ ဢမ်ႇႁိုင်ၼၼ်ႉ ၸဝ်ႈၵွၼ်းၸိူင်းၵေႃႈ ၶတ်းၸႂ်ၵႂၢတ်ႇလၢင်ႉ တပ်ႉသိုၵ်းၸိုင်ႈတႆး SSA ဢၼ်ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း ဢွၼ်ႁူဝ်ထူဝ်းၼႃႈၼၼ်ႉ လႆႈဝႃႈဢွင်ႇႁႃႉၼႆၵေႃႈ ဢွင်ႇယူႇတင်းၼမ်။ ၵူၺ်းၵႃႈဝႃႈ ႁႂ်ႈပေႃးမူတ်းသဵင်ႈ ဢမ်ႇမီးႁၵ်ႉမီးတေႃႇမၼ်းယဝ်ႉၵေႃႈ သမ်ႉၸႂ်ႈၵႂႃႇ တပ်ႉသိုၵ်းၸိုင်ႈတႆး SSA ၵေႃႈ တိုၵ်ႉၵိုတ်း ဢမ်ႇပႆႇထိုင်ၶၼ်ႈတီႈဝႃႈ ၵူၼ်ႇပၢင်ႇပႅတ်ႈ။ ဝၢႆးသေဢမ်ႇႁိုင်ၼၼ်ႉ ၸဝ်ႈၵွၼ်းၸိူင်း ပိုၼ်ၽၢဝ်ႇႁွင်ႉႁႃလွင်ႈၽွမ်ႉႁူမ်ႈ ႁွင်ႉႁႃလွင်ႈၽွမ်ႉႁူမ်ႈသေၵေႃႈ ၸဝ်ႈၶုၼ်သႃႇ ပဵၼ်ၸုမ်းၵႃႉၶၢႆ ႁဵတ်းၵၢၼ်ပၢႆးမၢၵ်ႈမီး ဢွၼ်တၢင်းၵေႃႈ ၸဝ်ႈၶုၼ်သႃႇၵေႃႈ ပဵၼ်ၸုမ်းၵႃႇၵႂၢႆႇယေး တၢင်းလွႆမေႃႇၼႆႉ ဢမ်ႇၸႂ်ႈတပ်ႉသိုၵ်းလုၵ်ႉၽိုၼ်ႉသင် ပဵၼ်ၸုမ်းၵႃႇၵႂၢႆႇယေးသိုၵ်းမၢၼ်ႈ။ ဢဝ်ႁူမ်ႇလူမ်ႈသိုၵ်းမၢၼ်ႈ ဝႃႈၼၼ်ၶႃႈၼေႃႈ။ ယဝ်ႉၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးသေ လူင်းၵႂႃႇၸူးၸဝ်ႈၵွၼ်းၸိူင်း လူင်းၵႂႃႇၽွမ်ႉႁူမ်ႈၸွမ်းၸဝ်ႈၵွၼ်းၸိူင်းသေ ပဵၼ်မႃးတပ်ႉသိုၵ်းၸိုင်ႈတႆး ဢမ်ႇၼၼ်ၵေႃႈ တပ်ႉသိုၵ်းမိူင်းတႆး MTA။ ၵွၼ်ႇတေပဵၼ်မႃးတပ်ႉသိုၵ်းမိူင်းတႆး MTA ၵေႃႈ ပဵၼ်မႃးထႅင်ႈ တပ်ႉသိုၵ်းတီႈႁွင်ႉၸိုဝ်ႈဝႃႈ TRC TRA ၵမ်းၼိုင်ႈ။ ယဝ်ႉၵေႃႈ ၶဝ်မႃးၸႂ်ႉၸိုဝ်ႈ SSA ၵမ်းၼိုင်ႈ မိူဝ်ႈယၢမ်းၽွင်း တင်းတပ်ႉသိုၵ်းပွတ်းႁွင်ႇ မီးလွင်ႈတႅၵ်ႇငၢၵ်ႈၵၼ်ဢိတ်းၼိုင်ႈသေ ၽူႈမီးပုၼ်ႈၽွၼ်းၵမ်ႈၽွင်ႈၵေႃႈ ႁူမ်ႈၸွမ်းၸဝ်ႈၵွၼ်းၸိူင်းၶဝ်ၼၼ်ႉ ၶဝ်ဝႃႈ တပ်ႉသိုၵ်းၸိုင်ႈတႆး SSA ၵေႃႈ ႁူမ်ႈၸွမ်းၶဝ်တင်းမူတ်းယဝ်ႉၼႆ တီႈတႄႉမၼ်းဢမ်ႇၸႂ်ႈၶႃႈၼေႃႈ။ ၵွပ်ႈၼၼ် ၶဝ်ၸႂ်ႉၸိုဝ်ႈ SSA ၵမ်းၼိုင်ႈ။ ဝႃႈသေ ၸႂ်ႉၸိုဝ်ႈ SSA ၼၼ်ႉသေ တပ်ႉသိုၵ်းၸိုင်ႈတႆး SSA ၵေႃႈ သၢၼ်ၶတ်း လႄႈ ပႃႇတီႇၵၢၼ်မိူင်းၵေႃႈ သၢၼ်ၶတ်းဝႃႈ ယႃႇပေၸႂ်ႉၸိုဝ်ႈ တပ်ႉသိုၵ်းၸိုင်ႈတႆး SSA ၵွပ်ႈဝႃႈ သူဢမ်ႇၸႂ်ႈတပ်ႉသိုၵ်းၸိုင်ႈတႆး SSA။ ၵူၼ်းတီႈၵေႃႇႁူမ်ႈၸွမ်းသူၵေႃႈ ဢမ်ႇလႆႈမီးလွင်ႈၽွမ်ႉႁူမ်ႈ ဢုပ်ႇဢူဝ်းတူၵ်းလူင်းၵၼ် တီႈတၢင်းၵေႃႇမတီႇသေ ၵေႃႇၽွမ်ႉႁူမ်ႈၸႂ် ၵႂႃႇလူၺ်ႈလွင်ႈသုၼ်ႇတူဝ်ၶဝ် လွင်ႈသုၼ်ႇ ၸုမ်းဢိတ်းဢွၼ်ႇဢွတ်းၵၼ်ၼၼ်ႉၵူၺ်းၼႆ။ ၵွပ်ႈၼၼ် သူတေမၵ်းမၼ်ႈဝႃႈ တပ်ႉသိုၵ်းၸိုင်ႈတႆး SSA ၵေႃႇႁူမ်ႈၸွမ်းသူဢမ်ႇလႆႈၼႆ။ ၼႆၶႃႈ လွင်ႈပိုၼ်းပဵၼ်မႃး ဢမ်ႇႁိုင်ဢမ်ႇၼၼ် ယွၼ်ႉပိူဝ်ႈလႆႈတၢင်းသၢၼ်ၶတ်း ၵူၼ်းမိူင်းၵေႃႈသၢၼ်ၶတ်းလႄႈ ၶဝ်ၶိုၼ်းမႃးၸႂ်ႉၸိုဝ်ႈတပ်ႉသိုၵ်းမိူင်းတႆးၼႆ။ ဝၢႆးသေၸႂ်ႉၸိုဝ်ႈတပ်ႉသိုၵ်းမိူင်းတႆးၼႆၵေႃႈ မိူဝ်ႈပႆႇၸႂ်ႉၸိုဝ်ႈတပ်ႉသိုၵ်းၸိုင်ႈတႆး မိူဝ်ႈပႆႇၸႂ်ႉၸိုဝ်ႈ MT ၼၼ်ႉၼႆၸိုင် ၸဝ်ႈၶုၼ်သႃႇ တိုၵ်ႉပဵၼ်ၸုမ်းၵႃႉၶၢႆ ၸုမ်းပၢႆးမၢၵ်ႈမီး ဢဝ်မႃႉလေႃႈမႃႉတၢင်ႇၼႆႉ တိုၵ်ႉတေႃႉၶူဝ်းတၢင်ႇၶူဝ်း ၵႂႃႇၶၢႆတၢင်းမိူင်းထႆးယူႇၼေႃႈ။ မိူဝ်ႈပီ 73 မိူဝ်ႈပီ 75 76 ဢမ်ႇၵေႃႈ ပီ 81 82 83 ၼၼ်ႉၼႆႉ မိူဝ်ႈယၢမ်းၼင်ႇၼၼ် ငဝ်ႈငုၼ်းတပ်ႉသိုၵ်းၸိုင်ႈတႆး SSA မီးဝႆႉတီႈၶႃးႁၢၼ် တၢင်းႁူဝ်မိူင်းၼႆႉၶႃႈၼေႃႈ။ ၼႆႉမၼ်းၸႂ်ႈလွင်ႈသႄႉၼႄႉ ၼႆႉပဵၼ်လွင်ႈပိုၼ်းၶႃႈ ဢၢႆႈၼွင်ႉ ပေႃးဝႃႈမၼ်းဢမ်ႇၶႂ်ႈတူၺ်းမၼ်းဢွၵ်ႇၵႂႃႇ။ ပေႃးပဵၼ်လွင်ႈသႄႉၼႄႉၼႆ တေလၢတ်ႈလွင်ႈဢမ်ႇသိုဝ်ႈဢမ်ႇၸႂ်ႈ လွင်ႈသႄႉၼႄႉ။ ပေႃးပႆႇႁူႉၸၵ်းလွင်ႈသႄႉၼႄႉ လွင်ႈပိုၼ်းလွင်ႈပဵၼ်တႄႉမၼ်းၼႆႉ မႃးပဵၼ်မႃးတူၺ်းလႃႈ။ ၵဝ်လၢတ်ႈမႃးၶဝ်တင်း 7-8 ပီ ပေႃးမၼ်းပွင်ႇၸႂ်လွင်ႈၵႂၢမ်းၵူၼ်းၵေႃႈ မႃးဢွၵ်ႇၵႂႃႇၼႂ်းလၢႆႉသူတ်းၵဝ် ပဵၼ်မႃးတူၺ်းၵဝ်။ ၵွပ်ႈပိူဝ်ႈဝႃႈ ၵူၼ်းတၢင်းပွတ်းၸၢၼ်းမၼ်း ပႆႇယဝ်ႉပႆႇဝၢႆး တိုၵ်ႉလၢတ်ႈယူႇတိၵ်းတိၵ်း တိုၵ်ႉတၢင်ႇၶဝ်ႈဝၢင်းတၢင်းပွတ်းႁွင်ႇတိၵ်းတိၵ်းၼႆ ဝႃႈၸွႆႈတိၵ်းတိၵ်းၼႆ ၵဝ်ၶႃႈတေၶိုၼ်းသၢင်ႈလၢင်းၼႄပၼ်ဝႃႈ ၸုမ်းၸဝ်ႈယွတ်ႈသိုၵ်းၼႆႉ ငဝ်ႈတႄႇပဵၼ်မႃးပဵၼ်ၽႂ်။ ယဝ်ႉၵေႃႈ မိူဝ်ႈဢွၼ်တၢင်းၵေႃႈ ၸဝ်ႈၵွၼ်းၸိူင်း ပဵၼ်သြႃႇၸဝ်ႈယွတ်ႈသိုၵ်းၵေႃႈ ဢွၼ်ၶႄႇၽိူၵ်ႇ ယႂ်ႇလမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆးၼႆႉ ၵူၼ်းတႆးပၢၼ်သူၼႆႉ ၵွပ်ႈပိူဝ်ႈဢမ်ႇလဵပ်ႈႁဵၼ်းၼႆ သူဢမ်ႇႁူႉ။ ၵွပ်ႈပိူဝ်ႈသူယူႇၼႂ်းတဝ်ႈဢူင်တိၼ်ပိူၼ်ႈဝႆႉ သူဢမ်ႇယွၼ်းတေႁူႉလွင်ႈၸိူဝ်းၼႆႉၼႃႇ။ ၵွပ်ႈပိူဝ်ႈသူၶၢၼ်ႉလဵပ်ႈႁဵၼ်း ၶၢၼ်ႉသိုၵ်းသႃ ပဵၼ်ၵူၼ်းၶီႈၶၢၼ်ႉ ပဵၼ်ၵူၼ်းႁႃၵိၼ်လဵင်ႉတွင်ႉ ၶႂ်ႈလၢတ်ႈၵၢၼ်မိူင်းၼႆ ၵူၼ်းၸိူင်ႉသူၼႆႉ မႃးတၢင်းသိုဝ်ႈ မၼ်းၵိုင်ႇလီမီးၼႂ်းတႆးႁဝ်းၼမ်။ ၵဝ်ဢဝ်လွင်ႈပိူင်ပဵၼ်တႄႉ လွင်ႈတူဝ်ထူပ်းလႄႈ လွင်ႈပိုၼ်း ၵဝ်လဵပ်ႈႁဵၼ်းမႃး ၵဝ်လၢတ်ႈသၢင်ႈလၢင်းပၼ်ၵူၼ်းမိူင်း ႁႂ်ႈၵူၼ်းမိူင်းပေႃးမေႃပွင်ႇၸႂ်ၼႆၼႃႇ။ ပေႃးဢမ်ႇၶႂ်ႈတူၺ်း ဢွၵ်ႇၵႂႃႇ ၼႂ်းလၢႆးသူတ်းၵဝ်ၼႆႉ ၵဝ်ဢမ်ႇလႆႈၽိတ်းပၢင်း ၵဝ်ဢမ်ႇလႆႈၽိတ်းမွၵ်ႇမႃး ၵူၼ်းၸိူဝ်းဢမ်ႇႁၼ်လီၵေႃႈ ဢွၵ်ႇၵႂႃႇသဵင်ႈသဵင်ႈ ပေႃးဢမ်ႇၶႂ်ႈတူၺ်း။ ၼႆၶႃႈ ၵွပ်ႈပိူဝ်ႈၸိူင်ႉၼၼ် ယၢမ်းၽွင်းမိူဝ်ႈၸိူင်ႉၼင်ႇၼၼ်ၼၼ်ႉၸိုင် ႁူဝ်မိူင်းၼႆႉ ပဵၼ်ၼႃႈတီႈတပ်ႉသိုၵ်းၸိုင်ႈတႆး SSA၊ ယၢမ်းၽွင်းမိူဝ်ႈၼၼ်ႉ ပဵၼ်ၸဝ်ႈသိူဝ်လဵၼ်းယူႇဝႆႉၼႃႇ။ ၸဝ်ႈသိူဝ်လဵၼ်းၶဝ် ယဝ်ႉၵေႃႈ ၸဝ်ႈသိုၵ်းၸမ်မိူင်းၶဝ်ၵေႃႈ ယူႇတၢင်းၼၼ်ႉ။ ယဝ်ႉၵေႃႈ ငဝ်ႈငုၼ်းၵဝ်ႇ တပ်ႉသိုၵ်းၸိုင်ႈတႆး SSA ဝၢၼ်ႈမႂ်ႇမွၵ်ႇၸမ်ၼႆႉ ၶုၼ်ႁေႃၶမ်းမိူင်းထႆး ပႃးထီႉၵဝ်ႈ မၵ်းမၼ်ႈပၼ်ၼႃႈတီႈ တပ်ႉသိုၵ်းၸိုင်ႈတႆး SSA ၵွၼ်ႇ။ လဵပ်ႈႁဵၼ်းတူၺ်းပိုၼ်းၼႆလႄႈ ဢၼ်သူလၢတ်ႈဝႃႈ ၼႃႈတီႈၵဝ်ႇႁဝ်းတေမိူဝ်းၶိုၼ်း ၼႃႈတီႈၵဝ်ႇႁဝ်းတေမိူဝ်းၶိုၼ်း ပွတ်းႁွင်ႇ ဢၼ်ဝႃႈၼၼ်ႉၼႃႇၸိုင် ပွတ်းႁွင်ႇ ဢၼ်ဝႃႈၼႃႈတီႈၵဝ်ႇသူၼၼ်ႉၼႃႇၸိုင် ပေႃးဝႃႈလွင်ႈၼႃႈတီႈၵဝ်ႇၵၼ်မႃးၼႆၸိုင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႃႈတီႈၵဝ်ႇၶဝ် ၽႅဝ်တႃႈတွၼ်းပုၼ်ႉ တႃႈဢွၵ်ႇလွႆတႆးလႅင်းၼႆႉဢႃႈ။ ယဝ်ႉၵေႃႈ ႁူဝ်မိူင်းဢဝ်ၼႃႈတီႈၵဝ်ႇ တပ်ႉသိုၵ်းၸိုင်ႈတႆး SSA ဢၢၼ်ႇတူၺ်းပိုၼ်း လဵပ်ႈႁဵၼ်းတူၺ်းပိုၼ်းသေၵွၼ်ႇ ၵွၼ်ႇတေမႃးထဵင်ၵၼ် မႃးမေႃးၵၼ်ၼႂ်းတိၵ်းၼၼ်ႉ ၵဝ်ၶႃႈယိၼ်းၸႂ်ထွမ်ႇမႃး တင်ႈတႄႇဝၼ်းတိုၵ်ႉၸၢတ်ႈမႃးၼႆႉ သူလၢတ်ႈတီႈလႂ်တိၵ်း သူဢမ်ႇယွမ်းၵိုတ်းယွမ်းယင်ႉ ဢမ်ႇယွမ်းၵိုတ်းယွမ်းယင်ႉ လၢတ်ႈယူႇတိၵ်းတိၵ်းၼႆႉ ၵဝ်ၶႃႈတႆးၵေႃႉၼိုင်ႈ ၵဝ်ၶႃႈဢမ်ႇၵျိူၵ်ႈ။ ပေႃးသူဢွၵ်ႇပူၼ်ႉၽႅၼ်ႇလိၼ်တႆးၵႂႃႇ သူဢမ်ႇႁဵတ်းၵၢၼ်ၸိူဝ်ႉၶိူဝ်းတႆးၵေႃႈ သူဢိုတ်းသူပ်းသူဝႆႉ ဝႆႉၵိၼ်ၶဝ်ႈသူလီၵႂႃႇ ပဵၼ်မႃးယုင်ႈၼမ်ၵၼ် ဝၢၼ်ႈၵၢၼ်မိူင်းတႆးႁဝ်းၼႃႇ မႃးတင်းသဵင်ႈဢဝ်ၵမ်ႈၽွင်ႈၵူၺ်း။ ၵွပ်ႈၼၼ်ၸိုင် မိူဝ်ႈၽွင်းပီ 1970 ပၢႆ 1970 ပၢႆ ဢမ်ႇၼၼ် 1980 ပၢႆ ၸိူင်ႉၼႆၶႃႈၼေႃႈ။ 82 83 ၼၼ်ႉၼႃႇၸိုင် ၸဝ်ႈသိူဝ်လဵၼ်းၵေႃႈ ပဵၼ်ႁူဝ်ပဝ်ႈၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSA ယူႇသၢင်ႈထၢင်ႇသၢဝ်းဝႆႉတၢင်းႁူဝ်မိူင်း။ ယဝ်ႉၵေႃႈ မိူဝ်ႈယၢမ်းၼင်ႇၼၼ်ၵေႃႈ ၶုၼ်သႃႇတင်းၸဝ်ႈၵွၼ်းၸိူင်း ပႆႇၽွမ်ႉၵၼ်။ ၸုမ်းၶုၼ်သႃႇၶဝ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး SSA တင်းသၢႆမိူင်းပၼ်ႇၶဝ် တင်းသၼ်လွႆၵုင်းမၢဝ်းၶဝ် တင်းပၢင်တဝီႉၶဝ် ၸိူဝ်းၼႆႉ လႆႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး SSA။ ၵႂႃႇတပ်ႉသိုၵ်းၸိုင်ႈတႆး SSA ငဝ်ႈငုၼ်းၵဝ်ႇ မီးတီႈၶႃးႁၢၼ် ငဝ်ႈငုၼ်းၵဝ်ႇ မီးတီႈတႃႈတွၼ်း ၸိူဝ်းၼႆႉ။ ၼႆႉ ၵူၼ်းလဵပ်ႈႁဵၼ်းၵၢၼ်မိူင်းလႄႈ ၵူၼ်းၶူၼ်ႉၶႂႃႉႁႃလွင်ႈပဵၼ်တႄႉမၼ်းၼႆႉ ပိူၼ်ႈႁူႉၵၼ်တင်းဝၢၼ်ႈတင်းမိူင်းဢႃႈ ႁူႉၵၼ်ၵူႈၵေႃႉ ၸိူဝ်းပဵၼ်ၵူၼ်း မီးၼမ်ႉၸႂ်ၶႂ်ႈႁူႉလွင်ႈပိူင်ပဵၼ်တႄႉမၼ်း၊ ၵူၼ်းမီးၼမ်ႉၸႂ်ၶႂ်ႈလဵပ်ႈႁဵၼ်းလွင်ႈပိူင်ပဵၼ်တႄႉမၼ်း ပိူၼ်ႈႁူႉၵၼ်မူတ်း။ မီးၵူၼ်းငိူဝ်ႈလႄႈ ၵူၼ်းၶၢၼ်ႉငိူဝ်ႈ တီႈဢမ်ႇႁူႉၼၼ်ႉ လွင်ႈၸိူဝ်းၼႆႉၼႃႇ။ ၵေႃႈၼၼ်ႉ ဝၼ်းမိူဝ်ႈၼႆႉ ၶဝ်မႃးလၢတ်ႈဝႃႈ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဝၢႆးသေၼၼ်ႉ ဢမ်ႇႁိုင်ဢမ်ႇၼၢၼ်း ၸဝ်ႈသိူဝ်လိၼ်းၶဝ်ၵေႃႈ လႆႈလွင်ႈပိုၼ်းၼၼ်ႉ ၶဝ်ၵေႃႈဝႆႉၵမ်းၼိုင်ႈႁႄႉၼေႃႈ။ ဝၢႆးသေ ၶုၼ်သႃႇၶဝ် မႃးတိုၵ်းဢဝ်ၶိုၼ်း မႃးတိုၵ်းမႃးသိမ်းဢဝ်ၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းတႆး SSA တင်းႁူဝ်မိူင်းၸိူဝ်းၼႆႉ မိူဝ်ႈပၢၼ်ၶုၼ်သႃႇတိုၵ်းႁိူဝ်ႈႁိူင်းၼၼ်ႉ ၼၼ်ႉၶႃႈၼႃႇ။ ယဝ်ႉ မိူဝ်ႈပၢၼ်ၶုၼ်သႃႇတိုၵ်းႁိူဝ်ႈႁိူင်းၵေႃႈ ၶုၼ်သႃႇၼႆႉၵေႃႈ ၽူႈပွင်ၵၢၼ်သိုၵ်းသုင်သုတ်းၵေႃႈ ပဵၼ်ၶႄႇၽိူၵ်ႇ ၸိုဝ်ႈႁွင်ႉဝႃႈ ၸဝ်ႈၽႃႉလၢင်ႇ။ ၼႆႉ ပေႃးဝႃႈၸဝ်ႈဢမ်ႇၸႂ်ႈၵေႃႈ သူဢွၼ်ၵၼ်ၵႂႃႇဝူၼ်ႉတူၺ်း ၵႂႃႇထတ်းတူၺ်း ၼႂ်းပိုၼ်းၶုၼ်သႃႇ။ ယဝ်ႉၵေႃႈ ၼႂ်းပၢၼ်ၶုၼ်သႃႇၵေႃႈ ၸဝ်ႈသိုၵ်းၸဝ်ႈႁၢၼ်ၵမ်ႈၼမ်ၵေႃႈ ၽူႈမီးၸၼ်ႉ ၽူႈမီးဢႃႇၼႃႇၵေႃႈ ၵမ်ႈၼမ်ပဵၼ်ၶႄႇၵမ်ႈၼမ်။ မိူဝ်ႈယၢမ်းၼၼ်ႉၵေႃႈ တႆးတင်းပွတ်းၸၢၼ်းၵေႃႈ ဢဝ်ၶႄႇသေ မႃးလမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆး SSA ၼႆႉ လၢတ်ႈလွင်ႈတႄႉမၼ်း လွင်ႈပိုၼ်းတႄႉမၼ်းၵူၺ်း။ ဢဝ်ၶႄႇၽိူၵ်ႇသေ မႃးလမ်းတိုၵ်းလမ်းယိုဝ်း သိုၵ်းတႆးႁဝ်းၶႃႈ SSA ၼၼ်ႉ သမ်ႉပေႃးဢမ်ႇမီးတီႈယူႇတီႈသဝ်း တၢင်းမိူင်းတႆးပွတ်းႁွင်ႇပွတ်းၵၢင်ၸိူဝ်းၼႆႉ သူလဵပ်ႈႁဵၼ်းတူၺ်းပိုၼ်းလီလီၶႃႈ။ ၵူၼ်းၸိူဝ်းယၢမ်ႈၶဝ်ႈပၢင်တိုၵ်း ၵူၼ်းၸိူဝ်းယၢမ်ႈၶဝ်ႈႁၢပ်ႇၵၢၼ်သိုၵ်း ပၢၼ်ၶုၼ်သႃႇ ပၢၼ်ၸဝ်ႈၵွၼ်းၸိူဝ်းၼႆႉ လႄႈတင်းပၢၼ်တပ်ႉသိုၵ်းၸိုင်ႈတႆး SSA မိူဝ်ႈပၢၼ်ၸဝ်ႈသိူဝ်လိၼ်းၶဝ် မိူဝ်ႈပၢၼ်ၸဝ်ႈၸၢမ်ႇမိူင်းၶဝ်ၼၼ်ႉ ပိူၼ်ႈတိုၼ်းႁူႉလီၶႃႈ လွင်ႈၼႆႉ လွင်ႈၼႆႉ ပိူၼ်ႈတိုၼ်းႁူႉလီၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဝၼ်းမိူဝ်ႈၼႆႉ ဢၼ်သူလၢတ်ႈဝႃႈ ၶူဝ်းၶဵဝ်ဢဝ်ဝႃႉမႃးၸွႆႈ ၶူဝ်းၶဵဝ်ဝႃႉမႃးၸွႆႈ ဝၼ်းမိူဝ်ႈၼႆႉ ၶဝ် ပေႃးဝႃႈတၢင်းသိုဝ်ႈၵွမ်ႈတွပ်ႇ ပႅပ်ႇဝႃႈ ဢမ်ႇလူဝ်ႇလႆႈလၢတ်ႈလွင်ႈၽွမ်ႉႁူမ်ႈသင်ၼႆၸိုင် ၶႃႈႁဝ်းႁၼ်ထိုင်ဝႃႈ တပ်ႉသိုၵ်းၸိုင်ႈတႆး SSA တွပ်ႇဝၢၼ်းမိုဝ်းသူၵူၺ်း။ တေႃႈၼင်ႇ တမ်ႈပႆႇဢဝ်ၽဝ်တႄႉတႄႉဝႃႈ မႃးတွပ်ႇဝၢၼ်းမိုဝ်းသူ တေႃႈတႄႉ သိုၵ်းဝႃႉမႃးတွပ်ႇ မႃးၸွႆႈၵၼ်ၼၼ်ႉၵူၺ်း သူသမ်ႉပေႃးၶၢင်းဢီးဢီးဢႃႈ။ မိူဝ်ႈပၢၼ်သူႁဵတ်းၵေႃႉၶႄႇၽိူၵ်ႇၼႆႉ ၶႄႇၽိူၵ်ႇၼႆႉ ၸၼ်ႉၸိုင်ႈမိူင်းၵွၼ်ႇၼႃႇ။ ၶႄႇၽိူၵ်ႇၼႆႉ ၸၼ်ႉၸိုင်ႈမိူင်း မီးပၢႆးပိင်ႇၺႃႇ တီႈၶိုတ်းၸမ်ႉၶိုတ်းၵမ်ႇၽႃႇၵွၼ်ႇၼႃႇ ၶႄႇၽိူၵ်ႇတီႈၸွႆႈသူၼၼ်ႉ။ သူၼ်ႇၶႄႇၽိူၵ်ႇ လမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆး SSA ၼၼ်ႉ ပၢၼ်ၸဝ်ႈၵွၼ်းၸိူင်းၵူၺ်းဢမ်ႇၵႃး ပၢၼ်ၸဝ်ႈၶုၼ်သႃႇၵေႃႈ ဢဝ်ၶႄႇသေ တင်ႈပဵၼ်ၸဝ်ႈႁၢၼ် ၸဝ်ႈသိုၵ်း ၸဝ်ႈယၢင်ႇဢိင်လၢႆလၢႆ ဢွၼ်ႁူဝ်ထူဝ်းၼႃႈသေ လမ်းတိုၵ်းလမ်းယိုဝ်းတႆး သိုၵ်းတႆးႁဝ်း SSA မိူဝ်ႈပၢၼ်ၶုၼ်သႃႇၵေႃႈ သူၸွင်ႇတွင်းၵၼ်လီ လွင်ႈၸိူဝ်းၼႆႉ ၼႆႉမၼ်းၸႂ်ႈဝႃႈ သၢင်ႈလွင်ႈတႅၵ်ႇယႅၵ်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၸိုင် ယဝ်ႉၵေႃႈ ၶဝ်ႈမႃးတူၺ်း လွင်ႈသႅင်ၵိုင်ႇမိူင်း တိုၵ်ႉတၢင်ႇလူင်းၵႂႃႇ မိူဝ်ႈပူၼ်ႉမႃး 19 ၸူဝ်ႈမူင်းၵူၺ်း မၼ်းလၢတ်ႈဝႃႈ ဢၼ်လိၵ်ႈယဝ်ႉ ၸွင်ႇၼႄၼႃႇဝႃႈ ဢမ်ႇၸႂ်ႈၸိူင်းပိူၼ်ႈပဵၼ်တႄႉ ပိုၼ်ႁၢႆႉၸႃႉ ဢၼ်ၸုမ်းသိုၵ်းတႆးဝၼ်းႁႆးဝႃႈ SSPP ဝႃႈ တူၵ်းလွၵ်းပိူၼ်ႈၸဝ်ႈၵိၼ် ထိုင်တီႈပေႃးလႆႈ လူႉသုမ်းတင်းသွင်ၽၢႆႇ ၵူၼ်းမိူင်းႁဝ်း လႆႈပၢႆႈ လႆႈႁၢႆ လႆႈတၢႆ ယွၼ်ႉၼၼ်ႉ လီႁူႉယဝ်ႉ တႄႇၸႃႉၼႆႉၵႂႃႇၼႃႇ ယႃႇငိူဝ်ႈပွၵ်ႈၵမ်းသွင် ၵမ်းႁႃႈၼႆဝႃႈ။ သႅင်ၵိုင်ႇမိူင်းၼၼ်ႉ ပဵၼ်သိုၵ်းၶူဝ်းလၢႆးၼႃႇ ပဵၼ်ၵူၼ်းသိုၵ်းၶူဝ်းလၢႆး။ ႁဝ်းၶဝ် တႆးဢွၼ်ႇမိူင်းလႆႈၶေႃၼႆႉ တင်ႈတႄႇဝၼ်းၸိူဝ်းၸၢတ်ႈမႃးၼႆႉ ၶႃႈၵေႃႈ ငိူင်ႉဝႄႈလွင်ႈတႅၵ်ႇယႅၵ်ႈ ငိူင်ႉဝႄႈလွင်ႈသႄႉၼႄး လွင်ႈဝၢင်းၵၼ်ၼႃႇတီႈ။ ၵူၺ်းၵႃႈ ၸုမ်းၶူဝ်းလၢႆးၼႆႉ မၼ်းဢမ်ႇၵိုတ်းဢမ်ႇယင်ႉသေပွၵ်ႈ။ ပေႃးၼၼ် မိူဝ်ႈလႂ်မိူဝ်ႈပဵၼ်ၸိူင်ႉၼႆမႃး ၵဝ်ၶႃႈတေလၢတ်ႈၼႄပၼ်သိုဝ်ႈဝႃႈ လွင်ႈတီႈသိုၵ်းဝႃႉမႃးၸွႆႈ တင်းတပ်ႉသိုၵ်းၸိုင်ႈတႆး SSA ၼၼ်ႉ တႄႉသေဢမ်ႇတႄႉသေၵေႃႈ သင်ပဵၼ်လွင်ႈတႄႉမၼ်းၵေႃႈ တွပ်ႇဝၢၼ်းမိုဝ်းၶူဝ်းလၢႆး တေဢမ်ႇပႆႇပေႉၵွၼ်ႇ။ ၵွပ်ႈဝႃႈ ၶူဝ်းလၢႆးၼႆႉ ပၢၼ်ၸဝ်ႈၵွၼ်းၸိူင်းၵေႃႈ ဢဝ်ၶႄႇၽိူၵ်ႇ ၸၼ်ႉၸိုင်ႈမိူင်းၵွၼ်ႇ မႃးတိုၵ်း တပ်ႉသိုၵ်းၸိုင်ႈတႆး SSA။ ပၢၼ်ၶုၼ်သႃႇၵေႃႈ တင်ႈပဵၼ် ၸဝ်ႈႁၢၼ် ၸဝ်ႈသိုၵ်း ၸဝ်ႈၶုၼ်သိုၵ်းလူင် ၶုၼ်သိုၵ်းၶဝ် ၸိူဝ်းၼႆႉ ၵမ်ႈၼမ်ၼမ်ၼႆႉ ပဵၼ်ၸဝ်ႈၶိူဝ်းၶႄႇ ၵမ်ႈၼမ် မိူဝ်ႈပၢၼ်ၶုၼ်သႃႇ။ ဢၼ်တီႈမီးၵႂၢမ်းၵပ်းထုၵ်ႇဝႃႈ ၶႄႇၽိတ်းႁၢႆလၢႆ တႆးၽိတ်းဢဝ်တၢႆ။ ၶႄႇၸုင်မႃးပဵၼ်ၸဝ်ႈႁၢၼ် တႆးဢွင်ႇၸၼ်ႉၸွမ် ပဵၼ်ၵူၼ်းၸုင်မႃး ဢၼ်မၼ်းၼၼ်ႉ ၵႂၢမ်းၵပ်းထုၵ်ႇၼႆႉ မိူဝ်ႈပၢၼ် MTM မီးဝႆႉၸိူင်ႉၼႆ ၼေႃႈ။ ပၢၼ်ၶုၼ်သႃႇၵေႃႈ ဢဝ်ၶႄႇသေ တၢပ်ႇႁူဝ်တႆးႁဝ်းမႃး တၢႆတင်းၼမ်တင်းလၢႆ။ ဢၼ်ၼႆႉ ၶႂ်ႈလၢတ်ႈပၼ်ပီႈၼွင်ႉၵူၼ်းမိူင်းႁဝ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉတပ်ႉသိုၵ်းၸိုင်ႈတႆး SSA သင်ဝႃႈ ဝႃႉၸွႆႈတႄႉၵေႃႈ ပႆႇတွပ်ႇဝၢၼ်းမိုဝ်း ပႆႇပေႉလႆႈၶႃႈ။ တွပ်ႇဝၢၼ်းမိုဝ်းၶူဝ်းလၢႆးၼၼ်ႉ တိုၵ်ႉၵိုတ်းထႅင်ႈတင်းၼမ် ဢမ်ႇလူဝ်ႇတွပ်ႇၼၼ်ႉ ၼေႃႈ။ ၵွပ်ႈမိူဝ်ႈလႂ် မိူဝ်ႈသူသႄႉမႃးၼႆႉၵေႃႈ ၶႃႈၶိုၼ်းဢဝ်လွင်ႈပိူင်ပဵၼ်တႄႉမၼ်း တွပ်ႇပၼ်ၵူၺ်း ၼေႃႈ။ မိူဝ်ႈလဵဝ်ၼႆႉၼႆႉ ယွၼ်ႉပိူဝ်ႈသင်ၼႆ ႁူဝ်ပဝ်ႈလူင်ၸဝ်ႈသိုၵ်းၼႆႉ လူင်းမႃးၼႂ်းပိုၼ်ႉတီႈလႃႇ လူင်းမႃးတေႃႇသူႈတႄႉတႄႉဝႃႈလႃႇ။ ၼိုင်ႈ ၵွပ်ႈပိူဝ်ႈဝႃႈ တႆးဢွၼ်ႇမိူင်းလႆႈၶေႃလၢတ်ႈမိူဝ်ႈလႂ်ၵေႃႈ ၽူႈဢွၼ်ႁူဝ်တီႈဢွၼ်ပိူၼ်ႈပၢႆႈဝႆႉထၢၼ်ႈတၢင်းၼၼ်ႉ တေၼပ်ႉယမ်ပဵၼ်ၽူႈဢွၼ်ႁူဝ်လႆႈၸိူင်ႉႁိုဝ်။ ဢၼ်ၼႆႉလွင်ႈၼိုင်ႈ တီႈၸဝ်ႈသိုၵ်းၸဝ်ႈလမ်ႁႅင်းၼႆႉ ၶဝ်ယိၼ်းမႃး။ ၶႃႈလၢတ်ႈဝႃႈ ၽူႈဢွၼ်ႁူဝ်မိူၼ်ၼင်ႇၸဝ်ႈသိုၵ်းၼႆႉ ပဵၼ်ၽူႈဢွၼ်ႁူဝ်တီႈၶီႈၵူဝ် ဢွၼ်ပိူၼ်ႈပၢႆႈဝႆႉထၢၼ်ႈတၢင်းသေ သမ်ႉတိုၵ်းသူၼ်းၼႂ်းၵူၼ်းမိူင်း တေႃႇသူႈၼႂ်းမိူင်းတႆးၼႆႉ။ ၵွပ်ႈၼၼ် ၵႂၢမ်းၶေႃႈၼႆႉၶေႃႈလဵဝ် ႁဵတ်းႁႂ်ႈၸဝ်ႈသိုၵ်းၸဝ်ႈလမ်ႁႅင်းၼႃႇ။ ၵွပ်ႈၼၼ် မၼ်းၸဝ်ႈၼၼ်ႉ မႃးၼႂ်းမိူင်းတႆး ပႃးၸွမ်းၵႂၢမ်းၶေႃႈၼႆႉၶေႃႈၼိုင်ႈၼႆၶႃႈၼေႃႈ။ သွင် ယွၼ်ႉပိူဝ်ႈဝႃႈ ပိုၼ်ႉတီႈၸဝ်ႈယွတ်ႈသိုၵ်းၼႆႉ ဢမ်ႇပေႃးၶႂ်ႈမၼ်ႈၵိုမ်းယဝ်ႉ။ ႁႅင်းၵူၼ်းၵေႃႈဢေႇ ၼႃႈတီႈၵေႃႈ ၵႅပ်ႈၵိတ်ႇမႃးတိၵ်းတိၵ်း။ ပေႃးဝႃႈဢမ်ႇဢဝ်တူဝ်ၸဝ်ႈၵဝ်ႇလူင်းႁဵတ်းႁင်းၵူၺ်းတႄႉ ဢမ်ႇပဵၼ်ပၢင်ယဝ်ႉၼႆလႄႈ ၵွပ်ႈပိူဝ်ႈၸိူင်ႉၼၼ် ၸင်ႇၵွႆႈ တူဝ်မၼ်းၸဝ်ႈၸင်ႇၵွႆႈ ၵျွၵ်ႉလွၵ်ႉၶဝ်ႈမႃးၼႂ်းမိူင်းတႆး လူင်းၼႂ်းပိုၼ်ႉတီႈ ၵူႈပိုၼ်ႉတီႈ ပိုၼ်ႉတီႈ ၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ဢမ်ႇမီးတီႈယူႇလႄႈ ၸင်ႇပႆတဵၼ်ႈၼၼ်ႉၶႃႈၼႃႇ။ မိူဝ်ႈဝႃးၼၼ်ႉၼႃႇ ထၢင်ႇယႂ်ႇဝႃႈ ႁဝ်းၵျႃႉ ႁဝ်းမႅၼ်ႈ ႁဝ်းမၢၼ်ႇသေ ဢမ်ႇတဵၼ်ႈ ဢမ်ႇလူင်းတူၺ်းၵူၼ်းမိူင်း၊ သင်လူင်းဢဝ် လူင်းဢဝ်ၽိတ်းပိူၼ်ႈၵူၺ်း၊ ဢမ်ႇၸႂ်ႈလူင်းပၼ်ႁႅင်းၵူၼ်းမိူင်း လူင်းပၼ်တၢင်းႁူႉၵူၼ်းမိူင်း ဢမ်ႇၸႂ်ႈ လူင်းၽိတ်းပိူၼ်ႈၵူၺ်း မိူဝ်ႈပူၼ်ႉမႃး။ ၼႆၶႃႈၼႃႇၼေႃႈ။ ၵွပ်ႈၼၼ် ပေႃးဝႃႈၶဝ်ဢမ်ႇဝႃႈမႃးတီႈၼႆႈ ၶႃႈၵေႃႈတေဢမ်ႇဝႃႈသင်ႁင်းၶဝ်ဢႃႈ။ ၵူၺ်းၸုမ်းၶူဝ်းလၢႆးၼႆႉ ၶဝ်ဢမ်ႇၵိုတ်းဢမ်ႇယင်ႉၶႃႈ။ ပႃးတင်းဢၢႆႈၽူႈမႄႈၵေႃႉၼိုင်ႈ၊ ဢၢႆႈၶူဝ်းလၢႆး ဢၢႆႈၽူႈမႄႈၵေႃႉၼိုင်ႈ၊ ပႃးတင်းဢၢႆႈလွမ်ႉမိူင်းၵေႃႉၼိုင်ႈ၊ ပႃးတင်းဢၢႆႈတၢဝ်လွမ်ႉလိူၼ်ၵေႃႉၼိုင်ႈ၊ သႄႉၼႄး ယႃႉၵဝ်းၸိုဝ်ႈသဵင် တပ်ႉသိုၵ်းၸိုင်ႈတႆး SSA တင်းဝၼ်းတင်းဝၼ်း ၼႃႇ။ ၼႆႉၵဝ်ၶႃႈ ဢမ်ႇၸႂ်ႈဝႃႈ ၵႂႃႇသႄႉၼႄးသူ၊ ၵဝ်ၶႃႈယုၵ်ႉၼႄပၼ်တူဝ်တႅၵ်ႈမၼ်းၶိုၼ်းၼႆႉ၊ တူဝ်တႅၵ်ႈမၼ်းၶိုၼ်းၵူၺ်း။ ယွၼ်ႉသင်လႃႇ ၸဝ်ႈသိုၵ်းၼႆႉၼႆၸိုင် မႃးပၼ်ႇပေႇ ပၼ်ႇပေႇ ၸွမ်းမိူင်းပၼ်ႇ ၸွမ်းမိူင်းတႆးပွတ်းၸၢၼ်းၼႃႇၼႆၸိုင် မီးထႅင်ႈႁူဝ်ၶေႃႈၼိုင်ႈၵေႃႈ ယွၼ်ႉပိူဝ်ႈဝႃႈ ယူႇမိူင်းထႆးဢမ်ႇလႆႈယဝ်ႉ၊ ၵွပ်ႈပိူဝ်ႈဝႃႈ NGO ပိူၼ်ႈၸွႆႈထႅမ်ယဝ်ႉ။ ဢမေႇရိၵၢၼ်ႇ တင်ႈတႄႇလူင်ပွင်ၸိုင်ႈၵေႃႉၼႆႉၶိုၼ်ႈမႃး ဢၼ်ႁွင်ႉဝႃႈ တူဝ်ႇၼႄႇထရမ်ႉ ဢၼ်ဝႃႈၼၼ်ႉ ပရထႃးၼႃးထိပေႃးတီးလူင်ပွင်ၸိုင်ႈမိူင်းဢမေႇရိၵၢၼ်ႇၵေႃႉၼႆႉၶိုၼ်ႈမႃးသေ တတ်းပႅတ်ႈငိုၼ်းၸွႆႈလိူဝ် လွင်ႈၽၢႆႇ NUG၊ တတ်းပႅတ်ႈငိုၼ်းၸွႆႈလိူဝ် ၸုမ်းပၢႆႈၽေး၊ တတ်းပႅတ်ႈငိုၼ်းၸွႆႈလိူဝ် ၸုမ်းလုၵ်ႉၽိုၼ်ႉ ဢၼ်ပဵၼ်သၢႆသဵၼ်ႈၶွင်ၶဝ်ၼၼ်ႉ ၶဝ်တတ်းပႅတ်ႈငိုၼ်းၸွႆႈထႅမ်။ ၵွပ်ႈၼၼ်ၸိုင် ဝၼ်းမိူဝ်ႈၼႆႉ ပေႃးဝႃႈဢမ်ႇမႃးတဵၼ်ႈၼႂ်းမိူင်းတႆးၼႆၸိုင် ဢမ်ႇၸၢင်ႈႁႃၵိၼ်တၢင်းလႂ်ယဝ်ႉလႄႈ ၵွပ်ႈၼၼ်လႄႈ ၸင်ႇလႆႈတိုၵ်းတၢင်းတိုၵ်းတၢင်းတၼ်။ ယွၼ်ႉသင်လႄႈၼႆ ၸဝ်ႈသိုၵ်းၶဝ်ၶတ်းၸႂ် ထူၺ်ႈတၢင်းၽွၵ်ႈတၢင်းသၢႆမိူင်းပၼ်ႇ ႁႂ်ႈပေႃးႁွတ်ႈထိုင်လွႆတႆးလႅင်းၼႃႇၼႆၸိုင် ၵွပ်ႈပိူဝ်ႈဝႃႈ ၵူႈပွၵ်ႈၼၼ်ႉ ပေႃးထႆးပိတ်းၵဵတ်ႉပိတ်းလၢၼ်ႇၼႆၸိုင် ၶဝ်ဢမ်ႇၸၢင်ႈၵႂႃႇႁႃၵိၼ်တၢင်းလႂ်ဢႃႈ။ မိူဝ်ႈလဵဝ်ၼႆႉ ၸင်ႇလႆႈမႃးတင်ႈငဝ်ႈငုၼ်းတီႈမိူင်းပၼ်ႇၶိုၼ်း၊ မႃးတင်ႈငဝ်ႈငုၼ်းတီႈမိူင်းပၼ်ႇၼႆႉၼႆၸိုင် ငဝ်ႈငုၼ်းထီႉသွင်ၼႆႉၼႆၸိုင် ၵွပ်ႈပိူဝ်ႈဝႃႈ သင်ဝႃႈထႆးပိတ်းၵဵတ်ႉပိတ်းလၢၼ်ႇၵေႃႈ ႁႃၵိၼ်ၼႂ်းမိူင်းတႆးယင်းလႆႈယူႇ၊ ဢမ်ႇဢိုပ်းၶဝ်ႈဢိုပ်းၼမ်ႉသင်။ ငဝ်ႈငုၼ်းမီးလွႆတႆးလႅင်းၼႆႉ ပေႃးဝႃႈထႆးသင်ႇပိတ်းၵဵတ်ႉပိတ်းလၢၼ်ႇၶဝ်တင်း 7 ဝၼ်းၼႆႉ 1 လိူၼ်ၼႆႉ တေဢိုပ်းၶဝ်ႈၵၼ်ၼႃႇ ၼိူဝ်လွႆတႆးလႅင်းၼႆႉ။ ပေႃးမိူင်းပၼ်ႇတႄႉ ႁႃၵိၼ်ၸွမ်းၵူၼ်းဝၢၼ်ႈၵူၼ်းမိူင်းၵေႃႈလႆႈယူႇ၊ မီးႁႆႈမီးၼႃးမီးတူင်ႈ မီးတီႈႁဵတ်းၵိၼ်ယူႇ ၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈ ဢၼ်ၶဝ်ၶႂ်ႈလၢတ်ႈၼႄပၼ်ၼႆႉ လွင်ႈပိူင်ပဵၼ်တႄႉမၼ်းၵူၺ်း။ ဝၼ်းမိူဝ်ႈၼႆႉ ဢဝ်ၸွမ်းလွင်ႈလၵ်းထၢၼ်ၼႆႉ ၶႅပ်းႁၢင်ႈလၢတ်ႈၵႂၢမ်းသေ ၶဝ်မႃးသႂ်ႇပၼ်ထႅင်ႈ လွင်ႈပိူင်ပဵၼ်တႄႉမၼ်း။ ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈၼႂ်း NCA သေၵေႃႈ ႁဵတ်းလၵ်းသဝ်ႁိၼ်တီႈထုင်ႉသႂ်လႄး မိူင်းပၼ်ႇၼၼ်ႉ ႁဵတ်းသင်လႄႈ ႁဵတ်းၵႂႃႇလႃႇ ပဵၼ်ၽူႈၼမ်းတႆးၵေႃႉၼိုင်ႈ ဢမ်ႇလႆႈၶေႃႈတူၵ်းလူင်း ၵူႈမူႇၵူႈၸုမ်း ၼႂ်းမိူင်းၸိုင်ႈတႆး ႁဵတ်းသင်လႄႈ ႁဵတ်းၵႂႃႇႁင်းၵူၺ်းတူဝ်ၸဝ်ႈၵဝ်ႇလႃႇ။ ၼႆႉၵေႃႈ ၽိတ်းယူႇထႅင်ႈဢၼ်ၼိုင်ႈယဝ်ႉ။ လၵ်းသဝ်ႁိၼ်ၼႆႉ ႁဝ်းသမ်ႉပေႃးႁၼ်ၼႃႇဝႃႈ ၸဝ်ႈၽၢဝ်ႇၶႃႈ ဢွၼ်ႁဵတ်းမႃးၼၼ်ႉ မၼ်းပိူင်ႈမၼ်းၽိတ်း။ ႁဝ်းပေႃးလႆႈသုမ်းမိူင်းတေႃႇမႃး တေႃႇထိုင်မႃးဝၼ်းမိူဝ်ႈၼႆႉ ၶဝ်ႈတင်း 78 ပီၼႆႉ ႁဝ်းသမ်ႉပေႃးလႆႈမိူင်းႁဝ်းၶိုၼ်း။ ႁဝ်းၶႃႈၵႄႈၶႆလၵ်းသဝ်ႁိၼ်ပၢင်လူင် သမ်ႉပႆႇလႆႈ။ ႁဝ်းၶႃႈၽိုၼ်ႉပႅတ်ႈ ၵုၺ်ႉပႅတ်ႈ ၶွၵ်ႈပႅတ်ႈ လူမ်ႉပႅတ်ႈ ၵူၼ်ႇပႅတ်ႈ လၵ်းသဝ်ႁိၼ်ပၢင်လူင် သမ်ႉပႆႇလႆႈ။ ႁဝ်းသမ်ႉမႃးႁဵတ်းထႅင်ႈ လၵ်းသဝ်ႁိၼ် NCA တီႈထုင်ႉသႂ်လႄး မိူင်းပၼ်ႇထႅင်ႈၼႆၼႆၸိုင် ပီႈၼွင်ႉၵူၼ်းမိူင်းတႆး ႁၼ်ထိုင်ၸိူင်ႉႁိုဝ် ၼႆၶႃႈ ၼႆၶႃႈ။ ယဝ်ႉၵေႃႈ ယိၼ်းၶၢဝ်ႇဝွင်ႈဝႅင်ႈမႃးထႅင်ႈ ၼႂ်းပိုၼ်ႉတီႈလၢတ်ႈဝႃႈ ၸဝ်ႈယွတ်ႈသိုၵ်း လုၵ်ႉတီႈယၢမ်ႈလၢတ်ႈလွင်ႈမိူင်းတႆးၵွၼ်းၶေႃ ယၢမ်ႈပိုၼ်ၽၢဝ်ႇၵွၼ်းၶေႃ ယၢမ်ႈတေႃႇသူႈတေႃႇၼႃႈ လွတ်ႈလႅဝ်းၵွၼ်းၶေႃၼၼ်ႉ ဝၼ်းမိူဝ်ႈၼႆႉ ယွမ်းထေႃႉယွမ်းထွႆသေၵေႃႈ တေဢဝ်လၵ်းသဝ်ႁိၼ် NCA ၼႆႉ ပဵၼ်ၶေႃႈဢၢင်ႈၶေႃႈတိုဝ်းသေ တေယွၼ်းၼႃႈလိၼ်ပူၵ်းၶွင်းတူဝ်ၵဝ်ႇ ၼႂ်းပိုၼ်ႉတီႈ ဢၼ်တူဝ်ၵဝ်ႇတူင်ႉၼိုင်လႆႈၵႃႈၼၼ်ႉၵူၺ်းယဝ်ႉ ၼႆၶႃႈ။ ဝၼ်းမိူဝ်ႈၼႆႉ ပေႃးဝႃႈမႃးၸိူင်ႉၼႆၸိုင် ၶဝ်လႆႈႁၼ်ထိုင်ဝႃႈ ၸဝ်ႈယွတ်ႈသိုၵ်း ဝူၼ်ႉထိုင်လႄႈသေ ၶဝ်တႆးဢွၼ်ႇမႃးၼႆႉ ၶေႃပႅတ်ႈၵွၼ်ႇၶႃႈ ဝၼ်းမိူဝ်ႈၼႆႉ။ ယွၼ်ႉသင်လႄႈ မိူဝ်ႈၵွၼ်ႇတေလူင်းလၢႆးမိုဝ်း NCA လႆႈၼႆ ၶဝ်ယၢမ်ႈလႆႈတိုၵ်းသူၼ်းဝႆႉဝႃႈ ႁူဝ်ပဝ်ႈလူင်ၸဝ်ႈသိုၵ်းၶႃႈ ၵွၼ်ႇတေလူင်းလၢႆးမိုဝ်း NCA ၼႆႉ ပေႃးဝႃႈႁဝ်းလူင်းလၢႆးမိုဝ်း NCA ၵွၼ်ႇၼႆ ႁဝ်းယုမ်ႇၸႂ်မၼ်းတမ်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၵွၼ်ႇတေလူင်းလၢႆးမိုဝ်း NCA ၼႆႉ တိုၵ်းဢဝ်ႁူဝ်မိူင်း တိုၵ်းဢဝ်မိူင်းပၼ်ႇ ၸိူဝ်းၼႆႉဝႆႉသေ ဢမ်ႇလီၶႃႈႁႃႉ။ ပေႃးတိုၵ်းလႆႈယဝ်ႉ သွင်တီႈၼႆႉၵေႃႈ ၼႃႈတီႈၼႆႉၵႂၢင်ႈဝႆႉၵေႃႈ တႃႇတေပူၵ်းတင်ႈငဝ်ႈငုၼ်းၵေႃႈ ၶိုၵ်ႉၶႅမ်ႉယဝ်ႉ။ ႁူဝ်မိူင်း မိူင်းပၼ်ႇၸိူဝ်းၼႆႉ ၼႆၶႃႈၼေႃႈ။ ပေႃးယဝ်ႉၼႆ တူၵ်းလူင်းၸွမ်းမၢၼ်ႈ NCA ၵေႃႈ မၢၼ်ႈပၼ်ၵေႃႈ ယွမ်းပၼ်ၵေႃႈ ယဝ်ႉ ႁဝ်းလႆႈဝႆႉၼႂ်းမိုဝ်းႁဝ်း မိူင်းပၼ်ႇၼႆႉ တင်းႁူဝ်မိူင်း လူင်းလၢႆးမိုဝ်း NCA ၵႂႃႇၼႆၸိုင် လူင်းလႆႈဢမ်ႇပဵၼ်သင် ႁဝ်းပေႃးလႆႈဝႆႉ တွၼ်ႈတႃႇတေပူၵ်းတင်ႈငဝ်ႈငုၼ်းႁဝ်း ၼႃႈတီႈၵေႃႈၵႂၢင်ႈမွၵ်ႈၼၼ်ႉၼႃႇ တႃႇတေလဵင်ႉလူၵူၼ်းမိူင်းၵေႃႈ ပဵင်းပေႃးယူႇၼႆ ၶဝ်ယၢမ်ႈတိုၵ်းသူၼ်းဝႆႉ ၼႃႇ။ ၵူၺ်းၵႃႈဝႃႈ ၸဝ်ႈသိုၵ်းဢမ်ႇတိုၵ်း ၸဝ်ႈသိုၵ်းသေလႆႈမႆႉသၵ်းမၼ်း ပၢႆးမၢၵ်ႈမီးမၼ်း ဢၼ်မီးၼႂ်းမိူင်းတႆး ၵူဝ်မၼ်းသိမ်းၵေႃႈလႄႈၼႆ ဢမ်ႇတိုၵ်း ယွမ်းလူင်းလၢႆးမိုဝ်း NCA ၵႂႃႇ။ လူင်းလၢႆးမိုဝ်း NCA ယဝ်ႉ ၵမ်းၼႆႉ မၢၼ်ႈလၢတ်ႈဝႃႈ NCA ၼႆႉၼႆႉ ႁႂ်ႈၶူဝ်းလၢႆးထွၼ်သိုၵ်းမိူဝ်းၶိုၼ်းသဵင်ႈသဵင်ႈ မိူဝ်းယူႇတီႈႁူဝ်မိူင်း မိူင်းတွၵ်ႉ မိူင်းထႃး ႁူဝ်မိူင်း မိူင်းပၼ်ႇၼႆႉ ၶႃႈလၢတ်ႈထႅင်ႈဝႃႈ ၶႃႈဝႃႈႁၼ်လီဢေႃႈ လွင်ႈထွၼ်သိုၵ်းၼႆႉ ၶႃႈႁၼ်လီဢေႃႈ။ ၵူၺ်းၵႃႈ ၵူၼ်းႁၵ်ႉၸၢတ်ႈငိူဝ်ႈငိူဝ်ႈ သမ်ႉႁၼ်လီ။ ၵဝ်ၶႃႈႁၼ်လီၸိူင်ႉႁိုဝ်လႃႇ၊ ၵဝ်ၶႃႈႁၼ်လီဝႃႈ ၸဝ်ႈယွတ်ႈသိုၵ်းထွၼ်သိုၵ်းမိူဝ်းလႆႈ လႆႈဢေႃႈ။ ထွၼ်သိုၵ်းသေ ႁဵတ်းႁႂ်ႈမၢၼ်ႈယုမ်ႇၸႂ်ဝႃႈ ဢဝ်သိုၵ်းမိူဝ်းၵႂႃႇယူႇမိူင်းတေႃႉ မိူင်းထႃး ႁူဝ်မိူင်း မိူင်းပၼ်ႇၼႆႉ ဢဝ်ႁႅင်းသိုၵ်းမိူဝ်း ပေႃး 3000 ဢဝ်မိူဝ်း 2000 ဢဝ်ဝႆႉ 1000 ၼႂ်းပိုၼ်ႉတီႈလႄႈ ပိူၼ်ႈႁူႉဝႃႈ မၼ်းပဵၼ်ၵူၼ်းသိုၵ်းၼၼ်ႉၼႆႉ ၵွပ်ႈပိူဝ်ႈသင် တႆး သိုၵ်းတႆးလႄႈတင်းၵူၼ်းမိူင်း မၼ်းပဵၼ်ဢၼ်လဵဝ် လၢတ်ႈၵႂၢမ်းဢၼ်လဵဝ်ၵၼ် ႁဝ်းဢမ်ႇလူဝ်ႇလႆႈပိၼ်ႇၽႃႇသႃႇ ပိူၼ်ႈႁူႉဝႃႈ မၼ်းပဵၼ်သိုၵ်း မၼ်းပဵၼ်ၵူၼ်းမိူင်း။ ဢဝ်ၽႅၼ်ၵၢၼ်ၼႆႉသေ ႁဵတ်းလႄႈ ထွၼ်မိူဝ်းလႄႈ ၵူၺ်းၵႃႈ ယႃႇပေထွၼ်မိူဝ်းသဵင်ႈ ႁႂ်ႈၵူၼ်းသိုၵ်းၼၼ်ႉ ယူႇၸွမ်းႁိူၼ်းၸွမ်းယေးသေ တိုၵ်းသူၼ်းၵူၼ်းၼႆႉ လၵ်ႉသူင်ႇၵူၼ်းၵႂႃႇသွၼ်ၵၢၼ်သိုၵ်း တီႈႁူဝ်မိူင်းတိၵ်းတိၵ်း တီႈတၢင်းမိူင်းတေႃႉမိူင်းထႃးတိၵ်းတိၵ်း။ ၵူၺ်းမိူင်းတေႃႉမိူင်းထႃး သင်ပဵၼ်ပၼ်ႁႃၵၼ်တင်းပီႈၼွင်ႉဝႃႉၵေႃႈ ယႃႇပေဢဝ်ၼႆ ၶဝ်ယၢမ်ႈတိုၵ်းသူၼ်းၸိူင်ႉၼႆ။ ၸူဝ်ႈၵႃႈပႆႇတင်ႈတူဝ် ပႆႇၵႅၼ်ႇၶႅင်မီးႁႅင်းၼႆ ပီႈၵႂႃႇၽိတ်းပိူၼ်ႈ တၢင်းတၢင်း ၶဝ်ဝႃႈၸိူင်ႉၼႆ ယၢမ်ႈတိုၵ်းသူၼ်းၸိူင်ႉၼႆ မိူဝ်ႈယၢမ်းၽွင်းလူင်လႄႈ မိူဝ်ႈ NCA ၵွၼ်ႇၼႃႇ။ ၵူၺ်းၵႃႈ ၸဝ်ႈသိုၵ်း ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၸဝ်ႈသိုၵ်းၼႆႉ ဢဝ်ႁႅင်းသိုၵ်းသေ ဢမ်ႇမႆႈတီႈငဝ်ႈငုၼ်း ဢမ်ႇပူၵ်းပွင်တူဝ်ၵဝ်ႇၵႅၼ်ႇၶႅင်သင် သူင်ႇႁႅင်းသိုၵ်းမိူဝ်းၵဝ်းတၢင်းမိူင်းတႆးပွတ်းႁွင်ႇ မိူဝ်းၵႂႃႇၽိုတ်ႉ မိူဝ်းၵႂႃႇၽိုတ်ႉၸိမ်ႁိမ်ဢဝ်ၼႃႈတီႈတပ်ႉသိုၵ်းၸိုင်ႈတႆး SSA တၢင်းပွတ်းႁွင်ႇ ယဝ်ႉၵေႃႈ မိူဝ်းသၢင်ႈၶဝ်ႈၽၢင်ၶဝ်ႈပွမ် ဢီးသႂ်ႇ မၢပ်ႇၼႄသႂ်ႇတပ်ႉသိုၵ်းၸိုင်ႈတႆး SSA ပွတ်းႁွင်ႇ မိူဝ်းၵႂႃႇၽိတ်းတင်းပီႈၼွင်ႉလွႆ မိူဝ်းပူၵ်းတိုၼ်ႇပီႈၼွင်ႉလွႆ မိူဝ်ႈယၢမ်းၼင်ႇၼၼ် သိုၵ်း TNLA ၼႆႉ မီးဢမ်ႇပူၼ်ႉ 200-300 ၵႂႃႇသိုၵ်း TNLA ၼႆႉ ႁဵတ်းပျီႇတူႉၸိတ်ႉတင်းသဵင်ႈဢႃႈ။ ၸဝ်ႈသိုၵ်းမိူဝ်းပူၵ်းတိုၼ်ႇၶဝ်လႆႈ ၶဝ်ၸင်ႇၵိုင်ႉၵၢင်ႉလုၵ်ႉၶိုၼ်ႈမႃး တေႃႇထိုင်မႃးဝၼ်းမိူဝ်ႈၼႆႉ မႃးပဵၼ်ပၼ်ႁႃတႆးတေႃႇတႆး မႃးပဵၼ်ပၼ်ႁႃတေႃႇတႆးဝၼ်းမိူဝ်ႈၼႆႉၼႆႉ ငဝ်ႈတႄႇပဵၼ်မႃး ယွၼ်ႉပိူဝ်ႈၸဝ်ႈသိုၵ်းၶဝ်ၼႆႉ ပေႃးၽဵင်ႇတၢင်ႇႁၼ်ထိုင်ၶဝ်ၼႆႉ မိူဝ်ႈလူင်းလၢႆးမိုဝ်း NCA ၼၼ်ႉ မၢၼ်ႈၸဝ်ႈသင်ႇထွၼ်သိုၵ်းၶႃႈသွၼ်ၼေႃႈ ၵူၺ်းၶႃႈဢမ်ႇထွၼ်သဵင်ႈ ပေႃးမီး 3000 ၵေႃႈထွၼ် 2000 တႃႇ 1000 ၼႆႉ ဝႆႉတူဝ် ဝႆႉတိုၵ်းသူၼ်းၵူၼ်းမိူင်း ဝႆႉပၢႆးၵူၼ်းမိူင်းၵႂႃႇႁပ်ႉၵၢၼ်သိုၵ်းၼႆႉ သူင်ႇၵူၼ်းမိူင်းၵႂႃႇသွၼ်ၵၢၼ်သိုၵ်းတီႈႁူဝ်မိူင်း ၶဝ်တင်း 10 ပီၼႃႇ ၶဝ်ပေႃးတေမီးႁႅင်းပဵၼ်ၵႃႈႁိုဝ်ယဝ်ႉ ၶဝ်တင်း 10 ပီ တေမီးႁႅင်းပဵၼ် 40,000-50,000 ပဵၼ် 60,000-70,000 ၵႂႃႇၼေႃႈ။ ၵူၼ်းတႆးႁဝ်း ပိူၼ်ႈယုမ်ႇယမ်ၸဝ်ႈသိုၵ်းပေႃးၵႃႈႁိုဝ် ဢမ်ႇဝႃႈၼွၵ်ႈမိူင်းၼႂ်းမိူင်း ပိူၼ်ႈယုမ်ႇယမ်ၸဝ်ႈသိုၵ်းပဵၼ်ၵႃႈႁိုဝ်။ ၶဝ်တင်း 10 ပီၼႆႉ ဢဝ်လွင်ႈယုမ်ႇယမ်ၵူၼ်းမိူင်းၼႆႉ ပူၵ်းတင်ႈဢဵၼ်ႁႅင်းၼႆႉ တိုၼ်းတေလႆႈထိုင် 50,000 ထိုင် 70,000 ၵႂႃႇၼေႃႈ။ ဢၼ်ၼႆႉ ယၢမ်ႈတိုၵ်းသူၼ်းၸိူင်ႉၼႆ ၵူၺ်းၵႃႈဝႃႈ ဢမ်ႇပဵၼ်မႃးလႆႈ။ သုမ်းၶဝ်ယၢမ်းၵႂႃႇႁႃၽိတ်းပွတ်းႁွင်ႇ သုမ်းၶဝ်ယၢမ်းၵႂႃႇႁႃၽိတ်းပိူၼ်ႈၸုမ်ႈၸုမ်ႈ။ ဝၼ်းမိူဝ်ႈၼႆႉ ပူၼ်ႉမႃး 10 ပီယဝ်ႉ NCA သမ်ႉၶိုၼ်းမႃးၶွတ်ႇႁူဝ်ယူႇတၢင်းမိူင်းပၼ်ႇၶိုၼ်းၼႄႇ။ ၶိုၼ်းတေပူၵ်းတင်ႈမိူင်းပၼ်ႇ ႁူဝ်မိူင်း ႁူဝ်မိူင်းၵေႃႈဢမ်ႇႁတ်းၶဝ်ႈ ၶိုၼ်းတေပူၵ်းတင်ႈတီႈမိူင်းပၼ်ႇ ပဵၼ်ငဝ်ႈငုၼ်းတူင်ႉၼိုင် ၸွင်ႇမၼ်းတူၵ်းလိုၼ်းၵႂႃႇ 10 ပီၶႃႈၼႆ။ သင်ႁဵတ်းတင်ႈတႄႇမိူဝ်ႈ 10 ပီပူၼ်ႉမႃးၼႆႉ မူတ်းၼႆႉ မၼ်းတူၵ်းလိုၼ်းၶႃႈ။ မိူင်းတေႃႉမိူင်းထႃးႁူဝ်မိူင်းၼႆႉ မၼ်းပေႃးလၢတ်ႈဢွၵ်ႇသူပ်းဢဝ်လူး ပၼ်ၸဝ်ႈသိုၵ်း ပၼ်ၼႃႈတီႈပူၵ်းၶွင်တူဝ်ၵဝ်ႇ ႁၢမ်ႈလႄႈ။ ၵူၺ်းဝႃႈ မိူင်းတေႃႉမိူင်းထႃး သင်ၽိတ်းတင်းပီႈၼွင်ႉဝႃႉၵေႃႈ ပီႈၵေႃႈၽိတ်းပီႈၼွင်ႉဝႃႉ လၢတ်ႈၵၼ်ဢုပ်ႇၵၼ်ၼႆ ၽႄပၼ်ၵၼ်ၼႆယဝ်ႉ ႁဝ်းသင်ႇဢဵၼ်ႁႅင်းႁဝ်းၵႂႃႇလႄႈ ၼႆႉ ပူၼ်ႉမႃး 10 ပီ ၸဝ်ႈသိုၵ်းတႃႇမႃးဝူၼ်ႉလႆႈမိူဝ်ႈပီၼႆႉ ၶိုၼ်းလူင်းၼႂ်းပိုၼ်ႉတီႈ တိုၵ်းသူၼ်းၵူၼ်းၼႂ်းပိုၼ်ႉတီႈ ၶႃႈဝႃႈဝႆႉဢွၼ်တၢင်းၼေႃႈ တိုၵ်းသူၼ်းၼႂ်းၵူၼ်းပိုၼ်ႉတီႈ ပူၵ်းပွင်ၼႂ်းပိုၼ်ႉတီႈ ၵႅၼ်ႇၶႅင် ယဝ်ႉၵေႃႈ သၢင်ႈဢဵၼ်ႁႅင်းႁႂ်ႈၵႅၼ်ႇၶႅင် ယဝ်ႉၸင်ႇပႆၶဝ်ႈထူဝ်းသိုၵ်း ပႆထူဝ်းသိုၵ်း ပေႃးဢဵၼ်ႁႅင်းႁဝ်းတဵမ်ထူၼ်ႈပဵင်းပေႃး ဢဵၼ်ႁႅင်းပႆႇပဵင်းပေႃးသေ သမ်ႉမႃးၵႂႃႇထူဝ်းသိုၵ်းၵူႈတီႈၵူႈတီႈၼၼ်ႉ ဢမ်ႇမီးႁႅင်းသူင်ႇတၢင်းလင်ၼၼ်ႉ ပေႃးပိူၼ်ႈယွပ်ႇမႃးတႄႉတႄႉၼၼ်ႉ ႁဝ်းၶႃႈၸၢင်ႈႁၢႆၼႆ။ ဝၼ်းမိူဝ်ႈၼႆႉပဵၼ်ႁိုဝ်ဝႆႉ ၼႃႇ ၵွပ်ႈၼၼ် မိူဝ်ႈၼၼ်ႉ 10 ပီ ၶႃႈယၢမ်ႈဝူၼ်ႉလႄႈ လၢတ်ႈတၢင်းႁၼ်ထိုင်ၵႂႃႇၸိူင်ႉၼႆ ၵူၺ်းၸဝ်ႈသိုၵ်းဢမ်ႇဢဝ် ၸဝ်ႈသိုၵ်းၸႂ်လမ် ၵူၺ်းႁဝ်းၵေႃႈဢမ်ႇၸႂ်ႈၽူႈမီး ဢမ်ႇၸႂ်ႈမၢၼ်ႈႁွင်ႉဝႃႈ ဢၵျၢၼ်ႇပေႇၼေႃႈ ႁဝ်းပဵၼ်ၵူၼ်းဢွၵ်ႇလၢႆႉသူတ်းၵၼ်ၼေႃႈ ပိူၼ်ႈၼႆႉဝႆႉၵႃႈၶၼ်သင်ၼေႃႈ။ ၵူၺ်းဝၼ်းမိူဝ်ႈၼႆႉၵေႃႈ မႃးၸွမ်းလွၵ်းလၢႆးတီႈၶဝ်လၢတ်ႈၵေႃႈ ၶိုၼ်းလႆႈထွႆၵေႃႈ ယူႇၼႂ်းၼႃႈတီႈတူဝ်ၵဝ်ႇ ဢမ်ႇႁတ်းၽိတ်းမၢၼ်ႈသေ ဝၼ်းမိူဝ်ႈၼႆႉ ဢမ်ႇႁတ်းၽိတ်းမၢၼ်ႈသေ ၼႆႉၵေႃႈၶႃႈဢမ်ႇၸႂ်ႈၼႆၼႃႇ ၵေႃႈၶႃႈဢမ်ႇၶႂ်ႈတႆးတေႃႇတႆးၽိတ်းၵၼ်ထႅင်ႈၵေႃႈ ၵွပ်ႈပိူဝ်ႈဝႃႈ လုၵ်ႈၸုမ်းသူလႄႈ ၵူၼ်းသိုၵ်းသူ ဢမ်ႇယွမ်းၵိုတ်းယွမ်းယင်ႉ လၢတ်ႈလွင်ႈသႄႉၼႄတိၵ်းတိၵ်းၼႆ ၵဝ်ၶႃႈမႃးသလၢင်းၼႆႉ ပၼ်လွင်ႈတႄႉမၼ်းၵူၺ်းၼႃႇ သလၢင်းပၼ်လွင်ႈတႄႉ။ ဝၼ်းမိူဝ်ႈၼႆႉ သူဢွၼ်ၵၼ်ၶတ်းၸႂ်ၼႄသႄႉၼႃႈတီႈပႃႇတီႇမႂ်ႇသုင်တႆး သုမ်းမၼ်းပိူၼ်ႈၼႆႉ ၵၼ်ၼၼ်ႉမီးသိုၵ်းလွႆ ၵၼ်မီးၵူဝ်းၵၢင်ႉဢႃႈ ယဝ်ႉၼႃႈတီႈမိူင်းတႆးပွတ်းၸၢၼ်းၼေႃႈ ၼႃႈတီႈမိူင်းတႆးပွတ်းၸၢၼ်းၼေႃႈ ပီႈၼွင်ႉပဢူဝ်း ပၢင်ႇတဝီႉၵေႃႈ မီးသိုၵ်းပဢူဝ်း တၢင်းဢွၵ်ႇလၢၼ်ႉၶိူဝ်းၼႆႉ ၸွင်ႇၵႆလွႆတႆးလႅင်းသူလႃႇ ၵေႃႈၸမ်ၸမ်လွႆတႆးလႅင်းသူဝႆႉ မိူင်းပၼ်ႇဝႆႉ ပၢင်ႇတဝီႉၵေႃႈ မီးသိုၵ်းပဢူဝ်း ၸွင်ႇၸႂ်ႈ တၢင်းဢွၵ်ႇၶူင်းၵေႃႈ မီးသိုၵ်းပီႈၼွင်ႉဝႃႉ သူသမ်ႉဝူၼ်ႉဝႃႈ ၼႃႈတီႈသူမီးသိုၵ်းပီႈၼွင်ႉဝႃႉၵႃႈ သူယူႇလူဝ်ႇလႄႇ လူဝ်ႇလႄႇၵၼ်ၼူၼ်ႉ ၼႃႈတီႈသိုၵ်းမၢႆၼိုင်ႈၵဵင်းတုင်လႄႈ ၸိူဝ်းၼႆႉ တင်းသိုၵ်းပီႈၼွင်ႉဝႃႉလႄႈ တင်းသိုၵ်းသူယူႇလူဝ်ႇလႄႇၵၼ်ၼူၼ်ႉ ၸွမ်းၵၼ်ၵႂႃႇ ၸွမ်းၵၼ်မႃးမိူၼ်ၵၼ်ၼူၼ်ႉ။ ယဝ်ႉ မိူင်းတႆးပွတ်းၸၢၼ်း သီႇသႅင်ႇႁူဝ်ပူင်း သီႇသႅင်ႇႁူဝ်ပူင်း သၢႆးၶဝ် မိူင်းပၢႆးၽႆႇၶုၼ် ပၢင်လွင်း ၸိူဝ်းၼႆႉ ပဵၼ်သိုၵ်းပဢူဝ်းလၢႆလၢႆၸိူဝ်းၼႆႉ ၼႂ်းမိူင်းတႆးပွတ်းၸၢၼ်းၼူၼ်ႉၼၼ်ႉ ၼႆႉၵေႃႈ ပဢူဝ်းၵေႃႈ တေတူၵ်းယွၼ်းၸႄႈမိူင်းယဝ်ႉ ပီၼႃႈပီလိုၼ်း ပေႃးမီးၵၢၼ်လိူၵ်ႈတင်ႈ ပဢူဝ်းတေတူၵ်းယွၼ်းၸႄႈမိူင်းပဢူဝ်းယဝ်ႉ။ ၼႂ်းမိူင်းတႆးပွတ်းၸၢၼ်းၼၼ်ႉ ဢမ်ႇၸႂ်ႈပွတ်းႁွင်ႇၼႆႉ။ ၵူႈဝၼ်း ၵူႈဝၼ်းၼႆႉ သူဢမ်ႇလၢတ်ႈၼႃႈတီႈၶွင်သူ သူလၢတ်ႈတႄႉ သႄႉပွတ်းႁွင်ႇတိၵ်းတိၵ်းၵူၺ်း။ တူၺ်းလႄႈ ပဢူဝ်းၼႆႉ မၢၼ်ႈပၼ်သၢမ်ၸႄႈဝဵင်း သီႇသႅင်ႇပၢင်လွင်း သီႇသႅင်ႇပၢင်လွင်း ႁူဝ်ပူင်း သၢမ်ၸႄႈဝဵင်းၼႆႉ မၢၼ်ႈပၼ်။ တႄႇဝၼ်းမိူဝ်ႈၼႆႉ ပဢူဝ်းၼႆႉ ၵုမ်းထိင်းပႃးမိူင်းပၢႆးၽႆႇၶုၼ် လိူဝ်မႃးသွင်ဝဵင်းဢႃႈ ပဵၼ်ၵႂႃႇႁႃႈဝဵင်းဢႃႈ လိူဝ်မႃးထႅင်ႈ မိူင်းပွၼ် ပၢင်တလႃႉ ၵျွၵ်ႉတလူင်း လိူဝ်မႃးထႅင်ႈသၢမ်ၸႄႈဝဵင်း ပဵၼ်ၵႂႃႇပႅတ်ႇဝဵင်းဢႃႈ။ တူၼ်ႈတီးၵေႃႈ ပဢူဝ်းတေၵုမ်းၵမ်တင်းသဵင်ႈ ဝၼ်းမိူဝ်ႈၼႆႉ တင်းမၢၼ်ႈတင်းပဢူဝ်းၼႆႉ ၶိုင်ႈတေႃႇၶိုင်ႈဢႃႈ တူၼ်ႈတီးဝဵင်းလူင်ၸိုင်ႈတႆးႁဝ်းၼႆႉ ၸွင်ႇသူလၢတ်ႈသေပွၵ်ႈလႃႈၼႆ ၵူၼ်းမိူင်းသေပွၵ်ႈ မိူင်းတႆးပွတ်းၸၢၼ်းၼၼ်ႉ ယဝ်ႉ ပဢူဝ်းႁွတ်ႈထိုင်မႃးပႃးထႅင်ႈတင်း လွႆလႅမ် ပၢင်လူင် လၢႆးၶႃႈၵေႃႈ မီးပဢူဝ်းၽွင်ႈ တၢင်းၸၢၼ်းလၢႆးၶႃႈ မီးပဢူဝ်းထႅင်ႈၵွၼ်ႇ။ ၼႂ်းမိူင်းတႆးပွတ်းၸၢၼ်းၼႆႉ မိူင်းတႆးပွတ်းၸၢၼ်းၼႆႉ သူဝူၼ်ႉဝႃႈ မိူင်းတႆးၵႃႈလႂ်ၼၼ်ႉ သူၵုမ်ႇၵွၼ်ႇၼႄမႃး ပွတ်းႁွင်ႇသုမ်းသဵင်ႈ ပွတ်းႁွင်ႇသုမ်းသဵင်ႈဢႃႈ သူဝူၼ်ႉတူၺ်းၼႃႈတီႈမိူင်းတႆးပွတ်းၸၢၼ်းၵွၼ်ႇလူး။ ၵွပ်ႈပိူဝ်ႈသူသႄႉၼႄမႃး တင်းဝၼ်းတင်းဝၼ်း သူဢမ်ႇၵိုတ်းယင်းၼႆ ၵဝ်ၵေႃႈၶိုၼ်းတွပ်ႇပၼ်ၶိုၼ်းဝႆႉ။ တင်ႈတႄႇဝၼ်းၸိူဝ်ႉၸၢတ်ႈမႃးၼႆႉ ၵဝ်ၶႃႈဢမ်ႇၵႂႃႇဝၢင်းဢီႈသင်သူ တီႈဢီႈသင်သူ ၵဝ်ၶႃႈတိုၵ်းသူၼ်းတင်းသွင်ၽၢႆႇ ႁႂ်ႈၽွမ်ႉႁူမ်ႈၵၼ် ႁႂ်ႈတိုၵ်းသူၼ်းၵူၼ်းမိူင်းၼႆၵူၺ်း ၵူၺ်းၵႃႈသူဢမ်ႇၵိုတ်းယင်း။ ပေႃးသူႁႆႈၵေႃႈ ပိုတ်ႇပၢင်တိုၵ်းလႆႈလူး ႁႆႈမၼ်းၼႆႉ ယဝ်ႉပႅတ်ႈလႄႈ ဢၼ်ၵူၼ်းဢုပ်ႇၵူၼ်းဝႃႈၼႆႉ သူလၢတ်ႈႁႂ်ႈသူဢမ်ႇဢီးလူၵူၼ်းသိုၵ်းၼႂ်းၼႃႈတီႈသေ ၵဝ်ၶႃႈလႆႈလၢတ်ႈတေႃႇ ၶူဝ်းလၢႆးၵူၼ်းတၢင်းတႂ်ႈမၼ်း ၵွပ်ႈၵႃႈၵူၼ်းသိုၵ်းတၢင်းတႂ်ႈ ဢမ်ႇၶႂ်ႈတိုၵ်းသေ တႆးတေႃႇတႆး ပေႃးဝႃႈလႆႈတိုၵ်းတႆးတေႃႇတႆးၼႆ ႁႅင်းၸႂ်ၼႆႉ တင်းသွင်ၽၢႆႇဢႃႈ ဢမ်ႇၶႂ်ႈတိုၵ်းသေ ၸႂ်ၼႆႉ မၼ်းၼဵဝ်ဝႃႈၼဵဝ်ၼဵဝ် ဢမ်ႇၶႂ်ႈတိုၵ်းၵၼ်သေ တႆး ၵေႃႉသိုၵ်းၵူၼ်းတၢင်းတႂ်ႈၼႆႉ တႄႉသူပ်းသူတၢင်းၼိူဝ်လႄႈ သူပ်းၵူၼ်းယူႇမိူင်းထႆးၼႆႉ သူမေႃယူႇဢႃႈ။ ၼႆႉ ႁဵတ်းႁႂ်ႈတႆးႁဝ်းတႅၵ်ႇယႅၵ်ႈၵၼ်။ ၵွပ်ႈၼႆ ဢၼ်ၵဝ်ၶႃႈလၢတ်ႈၵႂႃႇ လွင်ႈပိူင်ပဵၼ်တႄႉမၼ်း ၵဝ်ၶႃႈဢမ်ႇၸႂ်ႈၵႂႃႇသႂ်ႇမီႇသႂ်ႇၸီးသင် ၼေႃႈ။ လွင်ႈတီႈပဢူဝ်းယွၼ်းမိူင်း ပေႃးပဢူဝ်းယွၼ်းမိူင်းၼႆၼႃႇၸိုင် သီႇသႅင်ႇပၢင်လွင်း ႁူဝ်ပူင်း ပဢူဝ်းယွၼ်းၼႄႉၼွၼ်းဢႃႈ ပဵၼ်ၸႄႈမိူင်းပဢူဝ်း။ ၵူၺ်းပဢူဝ်းသမ်ႉတေယွၼ်းၼႃႈလိၼ်ပူၵ်းၶွင်းတူဝ်ၵဝ်ႇ လိူဝ်မႃးထႅင်ႈၵေႃႈ တေပဵၼ်မိူင်းပွၼ် လွႆလႅမ် ပၢင်လူင် တူၼ်ႈတီးၵေႃႈ တေပႃးၵႂႃႇၶိုင်ႈၼိုင်ႈဢႃႈ။ ပၢင်တလႃႉၶဝ်ၸိူဝ်းၼႆႉၵေႃႈ တေပႃးၵႂႃႇၸွမ်းဢႃႈ ပၢင်တလႃႉၶဝ်ၸိူဝ်းၼႆႉ ၼႃႈ ၵျွၵ်ႉတူလုင်းၶဝ် ယဝ်ႉ ၼွင်ဢိၼ်းလေး ၼွင်ႁၢႆးယႃႈ ၼေႃႈ ယွင်ႇသူၺ်ႇ ယွင်ႇသူၺ်ႇၶဝ်ၸိူဝ်းၼႆႉ ယွင်ႇႁူၺ်ႇၸိူဝ်းၼႆႉ မိူင်းပၢႆးၽႆႇၶုၼ် သီႇၵိပ်ႇၸိူဝ်းၼႆႉ ပႃးၸွမ်းၼႂ်းပဢူဝ်းသဵင်ႈၼႆႉ ၼႆႉသူၵုမ်ၵႂႃႇၽိတ်း ၵႂႃႇၶၼ်ႁၼ်တပ်ႉသိုၵ်းၸိုင်ႈတႆး SSA ပွတ်းႁွင်ႇတႄႉတႄႉၵူၺ်း။ သူဢမ်ႇတွၼ်ႉဝူၼ်ႉတူၺ်း ဢမ်ႇတွၼ်ႉထတ်းတူၺ်း ၼႃႈတီႈသူသေပွၵ်ႈ ၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ၶႂ်ႈလၢတ်ႈဝႃႈ ယႃႇပေၶတ်းၸႂ်လွၵ်ႇလႅၼ်ၵူၼ်းမိူင်းတိၵ်းတိၵ်းယဝ်ႉ ဝၼ်းမိူဝ်ႈၼႆႉၼေႃႈ။ ပေၶတ်းၸႂ်လွၵ်ႇလႅၼ်ၵူၼ်းမိူင်းတိၵ်းတိၵ်းယဝ်ႉ။ ဢူဝ်ႇၶေႇ ၼႆႉၵေႃႈ ၶႂ်ႈတိုၵ်းသူၼ်းၼႆႉ ၶႂ်ႈလၢတ်ႈပၼ်ပီႈၼွင်ႉၵူၼ်းမိူင်းႁဝ်းၸိူင်ႉၼႆၼႃႈ။ ဝၼ်းမိူဝ်ႈၼႆႉ ဢၼ်သူၵဝ်ႇၼႆႉဝႃႈ သိုၵ်းဝႃႉၸွႆႈၶူဝ်းၶဵဝ် ယိုဝ်းၶူဝ်းလၢႆးၼႆႉ ပေႃးလၢတ်ႈၶိုၼ်းပိုၼ်းတၢင်းလင်ၼႆႉ တေႃႇဝၼ်းမိူဝ်းသူဢမ်ႇပႆႇယဝ်ႉ ၼႃႈ။ ယၢမ်းၽွင်းမိူဝ်ႈသိုၵ်းတႆး သွင်မူႇသွင်ၸုမ်း ဢမ်ႇတိုၵ်းဢမ်ႇယိုဝ်းၵၼ်ၼၼ်ႉ သူသမ်ႉၵႂႃႇတႅမ်ႈလိၵ်ႈပိုၼ်ၽၢဝ်ႇပွမ်ႁေ ဝႃႈၼႃႈတီႈၶူဝ်းလၢႆးဢၼ်ၵဝ်ႇၵဝ်ႇၼႆႉ ႁွတ်ႈထိုင်ႁိူၼ်းၵူႈတီႈယဝ်ႉၼႃႈ။ ယႃႇပေ ၶူဝ်းၶဵဝ်ပေဢွၼ်ဝႃႉမႃးတိုၵ်း မႃးလိုပ်ႈႁဝ်းထႅင်ႈၼႃႈၼႆ သူဝႃႈၼၼ်။ ၶေႃႈၵွမ်ႈၼႆႉ ပဵၼ်ၶေႃႈၵွမ်ႈသၢင်ႈလွင်ႈတႅၵ်ႇယႅၵ်ႈ ၼႃႈ။ ပေႃးႁၵ်ႉမိူင်းတႆး မႃးၸွႆႈၵၼ်ၵႅတ်ႇၶႄမိူင်းတႆးလႄႈ ဢမ်ႇၶႂ်ႈႁၼ်လီၸွမ်းပွတ်းႁွင်ႇၵေႃႈ ၵႂႃႇၸွႆႈပွတ်းၸၢၼ်းလႄႈ ဢမ်ႇၸႂ်ႈႁႃႉ။ ဢၼ်ၼႆႉ တင်းလၢႆၵေႃႈ ဢမ်ႇၸွႆႈယူႇမိူင်းပိူၼ်ႈၼႆ သႄႉၼႄႉၼႆၵေႃႈ ၶႃႈဢမ်ႇဝႃႈတင်းသဵင်ႈၵေႃႈ ၵမ်ႈၽွင်ႈၵူၺ်း ၼႃႈ။ ယဝ်ႉၵေႃႈ သူပေဝူၼ်ႉဝႃႈ ယူႇမိူင်းထႆးၼႆႉ မၼ်းတေလွတ်ႈ ၼႃႈ။ ယွၼ်ႉသင်လႄႈ တေလွတ်ႈၸိူင်ႉႁိုဝ်လႃႇၸိုင် မိူဝ်ႈလဵဝ်ၼႆႉ မိူင်းထႆးၼႆႉ သူႁၼ်ႁိုဝ် လူင်ပွင်ၸိုင်ႈမိူင်းထႆး ပဵၼ်ၸိူင်ႉႁိုဝ်။ မိူင်းထႆးၵေႃႈ ၽေးၼမ်ၼႃႇ မိူဝ်ႈလဵဝ်ၼႆႉ ၽေးၼမ်ၼႃႇ မိူင်းထႆးမိူဝ်ႈလဵဝ်။ ၸုမ်းမီးၵွင်ႈၵၢင်ႇၵေႃႈ ၶွပ်ႈမိူင်းထႆး ဝၼ်းမိူဝ်ႈၼႆႉ။ ယဝ်ႉၵေႃႈ ၶမဵၼ်တင်းမိူင်းထႆးၵေႃႈ တေၽိတ်းတေတိုၵ်းၵၼ်မႃးလႄႈ ႁဝ်းတေဢမ်ႇႁူႉ။ ယဝ်ႉၵေႃႈ လူင်ပွင်ၸိုင်ႈမိူင်းထႆး မိူဝ်ႈလဵဝ် ပိူၼ်ႈဢွၼ်ၵၼ်မႃး ၵူၼ်းႁူႉလႄႈ ၵူၼ်းမီးပိင်ႇၺႃႇ ဢွၼ်မႃးထတ်းထွင်ဝႃႈ ၼႂ်းလိူၼ် 5 လိူၼ် 6 တၢင်းၼႃႈၼႆႉ ပၢႆးမၢၵ်ႈမီးမိူင်းထႆး တေၸၢင်ႈလူမ်ႉၸူမ်ဢႃႈ။ ပေႃးဝႃႈ ပၢႆးမၢၵ်ႈမီးမိူင်းထႆး လူမ်ႉၸူမ်ၼႆၸိုင် သူတေႁႃၵိၼ်သင် တူဝ်ၼင်ႇၵူၼ်းထႆးၼႆႉ တေယူႇလႆႈဢမ်ႇလႆႈ တေဢမ်ႇႁူႉ။ ဢၼ်ႁဝ်းပဵၼ်ၵူၼ်းတၢင်ႇၶၢဝ်ႇ ၵူၼ်းၼွၵ်ႈၵေႃႈ တေယူႇလႆႈ။ မိူဝ်ႈလဵဝ် မိူင်းထႆး ႁႃၵိၼ်ယၢပ်ႇၼႃႇယဝ်ႉ။ ပေႃးမၼ်းသုၵ်ႉသၵ်ႉမႃးတႄႉတႄႉၼႆ ပိူၼ်ႈတေႁဵတ်းၸိူင်ႉႁိုဝ် ႁင်းၵူၼ်းတၢင်ႇၶၢဝ်ႇ ပိူၼ်ႈတေၵႃႈတေလႆႈဢဝ်ပီႈၼွင်ႉဝႆႉဢွၼ်တၢင်းၼႆ ပိူၼ်ႈတေလိုပ်ႈၵူၼ်းတၢင်ႇၶၢဝ်ႇဢွၵ်ႇမိူင်းၵေႃႈ ၸၢင်ႈပဵၼ်လႆႈ။ ၼႆႉသူလႆႈဝူၼ်ႉၵႃႈ၊ သူဝူၼ်ႉၼႃႇ သူယူႇမိူင်းထႆး သူဢမ်ႇႁူႉၶီႈႁူႉတူတ်းသင် ၵဝ်ၶႃႈတူၺ်းတႄႉ။ သူဢမ်ႇဝူၼ်ႉဝႃႈ ဝၼ်းၼိုင်ႈမႃး ပေႃးမိူင်းထႆးယုမ်ႇလႆႈမႃး သူတေလႆႈမႃးၶိုၼ်းမိူင်းတႆး သူဢမ်ႇဝူၼ်ႉၼင်ႇၸႂ်။ သူလၢတ်ႈဝႆႉ သႄႉဝႆႉၼမ်ၼမ် ပေႃးသူမႃးမိူင်းတႆးၶိုၼ်းၼႆ တၢင်းၼႃႈမႃးၼႆႉ သူတေၸၢင်ႈၺႃးၵိၼ်ၼေႃႈ။ ငဝ်းလၢႆးသိုၵ်းပလွင်လႄႈ SSA ပဵၼ်ႁိုဝ်ဝႆႉၶႃႈ ပီႈတႆးဝၢၼ်။ ငဝ်းလၢႆးသိုၵ်းပလွင်လႄႈ တင်းတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ဝၢႆးသေ တပ်ႉသိုၵ်းၸိုင်ႈတႆး SSA လၢတ်ႈဝႃႈ ပွၵ်ႈၼႆႉတႄႉ ပွၵ်ႈလိုၼ်းသုတ်းယဝ်ႉၼႆၶႃႈၼေႃႈ။ ပေႃးသူတူင်ႉၵေႃႈ ႁဝ်းတေၽုတ်းယဝ်ႉၼႆ ဝၼ်းမိူဝ်ႈၼႆႉ။ ၵွပ်ႈၼၼ် တီႈၶိုၼ်ႈမႃးဢိူမ်ႈၸမ် တပ်ႉသိုၵ်းၸိုင်ႈတႆးႁဝ်း ဝၼ်းမိူဝ်ႈၼႆႉၵေႃႈ ၶဝ်ၶိုၼ်းထွႆၶိုၼ်းသဵင်ႈၼႆၶႃႈ။ ယဝ်ႉၵေႃႈ လႆႈယိၼ်းၶဝ်ဢုပ်ႇၵၼ် ၵေႃႈဝႃႈၼႆ ၶဝ်ၵေႃႈမီးႁဝ်းၶႃႈၼေႃႈ ဢုပ်ႇၵၼ်ဝႃႈ တႆးၼႆႉ မိူဝ်ႈလဵဝ်ၼႆႉ မၼ်းမိူၼ်မၼ်းၼၼ်ႉဢဝ်ၼႆဝႃႇ ဢမ်ႇမိူၼ်ၶၢင်ဢိူဝ်ႈ ႁဝ်းၺွပ်းၸူဝ်ႈ ၺွပ်းၸူဝ်ႈ မိူၼ်ၶၢင်လႆႈ ႁဝ်းၶိုၼ်ႈၵႂႃႇတိူဝ်ႉၶဝ်ဢိတ်းၼႆႉ ၶဝ်ဢၼ်တေယီႈႁဝ်းတႄႉ ႁဝ်းတိူဝ်ႉၶဝ်ပႆႇလႆႈ တႆးၼႆႉၼႆဝႃႇ ၶဝ်ဢုပ်ႇၵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ သင်ဝႃႈၶဝ်ႁဵတ်းတႄႉၵေႃႈ တင်းတပ်ႉသိုၵ်းတႆး ဢၼ်တေမၢင်ၶဝ်တႄႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ ဢၼ်တေမၢင်ၶဝ်တႄႉ တူၺ်းလၢႆးမၼ်းတႄႉ ၼႃႇ ၵွပ်ႈသင်ၼႆၸိုင် ပေႃးဝႃႈသိုၵ်းတႆးႁဝ်း SSA ဢမ်ႇဢၢၼ်းမၢၼ်ႈၶဝ်တႄႉဝႄႈ ထွႆပၼ် ငိူင်ႉပၼ်ထႅင်ႈၶဝ်ထႅင်ႈၶဝ် မိူဝ်ႈလဵဝ်မၢၼ်ႈၼႆႉ ဢမ်ႇပေႃးမီးၶႃႈလႃႇ တေၵႂႃႇငိူင်ႉပၼ်ၶဝ် ဢီႈသင်ထႅင်ႈမၼ်းမိူဝ်ႈၼႆႉ ၵူႈပွၵ်ႈတေငိူင်ႉပၼ်ၶဝ် ဝႄႈပၼ်ၶဝ် ယွၼ်ႉပိူဝ်ႈဝႃႈ ၶဝ်လူဝ်ႇတိုၵ်းမၢၼ်ႈ ၶဝ်လူဝ်ႇယိုဝ်းမၢၼ်ႈ ငိူင်ႉပၼ်ၶဝ် ႁႂ်ႈၶဝ်တိုၵ်းမၢၼ်ႈၵူၺ်းၶဝ်လႄႈ ဝၼ်းမိူဝ်ႈၼႆႉ မၢင်တီႈတႄႉ ဢမ်ႇမီးမၢၼ်ႈ ၶဝ်တေၵႂႃႇႁဵတ်းသင် ၼႃႈတီႈသိုၵ်းတႆးႁဝ်း မိူၼ်ၼင်ႇသိုၵ်းတႆးဝႃႈ ၼႆႉပဵၼ်မိူင်းတႆးၼႃႇ သူမႃးႁိုဝ်ဝႆႉမႃး ၼႆႉမိူင်းတႆးႁဝ်းၼႆႉ မႃးၶီႈႁုၵ်ႉၼႆၼၼ်ႉ ဢၼ်သိုၵ်းတႆးလၢတ်ႈၼၼ်ႉ ၼႆၶႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇတူၺ်းငဝ်းလၢႆးမၼ်း ႁဵတ်းၵၢၼ်ယႂ်ႇၵၢၼ်လူင်ၼႆႉ။ ပေႃးဝႃႈငဝ်းလၢႆးမၼ်းပၼ် ႁဵတ်းၵႂႃႇၵေႃႈ သုမ်းလၢႆလၢႆၵူၺ်း တၢႆၵေႃႈတၢႆပႅတ်ႈပႅတ်ႈလၢႆၵူၺ်း မၼ်းပၼ်သင်။ ပေႃးဝႃႈငဝ်းလၢႆးမၼ်းပၼ်ၼႆႉ တၢႆၼိုင်ႈၵေႃႉၵေႃႈ ပႄႉ100 ၵူၼ်းၶဝ်။ၼႆႉ ၵူၼ်းမိူင်းတႆးႁဝ်းၶႃႈ တေလႆႈႁူႉၶႃႈၼေႃႈ။ ၵွပ်ႈၼၼ် ၼႂ်းၵႄႈၵၢင်သိုၵ်း ထီႇဢႅၼ်ႇဢႄႇလ်ဢေႇ တင်းသိုၵ်းတႆးၼၼ်ႉ ဝၼ်းမိူဝ်ႈၼႆႉ ၶဝ်ဝူၼ်ႉယၢပ်ႇဢိူဝ်ႈ။ ပေႃးဝႃႈ ၶဝ်ပိုတ်ႇပၢင်တိုၵ်းၸူးသိုၵ်းတႆးၵေႃႈ ၶၢင်ၵေႃႈ တေမၢင်ႁူဝ်ၶဝ်ဝႃႈ တဵၼ်းၼႄႉၼွၼ်းၵေႃႈဝႃႈ ၶဝ်ႁၢႆႉဢၢင်ႈၶၢင်ၼႆႉ သိုၵ်းၶၢင်ၶႅၼ်းသုမ်းသရေၼႃႈတႃလႃႈ။ ဝၼ်းမိူဝ်ႈၼႆႉ သိုၵ်းလွႆယႃႉ ၼႃႈယႃႉတႃၶဝ်ၼႃႇ သိုၵ်းၶၢင်ၼႆႉ ယွပ်းသေ ထုပ်ႉပေႃးပၼ်ႁူဝ် သမ်ႉပေႃးတႅၵ်ႇပေႃးလိူတ်ႈၸႅတ်ႈထၢမ်မိူၼ်မူမိူၼ်မႃ။ ၼႆၶႃႈၼႃႇ ၼႂ်းသိုၵ်းထၢင်ၶဝ် ၶႅၼ်းတေၸဵပ်းၸႂ်တေႃႇၶဝ်ထူၼ်ႈၼႃႇၶႃႈၼႃႇ ၸဵပ်းၸႂ်ၼိူဝ်သိုၵ်းလွႆၼႆႉထူၼ်ႈၼေႃႈ။ ၵေႃႈလႄႈ ၶဝ်ၸင်ႇလႆႈမႃးၽိတ်းသိုၵ်းတႆးႁဝ်းထႅင်ႈ။ သင်သိုၵ်းတႆးၶႃႈမၢင်ၼႆၸိုင် သိုၵ်းၶၢင်ၵေႃႈ တိုၼ်းတေမၢင်ထႅင်ႈတၢင်းၼိုင်ႈဢႃႈဝႃႈ။ မၢၼ်ႈၵေႃႈ သမ်ႉတေယုပ်ႈၸွမ်းတၢင်းၼိုင်ႈဢႃႈ၊ မၢၼ်ႈၵေႃႈ သမ်ႉတေယူႇတၢင်းလင်မၢင်ထႅင်ႈဢႃႈ။ ၼႆၶႃႈၼႃႇ ၵွပ်ႈၼၼ် ၶဝ်ဝူၼ်ႉ ပေႃးၶဝ်ၽိတ်းတႆးၼႆ ၶဝ်ၽိတ်းဢႃႈ ဝၼ်းမိူဝ်ႈၼႆႉ သိုၵ်းလွႆ ပေႃးၶဝ်ယိုဝ်းသိုၵ်းတႆးႁဝ်း ဝၼ်းမိူဝ်ႈၼႆႉ ၶဝ်ၽိတ်းၵမ်းလဵဝ်ဝႃႈ၊ ၶဝ်ၵွႆၵမ်းလဵဝ် ၶဝ်ပူၼ်ႉၼိုင်ႈလိူၼ်ၵေႃႈ ၶဝ်ၵွႆၵမ်းလဵဝ်ဝႃႈ။ၼႃႇ ၵွပ်ႈသင်ၼႆ ၼႂ်း PDF ၵေႃႈ ဢမ်ႇၸၢင်ႈၸွႆႈၶဝ်၊ ၵွပ်ႈသင်ၼႆ ၶဝ်ႁၢမ်ႈမႃး PDF လႄႈ ဝၼ်းမိူဝ်ႈၼႆႉ ၵူႈပွၵ်ႈၼၼ်ႉ ၶဝ်မီးဢဵၼ်ႁႅင်း ၶဝ်တိုၵ်းလႆႈ ၵွပ်ႈပိူဝ်ႈ PDF ၸွႆႈၶဝ် လႄႈ ၸုမ်းဢူၺ်းလီၶဝ် တိုၵ်းလႆႈ ၼႃႈတီႈလၢႆလၢႆတီႈ၊ ၶဝ်မီးသၢမ်သီႇၸုမ်းၼႆႉ ၶဝ်လႆႈလၢႆလၢႆတီႈ။ ဝၼ်းမိူဝ်ႈၼႆႉ လွင်ႈတႅၵ်ႇယႅၵ်ႈၼႆႉ ၶဝ်ၵေႃႈ မီးၼမ်ၼႃႇ ဝၼ်းမိူဝ်ႈၼႆႉ မီးၼမ်ၼႃႇ။ သင်ၶဝ်ယိုဝ်းသိုၵ်းတႆးၵေႃႈ သိုၵ်းၶၢင်ၶဝ် တိုၼ်းမၢင်ၶဝ် ဝၼ်းမိူဝ်ႈၼႆႉ။ ၵူၺ်း သိုၵ်းတႆးၶႃႈ ဢမ်ႇၸႂ်ႈလႃႈလီႈလီႁဵတ်း၊ သိုၵ်းတႆးၶဝ်ၼႆႉ ပဵၼ်သိုၵ်းဢၼ်တေမီးသတိ ဝီႇရိယ ဢမ်ႇၸႂ်ႈဢဝ်ၸႂ်ႉတေႃးသ မေႃးႁ မႁႃႇသီႇသေ တႅတ်ႈတတ်း ဢမ်ႇၸႂ်ႈ သိုၵ်းတႆးႁဝ်း ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းမိူဝ်ႈၼႆႉၵေႃႈယဝ်ႉ ဝၼ်းမိူဝ်ႈၼၼ်ႉၵေႃႈယဝ်ႉ တပ်ႉသိုၵ်းတႆး SSA ၼႆႉ ၸႂ်ႉသတိပၺ်ႇၺႃႇသေ ႁဵတ်းၵၢၼ် ဢမ်ႇၸႂ်ႈဢႃႇရူမ်ႇႁဵတ်းၵၢၼ် ၼႃႇ။ မိူဝ်ႈၼင်ႇတီႈမိူဝ်ႈလဵဝ်ၼႆႉ တင်းၼႂ်းၵႄႈၵၢင်ၶူဝ်းၶဵဝ်ၶူဝ်းလၢႆးၼႆႉ ဢၼ်တီႈဢွၼ်ၵၼ်သႄႉ SSA တင်းဝၼ်းတင်းဝၼ်းၼႆႉ ဢွၼ်ၵၼ်သႄႉတပ်ႉသိုၵ်းတႆး SSA ၵူႈဝၼ်းၵူႈဝၼ်းၼႆႉ သင်ဝႃႈတပ်ႉသိုၵ်းတႆး ၶတ်းၶႂ်ႈႁဵတ်းတႄႉတႄႉၼႆၸိုင်ၽႅဝ်မိူင်းပၼ်ႇၵေႃႈ ၽႅဝ်လႆႈၵွၼ်ႇၶႃႈ၊ ၽႅဝ်လွႆတႆးလႅင်းၵေႃႈ ၽႅဝ်လႆႈၵွၼ်ႇၶႃႈ။ ၼႆႉၵေႃႈ ၶႃႈဢမ်ႇလႆႈထၢင်ႇလဵၵ်ႉ တပ်ႉသိုၵ်းၸိုင်ႈတႆး RCSS ၶႃႈၼႃႇ။ ၵေႃႈဝႃႈ RCSS မီးၸုမ်းလဵဝ်ဝႆႉၶႃႈလႄႈ။ ဢၼ်သူဝႃႈ ဝႃႉၸွႆႈ ဝႃႉၸွႆႈသင် ဝႃႉၸွႆႈတႄႉတႄႉၼႆၸိုင် ဝႃႉၵေႃႈမီးႁိမ်းလွႆတႆးလႅင်းၵူၺ်း။ ဢဝ်မၢၵ်ႇလူင်ၼႆႉ လွၵ်ႉၵႅတ်ႉ ႁၢမ်းၶိုၼ်ႈလွႆတႆးလႅင်း ဢဝ်တရူၼ်းၶိုၼ်ႈပွႆႇသေ ပွႆႇႁႂ်ႈလွႆတႆးလႅင်း တတ်းတၢင်း ၶၢမ်ႈၼမ်ႉၶူင်းမႃးၼႆၸိုင် တၢင်းတူၵ်းၶူင်းၵေႃႈ ပႃႇတီႇမၢင်ႇသုင်ၸိုင်ႈတႆး SSA လႄႈတင်း ပီႈၼွင်ႉဝႃႉ ႁၢမ်းၵၼ်ထႅင်ႈၼႆ တၢင်းတူၵ်းၶူင်းၼႆၸိုင်တၢင်းဢွၵ်ႇၶူင်းၵေႃႈ ဢမ်ႇမႃးထႅမ်ႁႅင်းလႆႈ၊ တၢင်းတူၵ်းၶူင်းၵေႃႈ ဢမ်ႇၸၢင်ႈၵႂႃႇတၢင်းလႂ်။ သူဝူၼ်ႉဝႃႈ မၼ်းပူၼ်ႉ3 လိူၼ်ၶႃႈယူႇ ၶဝ်ဝႃႈလႄႈ ပေႃးဢၢၼ်းႁဵတ်းၵၢၼ်တႄႉတႄႉ ၼႆႉမၼ်းၸႂ်ႈထၢင်ႇလဵၵ်ႉၼႆႉ ၵွပ်ႈပိူဝ်ႈသင် ၵွပ်ႈဝႃႈ ဢၢႆႈႁႆႉဢမ်ႇပေႉလႆႈ ဢၢႆႈၵူၼ်းတင်းၼမ်ၸႃႉ ၸွင်ႇၸႂ်ႈ။ ၵူၼ်းၵတ်ႉၵႃႈၶႂ်ႈၵတ်ႉၵႃႈၶႂ်ႈငၢင်ၼႃႇ မၼ်းပေႉလႆႈၵူၼ်းတင်းၼမ် ဢမ်ႇၸႂ်ႈဢႃႈ။ ၵတ်ႉၵေႃႉလဵဝ် မၼ်းပေႉပိူၼ်ႈလႆႈ။ တူၺ်းၵူၼ်းၼႂ်းမၢၵ်ႇလုၵ်းၼႆႉလဵၼ်ႈမၢၵ်ႇလုၵ်ႈၼႆႉ မၼ်းၶႅၼ်ႇၼႃႇ မၼ်းသၢင်ႈၵူဝ်ၶႅၼ်ႇၼႃႇ မၼ်းမီးၵေႃႉလဵဝ် မၼ်းၼႆႉၵေႃႈ သၢင်ႈပိူၼ်ႈလႆႈၵေႃႈ ဢမ်ႇၸႂ်ႈ။ ပိူၼ်ႈပဵၼ်11 ၵေႃႉ မၼ်းၼႆႉ ၵေႃႉလဵဝ်သေ တေဢဝ်မၢၵ်ႇၼင်ၶိုၼ်ႈ သၢင်ႈၵူဝ်ပိူၼ်ႈလႆႈၵမ်းလဵဝ် မၼ်းပဵၼ်ၵေႃႈလႆႈၶႃႈလူး။ ၵႃႈၶႅၼ်ႇၼႃႇ ပိူၼ်ႈၵေႃႉလဵဝ်ၼႆႉ။ ၼႆႉၵေႃႈ ၼင်ႇၼၼ်ၶႃႈ။ ၵွပ်ႈၼၼ် ပီႈလႃႈ ပီႈသႄႉတိၵ်းတိၵ်း ပီႈသူၼ်းၽႆးတိၵ်းတိၵ်း ဝၼ်းမိူဝ်ႈၼႆႉ ၼႃႇ။ ပေႃးသဵင်ၵွင်ႈတႅၵ်ႇပွၵ်ႈၼႆႉ ႁဝ်းတေသုမ်းၼင်ႇၵၼ် တေသုမ်းၼမ်လိူဝ်သေ မိူဝ်ႈပူၼ်ႉမႃး 2021 22 23 ၼႆႉ ႁဝ်းတေသုမ်းၼမ်လိူဝ်သေၼၼ်ႉၵွၼ်ႇ ပေႃးတႅၵ်ႇထႅင်ႈပွၵ်ႈၼႆႉ မၼ်းတေဢမ်ႇတႅၵ်ႇၽႅဝ်လႆႈၶႃႈဝႆႉ။ၼႃႇ ယဝ်ႉၵေႃႈ ၵၢပ်ႈဝၢၼ်ႈပၢၼ်မိူင်း ပိူၼ်ႈတိုၵ်းၵၼ်မူတ်းလႄႈၵေႃႈ မၼ်းၸႂ်ႈၸမ်ပဵၼ် တေဢဝ်သိုၵ်းၵေႃႈ ၽႅဝ်တီႈၵၼ်ၼႆ တိုၵ်းမၼ်းၸႂ်ႈ။ ဢဝ်တရူၼ်းၵႂႃႇၼႆႉ တရူၼ်းၼႆႉ ၵႂႃႇလႆႈလၢႆၵီႇလူဝ်ႇ 30 ၵီႇလူဝ်ႇၼႆႉ 50 ၵီႇလူဝ်ႇၼႆႉ တရူၼ်းမူတ်းလႄႈ မၼ်းၵႂႃႇလႆႈၼႃႇ။ ဢဝ်တရူၼ်းၼႆႉ ၵႂႃႇတိုၵ်းၵၼ်ၵေႃႈလႆႈ။ ၵွပ်ႈၼၼ်ၸိုင် ပေသူၼ်းၽႆးႁႂ်ႈတႆးႁဝ်း တိုၵ်းၵၼ်တိၵ်းတိၵ်း။ ဢၼ်ၵူၼ်းယူႇမိူင်းထႆးၵမ်ႈၽွင်ႈ ပေႃးသူႁၢႆႉၵေႃႈ မႃးမိူင်းတႆးလႄႈ ႁဝ်းဢွၼ်ၵၼ်ႁၢမ်းၽူႈၶဵၼ်ႁဝ်း ပေႃးႁၢႆႉ ပုၵ်ႉႁူဝ်ယူႇမိူင်းပိူၼ်ႈ ၼႃႇ။ ယူႇတီႈၼႆႈသေ ယွၼ်းႁႂ်ႈ SSA ႁဝ်း ၶဵင်ႇတႃႉလႆႈၽူႈၶဵၼ်သေ ၵႅတ်ႇၶႄၽႅၼ်ႇလိၼ်မိူင်းတႆးႁဝ်းလႆႈသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၸဝ်ႈၶျဝ်ႈ SSPP ဢၶျဵင်ႇ မႃႇယႃႉ တီႇလူႇ ၸွင်ႈၸီႇ ဢေႃႈၶႃႈၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉၵူၼ်းမိူင်းတႆးၶဝ် ၸိူင်ႉၼႆ ႁဝ်းၶႃႈလူဝ်ႇၸွႆႈၵၼ်ၶႃႈၼႃႇ။ ဝၼ်းမိူဝ်ႈၼႆႉ မၼ်းၸဝ်ႈတေမႃးသႄႉၵၼ် မႃးၶွၵ်ႈၵဵတ်ႉၵၼ် ၶွၵ်ႈၶီႈမုၵ်ႈႁႅင်ႈၵၼ် ၼႆတီႈၶႃႈ ဝၼ်းမိူဝ်ႈၼႆႉၼႆႉ ၶႃႈၸႂ်လၢတ်ႈပၼ်တၢၼ်ႇႁိုဝ်ၵေႃႈ ပွင်ႇၸႂ် သႄႉတိၵ်းတိၵ်း ဝႃႈတိၵ်းတိၵ်း ပႃးတင်းဢၢႆႈလွမ်ႉမိူင်းၵေႃႈၼၼ်ႉ ပဵၼ်ၵူၼ်းတႅမ်ႈၶဝ်ႈၼႂ်းတႆးလွတ်ႈလႅဝ်းၵႂႃႇၼၼ်ႉ သႄႉတိၵ်းတိၵ်း ဢၢႆႈၼႆႉၵေႃႉၼိုင်ႈ ဢၢႆႈသႅင်ၵိုင်ႇမိူင်းၵေႃႈ ပဵၼ်သိုၵ်းဢၼ်ယူႇၼႂ်းၼႃႈသိုၵ်းၶူဝ်းလၢႆးမူတ်းလႄႈၼႆႉၼႃႇ ၼႆႉၵေႃႈ သႄႉတိၵ်းတိၵ်း။ ဢသၢၵ်ႈၶဝ်မီးတၼ်းၵူၺ်းၼႃႇၼႃႇ တူၺ်းလၢႆးလၢတ်ႈၶဝ်လေႃႇ ၶႄႁၢမ်ႁွႆႈပၼ် ၵၢင်မႂ်း ပေႃးမႂ်းဢွၵ်ႇမႃးလၢတ်ႈ တေလႃႇမႂ်းၵူႈဝၼ်း။ လႃႇလႃႇ ၵူၼ်းမိူၼ်ၵဝ်ၼႆႉ လႃႇၵေႃႈၶၢမ်ႇ သႄႉၵေႃႈၶၢမ်ႇ။ ၵူၼ်းမိူၼ်ၵဝ် တွၼ်ႈဢဝ်ၶဝ်ႈၸႂ်မိူဝ်ႈလႂ် လွင်ႈသႄႉလွင်ႈဝၢင်း ၵႂၢမ်းမူၵ်ႉသူၼၼ်ႉ ဢၼ်ၵဝ်ၵူဝ်ၼၼ်ႉ ၵဝ်ၵူဝ်ၵူၼ်းမီးပိင်ႇၺႃႇ တေႁူႉသေၵဝ်ၵူၺ်း။ ယွၼ်ႉၼၼ် ၵဝ်ၵူဝ်လႃႇ ၶဝ်တေဢဝ်လွင်ႈပိူင် ၶဝ်တေဢဝ်လွင်ႈတႄႉမၼ်းႁေ လွင်ႈၸဝ်ႈပိင်ႇၺႃႇ တၢင်းဝူၼ်ႉႁေ တေႃႇသူႈၼႆႉ ၼႆႉႁဝ်းလူဝ်ႇလႆႈၸဝ်ႈသတိပိင်ႇၺႃႇသုင်ႁေ လႆႈတေႃႇသူႈတင်းၶဝ်။ ပေႃးမွၵ်ႈဝႃႈ ၶႂ်ႈႁၢမ်ႁွႆႈၼႆ ၵဝ်ၵေႃႈမီးၵၼ်ၼေႃႈ တေႃႇဝႆႉလႃႈ ၵဝ်ၵေႃႈမီး တႃႇႁွႆႈပၼ်သူ ၵဝ်ဢမ်ႇဝႃႈတင်းသဵင်ႈၵဝ်။ ဢၼ်သူလၢတ်ႈမႃးၼၼ်ႉ ၵဝ်မီးၵူႈမဵဝ်းဢႃႈ။ ၵွပ်ႈၼၼ် ၵဝ်ဢမ်ႇမီးသင်တေၵူဝ်။ ဢၼ်ၵဝ်ၵူဝ်ၼႆႉ ၵဝ်ၵူဝ်ၵူၼ်းမီးပိင်ႇၺႃႇသုင်သုင်သေ ဢၼ်တီႈၵဝ်ဢမ်ႇႁူႉ တီႈၵဝ်ဢမ်ႇမေႃၼႆႉ ၵဝ်ဢမ်ႇၸၢင်ႈဢဝ်သင်တေႃႇသူႈ ၼႆႉၵဝ်ၵူဝ်ၼႃႈ။ ၵူၼ်းတီႈယူႇၼႂ်းပိုၼ်ႉတီႈ မီးၶေႃႈမုၼ်းတဵမ်ထူၼ်ႈၼႆႉ ၵျႃႉသေၵဝ် လူင်းပိုၼ်ႉတီႈလိူဝ်သေၵဝ်ၼႆႉ ၵဝ်ၵူဝ်ၼႆႉ ႁႂ်ႈၵဝ်ၵူဝ်လွင်ႈသုၼ်ႇတူဝ်လႆႈၵူဝ် ၵူၺ်းလွင်ႈသုၼ်ႇႁူမ်ႈၼႆႉ ၵဝ်ဢမ်ႇၵူဝ် ယွၼ်ႉသင် ၵွပ်ႈပိူဝ်ႈမၼ်းဢဝ်လွင်ႈတႄႉမၼ်းတေႃႇသူႈ တွၼ်ႈတႃႇၵူၼ်းတင်းၼမ်။ တႄႇလွင်ႈသုၼ်ႇတူဝ်လႆႈ ၵဝ်ၵူဝ် ယွၼ်ႉသင် ယွၼ်ႉပိူဝ်ႈၵၢၼ်ထူပ်းမိုဝ်းၵဝ်ဢေႇလိူဝ်သေမၼ်း။ ၵေႃႈလႆႈမွၵ်ႈၸိူင်ႉတီႈသူလၢတ်ႈမႃး လွင်ႈတႆးသိၼ်ႈတႆးသိူဝ်ၼၼ်ႉ သူၵေႃႈမီးမိူၼ်ၵဝ် ၵဝ်ၵေႃႈမီးမိူၼ်သူ ၵဝ်တေၵူဝ်ၵူဝ်ဢီႈသင်သူ ၵဝ်မီးလွင်ႈၵူဝ်သေဢိတ်း။ ဢၼ်လွင်ႈဝႃႈ ၵဝ်ၵွင်ႈပွတ်းၸီႉတၢႆမႃးၼႃႇ မႃးတၢင်းၼႆႉ မၼ်းၶႂ်ႈတၢႆၵေႃႈ ၵဝ်ၵေႃႈႁဵတ်းလႆႈမိူၼ်သူ ဢမ်ႇၸႂ်ႈသူႁဵတ်းလႆႈၵူၺ်း။ လွင်ႈၸိူဝ်းၵဝ်ၵေႃႈဢမ်ႇၵူဝ်သေဢိတ်း ၵဝ်ဢမ်ႇသၢင်ႈၸရၢင်းမၼ်းၼႆ ဢွၵ်းဢေႃၵဝ်သေဢိတ်း။ ဢၼ်ၵဝ်သၢင်ႈဢွၵ်းဢေႃ ၵဝ်သၢင်ႈၸရၢင်းၵဝ်ၼႆႉ ၵူၼ်းတီႈမႃးပၼ်ၶွမ်ႇမႅၼ်ႉ မီးသႃႇရၼႃႇလူး မီးၶႂၢမ်းၶိတ်ႉတီႈလီ မီးတၢင်းႁူႉ မီးတၢင်းလွင်ႈတူဝ်ထူပ်း ၵႂၢမ်းတႅၼ်းၵႂၢမ်းဢၢၼ်ႇမၼ်းၵေႃႈ ပေႃးဢၢၼ်ႇၵေႃႈ ၵေႃႈလႆႈတၢင်းႁူႉၸွမ်းၼႆ ၵဝ်ၶႃႈ ဝႆႉၵႃႈၶၼ်ၵူၼ်းၸိူဝ်းၼႆႉ ဝႆႉၼမ်ႉၼၵ်းၵူၼ်းၸိူဝ်းၼႆႉ။ တႄႇပေႃးမႃးလၢတ်ႈ မႃးလႆႈတၢႆမႃးယူႇ မႃးလႆႈၵွႆၸႂ်မႃး ဢၼ်ၼႆႉႁွႆႈၶေႃးမႃးၼႆႉ ပၼ်ၵႂၢမ်းမႃး ဢၼ်သူလၢတ်ႈမႃးၼႆႉ ၵဝ်မီးမိူၼ်သူၵူႈမဵဝ်းဝႃႈ။ ပေႃးသူၸရၢမ်းမႃး ၵဝ်ၵေႃႈမီးတေႃးသၸရၢမ်းမိူၼ်ၵၼ်တင်းသူဝႃႈ။ ပေႃးသူထဵင်မႃး ၵဝ်ၵေႃႈထဵင်သူၶိုၼ်းလႆႈမိူၼ်ၵၼ်ၼႃႇ။ ပိင်ႇၺႃႇၼႆႉ ၵဝ်မီးမိူၼ်သူမူတ်းဢႃႈ။ ဢၼ်ၵဝ်ပႆႇမီးၼႆႉ တီႈႁူႉသေၵဝ် ၶႅၼ်ႇသေၵဝ် ဢၼ်ၼႂ်းတူဝ်ၵဝ်မီးၼႆႉ ၼႆႉတီႈၵဝ်ဢမ်ႇၸၢင်ႈထဵင်လႆႈၼၼ်ႉၼႃႇ။ ၵွပ်ႈၼၼ် မွၵ်ႈၸၼ်ႉထၢၼ်ႈၸိူင်ႉသူသႄႉမႃးၼၼ်ႉ ၵဝ်မီးမူတ်းယဝ်ႉဝႃႈ ၵဝ်ဢမ်ႇလႆႈၵဵင်ႇၸႂ်သင်။ ၵွပ်ႈၼၼ် လႃႇၵူႈဝၼ်းၵေႃႈ ပေႃးမႃးၵႆႉလႃႇၵေႃႈ လႃႇလႆႈလွင်ႈၶွင်မဝ်းလႄႈ ၵဝ်သၢင်ႈၸရၢင်းသင် ၸႂ်ႈႁႃႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ လွင်ႈၶႄႇၸႃႇၽႅၼ်ႉၼႆႉ ပေႃးဢမ်ႇႁူႉၼႆ ဢိုတ်းသူပ်းသူဝႆႉ ၵိၼ်ၶီႈသူလီလီလႃႈ ပေႃးဢမ်ႇႁူႉၼႃႇ။ ပေႃးဝႃႈ ၶႂ်ႈဝႃႈ ၵူၼ်းႁၵ်ႉၶိူဝ်းတႆး ႁၵ်ႉမိူင်းတႆး တႄႉဢမ်ႇတႄႉ တူၺ်းမိူဝ်ႈယၢမ်းၽွင်းသိုၵ်းတႆး မီးပၼ်ႁႃဝႆႉ ႁူႉၵမ်းလဵဝ်ဝႃႈ ၵူၼ်းတီႈဢမ်ႇႁၵ်ႉတႄႉ ၵူၼ်းတီႈႁၵ်ႉ ႁဵတ်းၵႅင်ႈႁၵ်ႉၼႆႉ ၶဝ်တေသႄႉၼႄး ႁႃတီႈယုပ်ႈယွမ်းသေ သႄႉၼႄးၵမ်းလဵဝ်ဢႃႈ။ ၶဝ်တေဢမ်ႇၸွႆႈၵၼ်မူၼ်ႉမႄး ၼႆႉပဵၼ်တပ်ႉသိုၵ်းႁဝ်းၼႆႉ ပေႃးၵူၼ်ႇပၢင်းၵႂႃႇ ပႃးႁဝ်းၵူၼ်ႇပၢင်းၵေႃႉၼိုင်ႈ ပႃးၸိူဝ်ႉပႃးၶိူဝ်းႁဝ်းၼႆႉ ႁဝ်းလူဝ်ႇဢွၼ်ၵၼ်ၵႅတ်ႇၶႄလႄႈ မူၼ်ႉမႄး လူဝ်ႇႁႃတၢင်းတီႈလီဢိူဝ်ႈၼႆ ႁဝ်းလူဝ်ႇႁဵတ်းၸိူင်ႉၼႆဢႃႈ ၼႃႈ။ ဢၼ်ၼႆႉၼႃႈ ပေႃးၵူၼ်းမီးတၢင်းႁူႉ ၵူၼ်းႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၼႆႉ ယၢမ်းၽွင်းမိူဝ်ႈတပ်ႉသိုၵ်းၸိုင်ႈတႆး မီးပၼ်ႁႃၼႆႉ မၼ်းတေဢဝ်တၢင်းႁူႉလႄႈ ပိင်ႇၺႃႇမၼ်းၼႆႉ ႁႃတၢင်းဢွၵ်ႇၸွႆႈၵၼ် မူၼ်ႉမႄးၸွႆႈၵၼ် ၼႆႉ ယဝ်ႉၵေႃႈ ၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇၼႆႉ ယၢမ်းၽွင်းမိူဝ်ႈၵူၼ်းၼၼ်ႉ ၵူၼ်းမိူင်းတုၵ်ႉၶၼႆႉ မၼ်းတေဢမ်ႇၵႂႃႇသႄႉၼႄးတပ်ႉသိုၵ်းႁဝ်း မၼ်းတေၵႂႃႇမူၼ်ႉမႄးၸွႆႈတပ်ႉသိုၵ်းႁဝ်း။ ႁဝ်းတေႁႂ်ႈ ႁဵတ်းၸိူင်ႉႁိုဝ် တပ်ႉသိုၵ်းႁဝ်း ပေႃးၵႅတ်ႇၶႄပၼ်ၵူၼ်းမိူင်းလႆႈ၊ ႁဝ်းတေႁဵတ်းၸိူင်ႉႁိုဝ် တူၺ်းထိုင်ပၼ် ပေႃႈမႄႈၵူၼ်းမိူင်း ၸူးထူပ်းၽေးပၢႆႈၽေးလႆႈ၊ ႁဝ်းတေႁဵတ်းၸိူင်ႉႁိုဝ် ၵူၼ်းပၢႆႈၽေး တေလႆႈမီးယူႇမီးၵိၼ် မီးၵၢၼ်မီးငၢၼ်းလႆႈ၊ ႁဝ်းတေႁဵတ်းၸိူင်ႉႁိုဝ်ၼႆ ၼႆႉ ၵူၼ်းမီးပိင်ႇၺႃႇ ပိူၼ်ႈၼႆႉ ၸႂ်ႉၵႄႈပၼ်ႁႃ ပိူၼ်ႈၼႆႉ ဢမ်ႇၸႂ်ႉၼႄး။ ၼႆႉ ၵူၼ်းတီႈမီးပိင်ႇၺႃႇၼႆႉ မၼ်းၼႆႉ ၼႄးလႆႈလႄႈ ၵွပ်ႈပိူဝ်ႈမၼ်းမေႃႁဵတ်းသင်၊ ၵွပ်ႈၵိူတ်ႇမႃးပဵၼ်ၵူၼ်း တင်းတူဝ် တင်းၶိင်း တင်းၸူဝ်ႈ တင်းၸၢတ်ႈမၼ်းၼႆႉ မၼ်းမီးသင်သေမဵဝ်းလိူဝ်သေ တီႈပေႃႈမႄႈမၼ်းပၼ်မႃး ၵႃႈၼၼ်ႉၵူၺ်း၊ မၼ်းမႃးလႆႈသင်ထႅင်ႈလိူဝ်သေ ပေႃႈမႄႈမၼ်းပၼ်မႃး။ ၼႆၶႃႈ ၵႃႈၼၼ်ႉၵူၺ်း။ သႅင်တႆးဢွၼ်ႇလူင်းၼႄတူၺ်း ၼႃႈသႅင်ၵိုင်ႇမိူင်းတူၺ်းလူး ဢမ်ႇႁၼ်ၼႃႈႁေပွၵ်ႈ ၼႃႈတႃမၼ်း မၼ်းၼႄ ၵူၺ်းယၢမ်ႈလႆႈလၢတ်ႈတေႃႇမၼ်းလႆႈ မၼ်းယွမ်းႁပ်ႉ မၼ်းပဵၼ်သိုၵ်းၶူဝ်းလၢႆးၶႃႈ မၼ်းမီးၼႂ်းၼႃႈသိုၵ်း ၼႃႈတႃမၼ်းၼႆႉ မၼ်းၼႄပွၵ်ႈၶႃႈ ဢၢႆႈၵေႃႉၼႆႉၼႃႇ မၼ်းၼႄသေပွၵ်ႈ။ မႃးသီႇပေႃႉၼမ်ႉတူႈၼႆႉလႄႈ ၶႂ်ႈၼႅၼ်ႈၸွၼ်ႈမဝ်းၵေႃႈ ၵႂၢမ်းၶေႃႈၼႆႉၵေႃႈ ပေႃးဝႃႈမဝ်းၵျႃႉၼႆႉ သိုၵ်းပလွင်ပႄႉၵိၼ်တႆးလေႃႇ တင်းသီႇပေႃႉ တင်းၼမ်ႉတူႈၼႆႉ ပေႃးဝႃႈမဝ်းၵျႃႉ သိုၵ်းပလွင်မႃးပႄႉၵိၼ်တႆးလႆႈလေႃႇ ၼမ်ႉတူႈၵေႃႈ ဢမ်ႇပၼ်ပလွင်လိုပ်ႈလဵၼ်ႈၼႃႇ ပေႃးမဝ်းၵျႃႉ တင်းသီႇပေႃႉ ပေႃးမဝ်းၵျႃႉပႄႉ ပလွင်မႃးတဵၵ်းၵေႃႉႁူဝ်သူ ၸီႉၶိုၼ်းၼေႃႈ ပေႃးမဝ်းၵျႃႉ မႃးသမ်ႉတေမႃးႁွင်ႉၵဝ်မိူဝ်းထႅင်ႈၵေႃႉၼိုင်ႈ တူဝ်ၼင်ႇၵဝ်ၼၼ်ႉ ပႆႇမိူဝ်း မႃးသမ်ႉဢမ်ႇႁဵတ်းသင်လႆႈဢႃႈ ဝၼ်းမိူဝ်ႈၼႆႉ။ ပေႃးၵဝ်မိူဝ်းထႅင်ႈၵေႃႉၼိုင်ႈ ၶႅၼ်းမႃး ၶႅၼ်းႁတ်းဢွၵ်ႇႁိူၼ်းဢဝ်ယူႇ။ ပေႃးမဝ်းၵျႃႉတႄႉ မႂ်းပၼ်ပိူၼ်ႈပႄႉၵိၼ်ႁဵတ်းသင် ၵူၼ်းၼမ်ႉတူႈ ၵူၼ်းသီႇပေႃႉ မႂ်းပၼ်ပိူၼ်ႈၵႄႈပႄႉၵိၼ်ႁဵတ်းသင် ပေႃးမဝ်းၵျႃႉ။ ၼႆႉ မႂ်းဢမ်ႇတွင်ႈလၢတ်ႈၼႄၵဝ် မဝ်းၵျႃႉ ဢမ်ႇၵျႃႉ ၵဝ်တူၺ်းလွင်ႈငဝ်းလၢႆး ပိူင်ပဵၼ်တႄႉၼႂ်းပိုၼ်ႉတီႈ ၵဝ်ႁူႉၵမ်းလဵဝ် ဝႃႈမဝ်းၵျႃႉ မွၵ်ႈၵႃႈႁိုဝ် မႂ်းဢမ်ႇၵျႃႉသင်သေဢိတ်း မႂ်းတွင်းသႂ်ႇၸႂ်မႂ်းဝႆႉ။ ဢၢႆႈဝၼ်းၵေႃႈလႃႇ SSPP ထူၼ်ႈယဝ်ႉ ၶမ်ႈဝႃး ပဵၼ်ၵမ်းတႂ်ႈသိၼ်ႈတႂ်ႈသိူဝ်ႈ လၢႆလၢႆ ပၼ်ပႆ ၽိတ်းပႃးၵူၼ်းမိူင်းဢၼ်ယူႇဝႆႉသၼ်ၵႃႇပႅင်းၵွၼ်ႇ။ ၶၢဝ်းလဵဝ်လႃႈၼႆႉ ပၼ်ၼႃႇ ၵူၼ်းမိူၼ်ၼင်ႇဢၢႆႈဝၼ်းၶဝ် ၸိူဝ်းၼႆႉ ၶၢမ်ႇသဵၼ်ႈၼႆႉၼေႃႈ ဢၢႆႈဝၼ်းၶဝ် ဢၢႆႈၶူဝ်လင်ပိၼ်ႈၶဝ် ၸိူဝ်းၼႆႉ သူပီႈၵေႃႈထွမ်ႇ မၼ်းဢဝ်တၢင်းႁူႉသင်မႃးပၼ်သူၸဝ်ႈ။ မၼ်းလၢတ်ႈၼႆႉ မၼ်းလမ်းလိမ်းသေလၢတ်ႈၵူၺ်း။ မၼ်းပဵၼ်ၵူၼ်းၵေႃႉၼိုင်ႈ မိူဝ်ႈပူၼ်ႉမႃး 7 ပီၼၼ်ႉ မၼ်းပဵၼ်ၶႃႈ မိူဝ်ႈပူၼ်ႉမႃး 7 ပီၼၼ်ႉ။ ၶႃႈႁဝ်း ဢၢႆႈတႆးဝၢၼ်ႈမူင်းလႄႈ ၶေႃယမ်ႉမိူၼ်ၼင်ႇဢၢႆႈငိူဝ်ႈၵေႃႉၼႆႉ မိူဝ်ႈပူၼ်ႉမႃး 7 ပီ ယူႇမိူင်းထႆးၼၼ်ႉ ဢမ်ႇလႆႈႁဵၼ်းၵၢၼ်မိူင်းသင် ဢဝ်ၵၼ် ဢဝ်ဝႃႈႁၵ်ႉၸိူဝ်ႉၸၢတ်ႈၼႆ မၢင်တႄႉတႄႉ လၢႆႉသူတ်းတႄႉတႄႉဝႃႈ တေၽိတ်းတေထုၵ်ႇ ႁူႉမၢင်တႄႉတႄႉ ပဵၼ်ၵူၼ်းယွင်ႈၶိုၼ်ႈဢေႃႈ။ ၵွပ်ႈၼၼ် ဢၢႆႈဝၼ်းၶဝ် ဢၢႆႈၶူဝ်လင်ပိၼ်ႈၶဝ် ပဵၼ်မႃးၼႆ ၶႃႈပဵၼ်မႃးယဝ်ႉ ၶႃႈၶၢမ်ႈပူၼ်ႉမၼ်းမႃးယဝ်ႉ ၶႃႈတင်း 7 ပီ ၵေႃႈၶႃႈၶၢမ်ႈပူၼ်ႉမႃးယဝ်ႉ။ ၵူၼ်းႁဝ်းၼႆႉ ပေႃးယူႇၵျွင်းၼႆႉ ပေႃးလႄႈၵေႃႈ တုင်ႇငႄႈတၼ်းတိၵ်းတိၵ်း ဢသၢၵ်ႈပေႃးယႂ်ႇယူႇ တုင်ႇငႄႈတၼ်းတိၵ်းတိၵ်းၼႆ သူဝူၼ်ႉဝႃႈမၼ်းငိူဝ်ႈဢႃႈ မၼ်းလၵ်ႉဢႃႈ သူဝူၼ်ႉဝႃႈ။ ၵူၼ်းၼႆႉ ပေႃးယူႇၵျွင်းၼႆႉ တီႈဢေႇသုတ်းၼၼ်ႉ 2 ပီ တွင်ႈၶိုၼ်ႈၼိုင်ႈၸၼ်ႉၵႃႈ။ ၼႆႉ ပီလႂ်ပီလႂ်ၵေႃႈ တုင်ႇငႄႈတၼ်း ပီလႂ်ပီလႂ် ၸၼ်ႉၶီႈမုၵ်ႈယွႆႉ လႆႈပွင်ႇဝႃႈ မၼ်းငိူဝ်ႈ ဢွၵ်ႇဢွၵ်ႇၸမ်လႆႈဢႃႈ။ ၵူၼ်းဢွၵ်ႇလၢႆးသူတ်းၵေႃႈ ၼင်ႇၼၼ်။ ပီလႂ်ပီလႂ် ၵုမ်ႇဝႃႈ လွင်ႈၶူဝ်းၶဵဝ် လွင်ႈၶူဝ်းလၢႆး လဵၵ်ႉလဵၵ်ႉ ဢမ်ႇဢဝ်လွင်ႈတႅၵ်ႈၼိုင်ႈ ဢမ်ႇဢဝ်လွင်ႈတၢင်းႁူႉမႃးပၼ် တၢင်းႁၼ်ထိုင်ၵူၼ်းမိူင်းလႆႈၼၼ်ႉ ပွင်ႇဝႃႈ ၵူၼ်းၵေႃႉၼႆႉ လၢႆးသူတ်းၵေႃႈ မၼ်းမီးတၢင်းႁူႉသင်ၶႃႈ။ မၼ်းတိုၵ်ႉပၼ်ႇတူင်ႇယွင်ႇၵႂၢင်ႇမႃးၸွမ်း ၵေႃႈဢဝ်လွၵ်းတိၼ် ဢဝ်လွၵ်း ဢဝ်မၼ်းၵေႃႈ မိူၼ်ၼင်ႇဢဝ်လွၵ်းတိၼ်ၵႂၢႆးၶႃႈ မၼ်းၵႂႃႇတၢင်းၼႃႈလႆႈ။ သူတေၵႂႃႇပၼ်ႁႅင်းႁႂ်ႈသင်ၸိူဝ်းၼၼ်ႉ တေၵႂႃႇပၼ်ႁႅင်းႁႂ်ႈသင်။ ပေႃးဝႃႈၵူၼ်းမီးတၢင်းႁူႉၼႆၼႆႉ ၵူၼ်းတီႈၶတ်းၸႂ် မီးတၢင်းႁူႉၵေႃႈဢမ်ႇၸႂ်ႈ၊ ၵူၼ်းတီႈမေႃၶတ်းၸႂ်လႅၵ်ႈလၢႆႈၼႆႉ ၵူၼ်းၵေႃႉၼႆႉ ႁဝ်းၶႃႈတေလႆႈတိတ်းတၢမ်း တေပၼ်ႁႅင်း၊ မၼ်းမေႃလႅၵ်ႈလၢႆႈၵႂႃႇ။ ၵူၺ်းၵႃႈ လွင်ႈယိူင်းဢၢၼ်းမၼ်းၼႆႉ မၼ်းလႅၵ်ႈလၢႆႈ၊ တႄႇလၢႆးလၢတ်ႈမၼ်း မၼ်းလႅၵ်ႈလၢႆႈၵႂႃႇ၊ လၢႆးလၢတ်ႈမၼ်း မၼ်းမေႃပိၼ်ႇပႆႇလႅၵ်ႈလၢႆႈၵႂႃႇ။ ၵူၺ်းၵႃႈ ယိူင်းဢၢၼ်းမၼ်းတႄႉ တႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း တႃႇလွင်ႈၽွမ်ႉႁူမ်ႈ မၼ်းလႅၵ်ႈလၢႆႈ။ တႄႇလွၵ်းလၢႆးလၢတ်ႈမၼ်းၼႆႉ လၢတ်ႈၵမ်ႈၼမ် ပဵၼ်ၽွၼ်းလီ တႃႇၸိူဝ်ႉၸၢတ်ႈ တႃႇၸိူဝ်ႉၶိူဝ်းၼႆႉ။ ၼႆႉ ႁဝ်းၶႃႈလူဝ်ႇလႆႈတိတ်းတၢမ်းၸိူင်ႉၼႆ ႁဝ်းၸင်ႇတေလႆႈတၢင်းႁူႉ။ ပေႃးသူၵႂႃႇတိတ်းတၢမ်းၵူၼ်းၸိူင်ႉၶဝ်ၸိူင်ႉ တေလႆႈတၢင်းႁူႉသင်၊ ဝၼ်းဝၼ်း ၵုမ်ႇမႃးသႄႉၼႄးတႆး ၸိူင်ႉၼၼ်ၸိူင်ႉၼႆ ၵူႈပွၵ်ႈၵေႃႈ ၶႃႈသႄႉၼႄးတႆးထူၼ်ႈၼိုင်ႈၸႂ်။ တႄႇဝၼ်းမိူဝ်ႈၼႆႉ လွင်ႈတီႈသႄႉၼႄးၼႆႉၵေႃႈ ၶႃႈမႃးပိၼ်ႇလႅၵ်ႈလၢႆႈဝႃႈ ႁဝ်းမႃးမူၼ်ႉမႄးၵၼ် ၼႃႈတီႈၶူဝ်းလၢႆး ဢမ်ႇၵုမ်းထိင်းလႆႈၼၼ်ႉ ဢမ်ႇတူၺ်းထိုင်ၵူၼ်းမိူင်းလႆႈၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈႁဝ်းၶႃႈ လူဝ်ႇၸွႆႈၵၼ်ၵႅတ်ႇၶႄဢေႃႈ။ ႁဝ်းတေၵႂႃႇဢီးတၢင်းပုၼ်ႈၽွၼ်းမၼ်း ၶူဝ်းလၢႆးတင်းသဵင်ႈဢမ်ႇလႆႈ ၵဝ်ၶႃႈလၢတ်ႈၸိူင်ႉၼႆမိူဝ်ႈလဵဝ်ၼႆႉ။ ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၵေႃႈ တီႈဢမ်ႇပႆႇၵုမ်းထိင်းလႆႈၼႆႉ ႁဝ်းပႆႇၵႂႃႇၼႄးတပ်ႉသိုၵ်းၸိုင်ႈတႆး ႁဝ်းလူဝ်ႇလႆႈဢွၼ်ၵၼ်ၸွႆႈၵၼ်ၼႆ မူၼ်ႉမႄးၵၼ်ဝႃႈ ႁဵတ်းသင်လႆႈ ပႆႇတူၺ်းထိုင်လႆႈ ႁဵတ်းသင်ပႆႇမီးႁႅင်းလႆႈ ႁဝ်းၵူၼ်းမိူင်းတေလႆႈၸွႆႈသင် ဝၢၼ်ႈၵိူတ်ႇႁဝ်း ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းၵေႃႈလႆႈမူၼ်ႉမႄးၵၼ်ၸိူင်ႉၼႆၶႃႈ မူၼ်ႉမႄး ဢမ်ႇၸႂ်ႈႁဝ်းတေၵႂႃႇၼႄးသႂ်ႇၵၼ်ၼႆတီႈ ၵၢၼ်ၼႆႉမၼ်းၼမ်ၼႃႇ သူဝူၼ်ႉတူၺ်းလူး ပၢႆးပိင်ႇၺႃႇ ပၢႆးယူႇလီဝႃႈ ပၢႆးမၢၵ်ႈမီးဝႃႈ လွင်ႈႁူမ်ႇလူမ်ႈဝႃႈ လွင်ႈႁႃလဵင်ႉတပ်ႉသိုၵ်းဝႃႈ လွင်ႈတူၺ်းထိုင်ၵူၼ်းမိူင်းၼႆႉ သိုၵ်းၼႆႉ ၵၢၼ်မၼ်းၼမ်ၼႆယဝ်ႉ ႁဝ်းပႆႇၵႂႃႇၼႄးၶဝ်ယဝ်ႉ ႁဝ်းၵူၼ်းမိူင်းလူဝ်ႇမႃးၸွႆႈၵၼ်မႄးၵၼ်ၼႆႉ တႃႇမၼ်းၵႂႃႇတၢင်းၼႃႈလႆႈ။ ၼႃႈတီႈၶူဝ်းလၢႆးၵေႃႈ ႁဝ်းၵူၼ်းမိူင်းပႆႇသႄႉၼႄးၶဝ် ၸွႆႈၵၼ်ၼႄႉ ၼႃႈတီႈၶူဝ်းလၢႆး ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းတႆး SSA ၵေႃႈ ႁဝ်းပႆႇသႄႉၵၼ် ပႆႇၼႄးၵၼ် ႁဝ်းၸွႆႈၵၼ်ၼႄႉ ႁဝ်းပဵၼ်ၵူၼ်းမိူင်းတႆးၵေႃႉၼိုင်ႈလူး။ ဢမ်ႇၸႂ်ႈသိုၵ်းၵူၺ်းမီးပုၼ်ႈၽွၼ်း ႁဝ်းၵေႃႈမီးပုၼ်ႈၽွၼ်းဢေႃႈ ဝၢၼ်ႈမိူင်းႁဝ်းၼႆႉ ဢမ်ႇၸႂ်ႈႁႃႉ။ ႁဝ်းပေႃးယူႇၼိူဝ်ၼင်လိၼ်မႄႈမိူင်းတႆးၼႆႉ ႁဝ်းၵိၼ်ၶဝ်ႈမိူင်းတႆးယူႇ ႁဝ်းၵိူတ်ႇပဵၼ်ၼိူဝ်ႉလိူတ်ႈတႆးယူႇ ၸိုင် ပေႃးဝႃႈတႆးမီးပၼ်ႁႃမႃးၼႆ ႁဝ်းပုၼ်ႈၽွၼ်းႁဝ်းပႃး ႁဝ်းၵေႃႉၼိုင်ႈ တေလႆႈၵႄႈၸွႆႈၵၼ်ၼႃႇ။ ဢမ်ႇဝႃႈၵူၼ်းမဵဝ်းႁိုဝ် ဢမ်ႇဝႃႈၵူၼ်းလမ်ဢႃႉ ၵူၼ်းလိပ်းဢႃႉ ၵူၼ်းလမ်ဢႃႉ ၵူၼ်းလႅင်ဢႃႉ ၵူၼ်းလိူင်ဢႃႉ မီးပုၼ်ႈၽွၼ်းတႃႇၸိူဝ်ႉၶိူဝ်းမိူၼ်ၵၼ်မူတ်း။ ႁဝ်းၶႃႈလူဝ်ႇလႆႈမႄးၵၼ်ၼႃႇ ဝၼ်းမိူဝ်ႈၼႆႉ ၸႂ်ႈတေလႆႈၼႄးၵၼ်။ ယႃႇပေၵႂႃႇဢၢၼ်ႇလိၵ်ႈၸႃႉၶဝ်ၸိူဝ်းၼၼ်ႉ သုမ်းၶဝ်ႈယၢမ်း ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ၽွမ်ႉၵၼ်ပၼ်ႁႅင်းလႄႈ ၸွႆႈၵၼ် ၸွႆႈတပ်ႉသိုၵ်း ၶွင်မႄႈမိူင်းတႆးႁဝ်းၼမ်ၼမ် ၵူႈယိင်းၵူႈၸၢႆးၶႃႈလႄႈ ၸိူဝ်းဢဝ်ၶဝ်ပၼ် ၵေႃႈႁႂ်ႈမီးၵူႈတီႈလႄႈ ၵူႈတီႈလႄႈၼႆၼေႃႈ ယႃႇယွမ်းၶႃႈ သူႈသူႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ႁဝ်းလူဝ်ႇပဵၼ်ၸိူင်ႉၼႆၶႃႈ ဝၼ်းမိူဝ်ႈၼႆႉ ႁဝ်းလူဝ်ႇၸွႆႈၵၼ်ၸိူင်ႉၼႆ ႁၵ်ႉၶူဝ်းလၢႆး ၸွႆႈထႅမ်ၶူဝ်းလၢႆး ႁၵ်ႉ SSA ၸွႆႈထႅမ် SSA ပဵၼ်ၽွၼ်းလီတႃႇတႆးၼင်ႇၵၼ်ၼေႃႈ ၼႃႇ။ ၵူၺ်းၵႃႈဝႃႈ လဵပ်ႈႁဵၼ်းၸွမ်း ယႃႇပေၵိုတ်းယင်ႉလွင်ႈလဵပ်ႈႁဵၼ်း။ လွင်ႈလဵပ်ႈႁဵၼ်းလွင်ႈယႂ်ႇၼႃႇ မၼ်းမိူၼ်ၼင်ႇမိတ်ႈၽႃႉ ႁဝ်းသိုဝ်ႉမႃးတီႈၼႂ်းၵၢတ်ႇၼႆႉ တီႈလၢၼ်ႉၶၢႆမိတ်ႈၶၢႆၽႃႉၼႆႉ မၼ်းပဵၼ်မိတ်ႈဢၼ်မႂ်ႇ ၽႃႉဢၼ်မႂ်ႇသေတႃႉၵေႃႈ ပေႃးႁဝ်းပႆႇမႃးလပ်ႉ ပႆႇမႃးမႄးၼႆ မၼ်းပႆႇၶႅမ်ႉၶႃႈ ၸႂ်ႈႁႃႉ။ ႁဝ်းၶႃႈပဵၼ်ၵူၼ်းၵေႃႈ ႁၵ်ႉၸိူဝ်ႉႁၵ်ႉၶိူဝ်းၸႂ်ႈဝႃႈ တႄႇပေႃးႁဝ်းၶႃႈဢမ်ႇလဵပ်ႈႁဵၼ်း ႁဝ်းၶႃႈၵိုတ်းၵၢၼ်လဵပ်ႈႁဵၼ်းၼႆၸိုင် မၼ်းမိူၼ်တင်းၽႃႉ မၼ်းၽၢႆမႃးတီႈလၢၼ်ႉၼႆ မၼ်းၽၢႆလႆႈထႅင်ႈ ၵွပ်ႈပိူဝ်ႈႁဝ်းဢမ်ႇမႃးလပ်ႉ။ ပေႃးၽၼ်းဢၼ်တၼ်းၵေႃႈ မၼ်းၵေႃႈဢၼ်ၽၢႆသုတ်းဢႃႉ ႁဝ်းဢမ်ႇလပ်ႉထႅင်ႈၵေႃႈ မၼ်းၵေႃႈဢမ်ႇၽၢႆထႅင်ႈ။ ၵွပ်ႈၼၼ် တၢင်းႁူႉလႄႈ ၵၢၼ်လဵပ်ႈႁဵၼ်းၼႆႉ ယႃႇပေၵိုတ်းလႃးလႃး။ ႁဝ်းၶႃႈလူဝ်ႇၶတ်းၸႂ်လဵပ်ႈႁဵၼ်း ႁႂ်ႈပဵၼ်ၽွၼ်းလီ တႃႇၸိူဝ်ႉၶိူဝ်း တႃႇၸိူဝ်ႉၸၢတ်ႈ တႃႇတပ်ႉသိုၵ်းႁဝ်း တႃႇၸိူဝ်ႉၶိူဝ်းႁဝ်း တႃႇဝၢၼ်ႈမိူင်းႁဝ်း တႃႇၽႅၼ်ႇလိၼ်ၵိူတ်ႇႁဝ်း ၼႃႇ။ ႁဝ်းလူဝ်ႇဝူၼ်ႉၸိူင်ႉၼႆ ႁဵတ်းၵၢၼ်ၵူၼ်းတင်းၼမ် တေလႆႈမီးၼမ်ႉၸႂ်ပရႁိတ။ မီးၼမ်ႉၸႂ်ပရႁိတ။ ဢၼ်ၼႆႉ ပီႈၼွင်ႉႁဝ်းၵေႃႈ ႁႂ်ႈပွင်ႇၸႂ်ၵၼ်ၼႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ဢူဝ်ႇၶေႇ မႅၼ်ႈယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ၶဝ်တေတွပ်ႇပၼ်ၶွမ်ႇမႅၼ်ႉ ဢၼ်ၼႆႉၵေႃႉၼိုင်ႈၵေႃႈ ယဝ်ႉၵေႃႈ ၶဝ်ယွမ်းပွၼ်ႈၶႃႈၼေႃႈ။ ဢၼ်လႅတ်ႇမႆႈၼႂ်းၵဵပ်းၶူၼ်မၼ်း လၢတ်ႈႁင်းၶဝ်ၼႆႉၶႃႈၼေႃႈ။ မၼ်းဝႃႈႁိုဝ်လႃႇၼႆ မၼ်းဝႃႈ မဝ်းယူႇပွတ်းၸၢၼ်းမႃး ႁႃတၢႆမႂ်းႁႃႉ ပွတ်းႁွင်ႇၼႆႉ မႃးၶျေႃးၵိၼ်တပ်ႉသိုၵ်းတႆးႁဝ်းၵူၺ်း။ ၵူၼ်းမိူၼ်ၵဝ်ၼႆႉ ပေႃးဝႃႈထိုင်ၶၼ်ႈတီႈၶျေႃးၵိၼ်တပ်ႉသိုၵ်းလႆႈၼႆၼႆၸိုင် ၵဝ်တေၸီႉသင်ႇ တပ်ႉသိုၵ်းၸိုင်ႈတႆးႁဝ်း ၵူၼ်းမိူၼ်မဝ်းၼႆႉ ၵေႃႈတေပၼ်ႇတၢမ်ႇတၢႆၵမ်းလဵဝ်ဢႃႈ။ ပေႃးၵဝ်ၸီႉသင်ႇဝႆႉ ၵဝ်တေယိူင်ႈမဝ်ႇၸေႇတုင်းၵမ်းလဵဝ်ဢႃႈ။ ယွၼ်ႉသင် ပေႃးဝႃႈၵဝ်ၸီႉသင်ႇတပ်ႉသိုၵ်းၸိုင်ႈတႆးလႆႈ ပွႆးသင်ႇလွင်းၼႆႉ ၵဝ်ႁႄႉႁၢမ်ႈၵမ်းလဵဝ်။ ၽႂ်ပွႆးသင်ႇလွင်း ၺႃးတူၵ်းၶွၵ်ႈၵမ်းလဵဝ်။ ယၢမ်းၽွင်းဝၢၼ်ႈမိူင်းပႆႇၵတ်းယဵၼ်ၼႆႉ ၽႂ်ႁဵတ်းပွႆး ဢမ်ႇၸႂ်ႈလွင်ႈၸႂ်ႈတၢင်းၼႆႉ ႁဵတ်းပွႆး ဢမ်ႇၸမ်ပဵၼ်ၼႆ ႁဵတ်းၼႆ ၵဝ်ၶႃႈတေသင်ႇပိတ်းၸိူဝ်းသဵင်ႈပွႆးၼႆႉ။ ပေႃးၵဝ်ၶႃႈၸီႉသင်ႇတပ်ႉသိုၵ်းၸိုင်ႈတႆးႁဝ်းလႆႈၼႆႉ ၵဝ်လၢတ်ႈပၼ်မႂ်း။ ၵူၼ်းပၢႆႈၵႂႃႇမိူင်းထႆးၼႆႉ ၵဝ်ၶႃႈတေၶတ်းၸႂ်ၵပ်းသိုပ်ႇတင်းလူင်ပွင်ၸိုင်ႈမိူင်းထႆး ၺွပ်းၸွႆႈသူင်ႇမႃးပၼ်ၼႂ်းတီႈမိူင်းတႆးတင်းသဵင်ႈသဵင်ႈ ႁႂ်ႈမႃးႁပ်ႉၵၢၼ်သိုၵ်းသဵင်ႈဢႃႈ။ ပေႃးၵဝ်ၶႃႈၵျေႃႇလႆႈတပ်ႉသိုၵ်းၸိုင်ႈတႆးၼႆႉ မႂ်းၶႂ်ႈႁူႉ။ ဢၼ်ၵဝ်ၶႃႈႁဵတ်းၼမ်ၼႃႇ ပေႃးၵဝ်မီးဢႃႇၼႃႇၼႃႇ မႂ်းၶႂ်ႈႁူႉၵေႃႈ မႂ်းပဵၼ်မႃးဝႃႈၵေႃႈၼႃႇ မႂ်းဝႃႈၵဝ်ၶျေႃးၵိၼ်တပ်ႉသိုၵ်းၸိုင်ႈတႆးၼၼ်ႉၼႃႇ မႂ်းၶႂ်ႈႁူႉၵေႃႈ ပေႃးၵဝ်ၶျေႃးလႆႈတပ်ႉသိုၵ်းၸိုင်ႈတႆး မိူၼ်ၼင်ႇမိူဝ်ႈဝၢၼ်ႈပႆႇ ၵူၼ်းဢွၵ်ႇလၢႆႉသူတ်း တီႈဢမ်ႇၸႂ်ႈလွင်ႈပဵၼ်တႄႉမီးတႄႉမၼ်း ဢမ်ႇပၼ်တၢမ်ႇတၢႆၵေႃႈ ဢဝ်မႃးၶင်ၶွၵ်ႈဝႆႉ ပေႃးပႆႇမႄးတူဝ်မႄးၸႂ်လႆႈ ပႆပွႆႇၶိုၼ်း။ ဝၢၼ်ႈမိူင်းႁဝ်း ယၢမ်းမိူဝ်ႈလဵဝ် ဝၢၼ်ႈမိူင်းႁဝ်းလူဝ်ႇလႆႈ လွင်ႈၼိမ်သဝ်း လွင်ႈမၼ်ႈၵိုမ်း လွင်ႈၽွမ်ႉႁူမ်ႈ ဢမ်ႇၸႂ်ႈတေမႃးတႅၵ်ႇၵၼ် မႃးသႄႉမႃးယၢၵ်ႈၵၼ်။ မိူဝ်ႈလႂ်ၵေႃႈ မေႃမူၼ်ႉမႄးၵၼ်ၼႃႇ ၺွပ်းၸေႃးသဵင်ႈ ပေႃးပဵၼ်ၵဝ်ၶႃႈ ငိုၼ်းၵေႃႈမီးၼႃႇ တပ်ႉသိုၵ်း မီးငိုၼ်းဢမ်ႇၸႂ်ႈ ၵူၼ်းယူႇမိူင်းထႆး ၸၢင်ႈငိုၼ်းၼႃႇ ဢဝ်ငိုၼ်းပၼ်ၸဝ်ႈၼႃႈတီႈတမ်ႇရူတ်ႇၶဝ် 40,000-50,000 ငိုၼ်းထႆး ၺွပ်းၸေႃးသူင်ႇမႃး မိူင်းႁဝ်းလႆႈ ၺွပ်းသႂ်ႇၶွၵ်ႈပႅတ်ႈလႄႈ ၵူၼ်းလၢတ်ႈလၢႆႉသူတ်းၸိူင်ႉၼႆၼႃႇ။ ပေႃးၵဝ်ၶႃႈပဵၼ် ပေႃးဝႃႈၵဝ်ၶျေႃးလႆႈတပ်ႉသိုၵ်းၸိုင်ႈတႆး ၸိုင်မႃးဝႃႈတႄႉတႄႉၼၼ်ႉ ၵူၼ်းၸိူဝ်းဢွၵ်ႇမႃးသႄႉၼႆႉ ယူႇၼႂ်းၾဵတ်ႉပုၵ်ႉသႄႉၼႆႉၼႃႇ တေၸၢင်ႈတင်းႁွင်ႈၵၢၼ်ၽၢႆႇၾဵတ်ႉပုၵ်ႉသေ ၵူၼ်းၼႆႉၵဵင်ႇတင်းၽၢႆႇသူဝ်ႇသျႄႇမီႇတီႇယႃႇၼႆႉ ၽၢႆႇဢၢႆႇထီႇၼႆႉ ထတ်းတူၺ်းသူယူႇၵႃႈလႂ် မီးၵႃႈလႂ် ၸွမ်းႁႃၸွမ်းသွၵ်ႈ ၺွပ်းသႂ်ႇၶွၵ်ႈသဵင်ႈသဵင်ႈ ပေႃးၵဝ်ႁဵတ်းလႆႈၼႃႇ တေႁႂ်ႈမၼ်းယဵၼ် မိူၼ်ၼင်ႇပီႈၼွင်ႉဝႃႉ ပီႈၼွင်ႉဝႃႉမီးလူး ဝႃႉသႄႉဝႃႉၶိုၼ်းမီးလူး ၵဝ်ႈၵၢင်ႉသႄႉၵဝ်ႈၵၢင်ႉၶိုၼ်းမီးလူး ပေႃးဢမ်ႇႁဵတ်းၼႆ ႁဝ်းမၼ်ႈၵိုမ်းၵၼ်လႆႈ ႁဝ်းဢမ်ႇၽွမ်ႉႁူမ်ႈၵၼ်လႆႈ ပေႃးတိုၵ်ႉမီးလွင်ႈၸိူင်ႉၼႆၼႆ ၼႂ်းသိုၵ်းႁဝ်း ပၵ်းပိူင်မီး တေဢမ်ႇလႆႈသႄႉၼႄပိူၼ်ႈ ပေႃးၽႂ်သႄႉၼႄၵေႃႈ ဢဝ်မႃးယၢင်ႈၶႃဝႆႉ မႃးၶမ်ၶွၵ်ႈဝႆႉ တေဢမ်ႇလႆႈသႄႉၼႄ ပေႃးႁဵတ်းၸိူင်ႉၼႆတႄႉတႄႉ ပေႃးၵဝ်ၶျေႃးလႆႈတပ်ႉသိုၵ်းၸိုင်မႃးဝႃႈတႄႉ မႂ်းၶႂ်ႈႁူႉၼႃႇ။ တေႁဵတ်းၵၢၼ်ယဝ်ႉၶႃႈ တေပႂ်ႉပၼ်ႁႅင်းပီႈတႆးဝၢၼ်ႇ ၵူႈဝၼ်း ယိၼ်းၸူမ်းၶွပ်ႈၸႂ်ၶႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ပေႃးမႃးႁၵ်ႉၶိူဝ်းမႃးၼႃႈသိုၵ်းလႄႈ မၼ်းၵဵဝ်ႇဝႃႈ ႁၵ်ႉၶိူဝ်း ဢမ်ႇႁၵ်ႉၶိူဝ်း ႁႂ်ႈမႃးၼႃႈသိုၵ်း မၼ်းၵဵဝ်ႇ။ ပေႃးၼၼ် ၵူၼ်းယူႇမိူင်းထႆးၵေႃႈ လႆႈဝႃႈၵူၼ်းဢမ်ႇႁၵ်ႉၶိူဝ်းလၢႆ ပေႃးၼၼ်ၼႆ ယူႇမိူင်းထႆးၼၼ်ႉ။ ၶၢဝ်ႇငၢဝ်းဢၢႆႈလွႆၶဝ် မိူၼ်ႁိုဝ်ၶႃႈ မိူဝ်ႈၼႆႉ။ ၶၢဝ်ႇငၢဝ်းလွင်ႈဢၢႆႈလွႆၶဝ်တႄႉ ယဵၼ်သႅပ်းဝႆႉၶႃႈ။ တင်ႈတႄႇတပ်ႉသိုၵ်းၸိုင်ႈတႆးႁဝ်းလၢတ်ႈဝႃႈ ပေႃးႁၢႆႉၵေႃႈ ၶၢမ်ႈမႃးတူၺ်းလႄႈၼႆၼေႃႈ။ မိူဝ်ႈပႆႇၶၢမ်ႈပဵၼ်တူဝ်လိပ်း ပေႃးၶၢမ်ႈမႃးတႄႉ ပဵၼ်တူဝ်တၢႆၼႃႇၼႆႉ တီႈမႆႉၶဝ်ႈႁူဝ်ၼေႃႈ မႆႉၵိူၼ်ႇတူၼေႃႈ ၵိူၼ်ႇတူႁႄႉဝႆႉတီႈတၢင်းၼၼ်ႉ တီႈၵေႃႉသိုၵ်းႁဝ်းၸုၵ်းယူႇၵေႃႉလဵဝ်ၼၼ်ႉ ၸုၵ်းႁႄႉၶဝ်ဝႆႉပဵၼ်ၵူၼ်းပဵၼ်ႁူဝ်သိပ်းမၼ်းၼၼ်ႉ။ ပေႃးဝႃႈၸၢႆးၵဝ်ႁၢႆႉၵေႃႈ ၶၢမ်ႈမႃးတူၺ်းလႄႈၼႆၼေႃႈ။ မိူဝ်ႈပႆႇၶၢမ်ႈၼႆႉ ပဵၼ်တူဝ်လိပ်းၼႃႇ၊ ပေႃးၶၢမ်ႈမႆႉၼႃႇမႃးၼႆႉ ပဵၼ်တူဝ်တၢႆဢေႃႈ။ ပေႃးဢွၵ်ႇမိူဝ်းၶိုၼ်းဝႃႈ ပဵၼ်တူဝ်ၽၢဝ်ဢေႃႈၼႆ။ သိုၵ်းလွႆၶဝ်ၵေႃႈ ယိၼ်းၵႂၢမ်းၶေႃႈၼႆႉသေၵေႃႈ ၶိုၼ်းထွႆလူင်းၶိုၼ်းသဵင်ႈမူတ်းယဝ်ႉၶႃႈ မၼ်းမိူၼ်ၼႆ။ ပေႃးသူၶၢမ်ႈမႃး မၼ်း ပေႃးသူၶၢမ်ႈမႃးမႆႉ ႁဝ်းၵိူၼ်ႇတူၼႆႉၵေႃႈ ပွင်ႇဝႃႈသူယွမ်းပဵၼ်တူဝ်တၢႆယဝ်ႉဝႃႈၼႃႇ။ ပေႃးႁၢႆႉၵေႃႈ ၶၢမ်ႈတူၺ်းလႆႈၸၢႆးၵဝ်ၼႆႉ သိုၵ်းလွႆဢမ်ႇႁတ်းၶၢမ်ႈ။ ၼႄႉ ၵေႃႉၸၢႆးႁဝ်းလူဝ်ႇယုၵ်ႉယွင်ႈပၼ်ႁႅင်းၼႆႉ ၸိူင်ႉၼႆႁဝ်းလူဝ်ႇပၼ်ႁႅင်းၶဝ် ႁဝ်းဢမ်ႇလူဝ်ႇလႆႈသႄႉၶဝ်။ ၵမ်ႈၽွင်ႈၼႆႉ ပႆႇႁၼ်လီၵွၼ်ႇ တိုၵ်ႉသႄႉထႅင်ႈ ၵွပ်ႈၼၼ် လွင်ႈလွႆလႄႈတင်း တပ်ႉသိုၵ်းၸိုင်ႈတႆး မၼ်းၼႆႉ ယဵၼ်ၵၼ်မႃးယဝ်ႉၶႃႈ။ ၵူၺ်းၵႃႈ ႁဝ်းၵေႃႈ ဢမ်ႇၶၢတ်ႈလမ်းလႆႈၼေႃႈ မဵဝ်းၵၢၼ်သိုၵ်းၼႆႉၼႃႇ။ မၼ်းမီးပရိယႄႇ ငႅၼ်ႇႁင်းၶွင်မၼ်းၶႃႈၼေႃႈ။ မႂ်ႇသုင်ၶႃႈ ပီႈဢၢႆႈႁဝ်း မႂ်ႇသုင်မိူၼ်ၵၼ်ၶႃႈ။ ပီႈယွင်ႇၸွမ်းၵူၼ်း ပဵတ်ႈဝၢၼ်ႈပဵၼ်မိူင်းၶႃႈ ပီႈတႆးဝၢၼ်ႈ ယိၼ်းၸူမ်းၶွပ်ႈၸႂ်ၶႃႈ။ သိုၵ်း TNLA လႄႈတင်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶဵင်ႈၶႅင်ၵၢၼ်သိုၵ်းၵၼ် တၢင်းမိူင်းတႆး ပွတ်းႁွင်ႇ တၢင်းၽႆႇ တၢင်းမိူင်းမိတ်ႈ မိူင်းၵုတ်ႈၶဝ်ၼၼ်ႉၶႃႈၼေႃႈ။ လွင်ႈပၼ်ႁႃ လွင်ႈသိုၵ်း TNLA သိုၵ်းပလွင်ၶႃႈၼေႃႈ ဢၼ်တီႈၵႅၼ်ႇ ဢၼ်တီႈလႆႈမႃးၶဵင်ႈၶႅင်ၵၼ်တင်း တပ်ႉသိုၵ်းၸိုင်ႈတႆးႁဝ်းၶႃႈ SSA တၢင်းပွတ်းမိူင်းႁွင်ႇ ပွတ်းတႆး ပ ပွတ်းမိူင်းတႆး ပွတ်းႁွင်ႇၼႆႉၼႆၶႃႈၼေႃႈ။ ၼႆႉၵေႃႈ မၼ်းပဵၼ်လွင်ႈလၢၵ်ႇလၢႆးဢၼ်ၼိုင်ႈၼႆၶႃႈၼေႃႈ၊ လွင်ႈလၢၵ်ႇလၢႆးဢၼ်ၼိုင်ႈ။ မိူဝ်ႈဝႃးၼႆႉၼႆႉ ၵၢင်ၶမ်ႈ ၶၢဝ်းယၢမ်း 7 မူင်းပၢႆ ၶၢဝ်းယၢမ်း 7 မူင်းပၢႆ တေမွၵ်ႈ 15 ႁိုဝ် 25 ၼႆၶႃႈၼေႃႈ၊ 7 မူင်းၵၢင်ၶမ်ႈ ၶမ်ႈဝႃးၼႆႉၼႆၸိုင် တၢင်းတပ်ႉသိုၵ်းၸိုင်ႈတႆး SSA ၶႃႈ ဢၼ်ပၵ်းသဝ်းဝႆႉတၢင်း ၽႃလႆးမိူင်းပဵင်း တၢင်းတူၵ်း ၵုၼ်ပွၼ်သၼိၼ်းၼၼ်ႉၶႃႈၼေႃႈ လႆႈထုၵ်ႇၺႃးတၢင်း ၸုမ်းဢမ်ႇႁူႉၽၢႆႇမၼ်း ဢဝ်တရူၼ်းသေ ဢဝ်မၢၵ်ႇမႃးပွႆႇသႂ်ႇႁူၵ်းလုၵ်ႈ တီႈတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၶႃႈၼႆၶႃႈၼေႃႈ။ လွင်ႈၼႆႉၵေႃႈ ၵူႈပွၵ်ႈၼႆႉၵေႃႈ ၶဝ်ၵေႃႈတေလၢတ်ႈဝႃႈပဵၼ်ၸုမ်းၶူဝ်းလၢႆးၼႆၼေႃႈ။ ၵူၺ်းၵႃႈ ပွၵ်ႈၼႆႉတႄႉ ၵေႃႈဝႃႈ သၢၵ်ႈသေႇလၵ်းထၢၼ်မၼ်း ပႆႇၸႅင်ႈလႅင်းလႄႈ ၶဝ်ၼႆႉၵေႃႈ တေဢမ်ႇၵဝ်ႇၼႄဝႃႈပဵၼ်ၶူဝ်းလၢႆးၶႃႈၼေႃႈ။ တႄႉ ႁဝ်းၶႃႈမႃးလႅၵ်ႈလၢႆႈတၢင်းႁၼ်ထိုင်ၸွမ်းၵၼ် ပေႃးဝႃႈမႃးထတ်းသၢင်တူၺ်းၸွမ်းလီလီၼႆၸိုင် ၵႃႈပူၼ်ႉဝၼ်းလင်မႃးၼႆႉၼႆႉ ပေႃးဝႃႈတၢင်းတပ်ႉသိုၵ်းၸိုင်ႈတႆး SSA ၶႃႈ တေမၢင်တၢင်းသိုၵ်းလွႆမိူဝ်ႈလႂ် တေမၢင်တၢင်းၵၼ် တေမၢင်ၵၼ်တႄႉတႄႉမိူဝ်ႈလႂ် တေမီးလွင်ႈ သင်မီးလွင်ႈၶဵင်ႈၶႅင်ၵၼ်သိုၵ်းတေႃႇၵၼ်မိူဝ်ႈလႂ်ၼႆၸိုင် လွင်ႈပၼ်ႁႃၸွမ်းပွတ်းၸၢၼ်းၼႆႉၼႆႉ မီးလွင်ႈပၼ်ႁႃမၢၵ်ႇတႅၵ်ႇ ယဝ်ႉၵေႃႈမႃးလေႃႇတိုၵ်း ယဝ်ႉၵေႃႈမႃးဢဝ်တရူၼ်းသေ ပွႆႇမၢၵ်ႇသႂ်ႇ ယၢမ်းၵၢင်ၶမ်ႈၵၢင်ၶိုၼ်းၼႆႉ တၢင်းတပ်ႉသိုၵ်းၸိုင်ႈတႆး SSA ၶႃႈၼႆႉၵေႃႈ လႆႈၺႃးၸိူင်ႉၼႆမႃးတႃႇသေႇ တၢင်းပွတ်းၸၢၼ်းၶႃႈၼေႃႈ။ ပေႃးဝႃႈသိုၵ်းလွႆ TNLA ပလွင် မီးလွင်ႈၶဵင်ႈၶႅင်တၢင်း မီးလွင်ႈၶဵင်ႈၶႅင်ၵၼ်သိုၵ်းၵၼ် တၢင်းတပ်ႉသိုၵ်းၸိုင်ႈတႆး SSA ၶႃႈ မိူဝ်ႈလႂ်ၼႆၸိုင် မိူင်းတႆးပွတ်းၸၢၼ်းၼၼ်ႉၼႆႉ လႆႈၾၢင်ႉၵၼ်ၵမ်းလဵဝ်ၶႃႈ။ ၵေႃႈဝႃႈတေမီးလွင်ႈမၢၵ်ႇတႅၵ်ႇ လွင်ႈတေမီးလွင်ႈဢဝ်တရူၼ်းမႃးပွႆႇမၢၵ်ႇသႂ်ႇ ၵၢင်ၶမ်ႈၵၢင်ၶိုၼ်း တေမီးလွင်ႈမူၵ်းယိုဝ်း မႃးလၵ်ႉယိုဝ်း တီႈတပ်ႉပၢင်သဝ်း SSA ၶႃႈ တၢင်းမိူင်းတႆးပွတ်းၸၢၼ်း ႁဵတ်းၼႆယူႇတႃႇသေႇ ၵူႈတႃႇသေႇၼႆၶႃႈၼေႃႈ။ လွင်ႈၼႆႉၼႆႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်းလႄႈ ထတ်းသၢင်တူၺ်း ၽႂ်လႆႈၽွၼ်းလီမၼ်း ဢၼ်ၼႆႉၶႃႈၼေႃႈ။ သင်ဝႃႈတပ်ႉသိုၵ်းၸိုင်ႈတႆး SSA ၶႃႈ ဢမ်ႇပဵၼ်တိုၵ်း ဢမ်ႇပဵၼ်ယိုဝ်း ဢမ်ႇပဵၼ် ပိုတ်ႇပၢင်တိုၵ်းၸူး သိုၵ်းပလွင် TNLA ၼႆၸိုင် ၽႂ်တေလႆႈၽွၼ်းလီမၼ်းၼႆ ဢၼ်ၼႆႉ ၶဝ်တေလႆႈမႃးလဵပ်ႈႁဵၼ်းလႄႈ ထတ်းသၢင်ၸွမ်းၵၼ် လူၺ်ႈဢဝ်တၢင်းသတိပိင်ႇၺႃႇသေ ထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ ၸူဝ်ႈၵႃႈႁဝ်းၶႃႈပႆႇႁူႉလွင်ႈ သၢၵ်ႈသေႇလၵ်းထၢၼ်မၼ်းတႄႉတႄႉဝႃႈၼႆ ႁဝ်းၶႃႈၵေႃႈပႆႇၵိုင်ႇလႆႈၼႄတၢင်းၽိတ်းသႂ်ႇၸုမ်းလႂ်ၸုမ်းၼိုင်ႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းသွတ်ႇၶွင်ႉၵၼ်တႃႇသေႇ ပေႃးမီးလွင်ႈသုၵ်ႉသၵ်ႉတၢင်းပွတ်းႁွင်ႇမိူဝ်ႈလႂ်ၵေႃႈ တၢင်းပွတ်းၸၢၼ်းၼႆႉ တေမႃးၵၢင်မၢၵ်ႇသႂ်ႇ ပွတ်းၸၢၼ်းၼၼ်ႉၵေႃႈ ၶႃႈဢမ်ႇလႆႈၼႄၶူဝ်းလၢႆးၶႃႈၼႃႇ။ ၶႃႈၼႃႈတီႈသိုၵ်းတႆးႁဝ်းၶႃႈ SSA ပွတ်းၸၢၼ်းၼႆႉ ၺႃးၸိူင်ႉၼႆမႃးတႃႇသေႇ ၶႃႈၼႃႇၶႃႈၵႂႃႇ။ ပေႃးၶဵင်ႈၶႅင်ၵၼ်သိုၵ်းၵၼ်တင်း သိုၵ်းပလွင်မိူဝ်ႈလႂ်ၵေႃႈၼႆၸိုင် တၢင်းဢၼ်မိူင်းတႆးပွတ်းၸၢၼ်းၼႆႉၼႆႉ တၢင်းတပ်ႉသိုၵ်းၸိုင်ႈတႆး SSA ၶႃႈ ၺႃးၸိူင်ႉၼႆမႃးတႃႇသေႇၼႆၶႃႈၼေႃႈ။ ၼႆၵေႃႈ ပီႈၼွင်ႉႁဝ်းၶႃႈၵေႃႈ တေႁူႉၸႅင်ႈႁၼ်လႅင်းၵၼ်လီယူႇ လွင်ႈၸိူင်ႉၼႆ။ ဢၼ်ၼႆႉမၼ်းမႃး ပေႃးလႆႈႁူႉၸိူင်ႉၼႆၼႆႉ ၶဝ်ႈမႃးဝူၼ်ႉမႅၼ်ႈဝႃႈ ၶဝ်ဝႃႈ ဢေႈ တူဝ်ၼႆႉၼေႃႈ ဢေႈ မၼ်းပဵၼ်ၸိူင်ႉၼႆ မႃးလၢႆပွၵ်ႈလၢႆၵမ်းယဝ်ႉၼႆ ၼပ်ႉတူၺ်းၼႆ ၶဝ်ၼႆၼေႃႈ။ ၵူႈပွၵ်ႈတႄႉ ၶဝ်တေၵဝ်ႇၼႄဝႃႈ ပဵၼ်ၸုမ်း RCSS ၶဝ်ၼႆၼႃႇၼေႃႈ ၸၼ်ႁႅင်းၽၢႆးပၼ်ၼႆၼႃႇၼေႃႈ။ ၵူၺ်းမိူဝ်ႈလဵဝ် ၶႃႈၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်မၼ်း ၸႅင်ႈလႅင်းလႄႈ ၶႃႈၵေႃႈတေဢမ်ႇၵဝ်ႇၼႄၸုမ်း RCSS ၶဝ်။ ၶႃႈတေၵဝ်ႇၼႄဝႃႈ ၶႃႈတေၵဝ်ႇလၢတ်ႈဝႃႈ ၸုမ်းဢမ်ႇႁူႉၽၢႆႇမၼ်း ဢမ်ႇၼၼ်ၵေႃႈ ၸုမ်းၵေႃႇၵၢၼ်ႁၢႆႉ ၸုမ်းလႂ်ၸုမ်းၼိုင်ႈ မိူဝ်ႈၶမ်ႈဝႃးၼႆႉ ဢဝ်တရူၼ်းသေ ဢဝ်မၢၵ်ႇမႃးပွႆႇသႂ်ႇ တီႈတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၶႃႈ ႁူၵ်းလုၵ်ႈၼႆၶႃႈၼေႃႈ။ ၵူၺ်းၵႃႈ ၵၢမ်ႇလီ ၵူၼ်းသိုၵ်းႁဝ်းၶႃႈ ၸဝ်ႈၼႃႈတီႈၶႃႈ လွတ်ႈၽေးလီယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ယူႇၸူႉယူႇတုမ်ၵၼ်ၼၼ်ႉၶႃႈၼေႃႈ။ ပေႃးဝႃႈယူႇၸူႉယူႇတုမ်ၵၼ်တႄႉ မၼ်းၵေႃႈပေႃး ဢမ်ႇပေႃးမႅၼ်ႈၵၼ်တင်းတရူၼ်းၶႃႈၼေႃႈ။ ပေႃးဝႃႈယူႇၸူႉယူႇတုမ်ၵၼ်တႄႉ တရူၼ်းၼႆႉ ဢဝ်မၢၵ်ႇပွႆႇလူင်းၼိုင်ႈလုၵ်ႈၵေႃႈ ႁဝ်းၶႃႈတေပႃးၵၼ်တၢႆသေၵေႃႉတီႈဢေႇမၼ်းၼေႃႈ။ ၵွပ်ႈၼၼ် ၸိုင်မိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈဢမ်ႇလႆႈယူႇၶွၼ်ႈတုမ်ဝႆႉ သီႇႁႃႈၵေႃႉ ပဵၼ်ၽုင်ပဵၼ်ၽုင် မၼ်းပဵၼ်မႃးၼၼ်ႉၶႃႈၼေႃႈ။ မၼ်းပဵၼ်မႃးၼႆႉ ၵွပ်ႈပိူဝ်ႈၸိူင်ႉၼၼ်ၸိုင် ၵေႃႈႁၼ်ထိုင်ဝႃႈ ၵေႃႈပဵၼ်လွင်ႈလီၼေႃႈ လွင်ႈၵၢမ်ႇလီၶွင်တပ်ႉသိုၵ်းၸိုင်ႈတႆးၶႃႈ ၵေႃႈဝႃႈလႆႈၼၼ်ႉၶႃႈၼႃႇ။ တေပဵၼ်လွၵ်းလၢႆးပိူၼ်ႈၵူၺ်း ၼႆႉ မၼ်းပဵၼ်လွင်ႈၵၢၼ်ထတ်းသၢင်တူၺ်းၼၼ်ႉၶႃႈၼေႃႈ။ လွၵ်းလၢႆးပိူၼ်ႈၼၼ်ႉၼႃႇၸိုင် ပေႃးပဵၼ်ပိူၼ်ႈၼႆၵေႃႈ ႁဝ်းၶႃႈတေလႆႈၸွႆႈၵၼ်ဝူၼ်ႉ လႄႈၸွႆႈၵၼ်ၽႅၼ်ၵၢၼ်တၢင်းၼႃႈ ႁဝ်းတေၸိူင်ႉႁိုဝ်ၼၼ်ႉၶႃႈၼႃႇ။ ယႃႇပေႁႂ်ႈလႆႈပဵၼ်ႁဝ်းၼင်ႇၵၼ်ၶႃႈၼေႃႈ။ ဢၼ်ၶဝ်လၵ်ႉမႆႈၸႂ် ယႃႇပေႁႂ်ႈလႆႈပဵၼ်ႁဝ်းၼင်ႇၵၼ်။ ပေႃးပဵၼ်ႁဝ်းၼင်ႇၵၼ်ၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ သမ်ႉတေႁဵတ်းၸိူင်ႉႁိုဝ် ၼႆၼၼ်ႉၶႃႈၼႃႇ။ ဢၼ်ၼၼ်ႉၼႆႉ မၼ်းပဵၼ်ၵၢၼ်လႅၵ်ႈလၢႆႈတၢင်းႁၼ်ထိုင်ၵၼ်ၶႃႈၼႃႇ။ တေပဵၼ်ပိူၼ်ႈၵေႃႈ တေၸၢင်ႈပဵၼ်လႆႈယူႇ၊ ပိူၼ်ႈတေၽႅၼ်ၵၢၼ်ၼႆႉ ႁႂ်ႈႁဝ်းၶဝ်ႈၸႂ်ၽိတ်းၵၼ်ၼႆႉၵေႃႈ ၸၢင်ႈပဵၼ်ၵေႃႈလႆႈ။ ပေႃးဝႃႈပဵၼ်ပိူၼ်ႈၼႆသမ်ႉ ႁဝ်းတေႁႂ်ႈၸွႆႈၵၼ် ၼႆယဝ်ႉၶႃႈ တေၵႄႈလႆႈတၢင်းႁွင်ႇတၢင်းၸၢၼ်းၼႆႉ ႁဝ်းတေလႆႈပေႃးလႆႈႁဵတ်းသင်ၵေႃႈ ႁႂ်ႈပေႃးလႆႈတႅပ်းတႅပ်းတေႃးတေႃး ပုတ်းပုတ်းၶၢတ်ႇၶၢတ်ႇလႆႈၼၼ်ႉၼႃႇ ႁဝ်းတေႁႂ်ႈၸွႆႈၵၼ်။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈႁႃတၢင်းဢွၵ်ႇ ၸွႆႈၵၼ်။ သင်ဝႃႈ ဢၼ်တီႈႁဝ်းဢမ်ႇၶႂ်ႈမၼ်းပဵၼ် လိုၵ်ႉလိုၵ်ႉသမ်ႉမႃးပဵၼ်ႁဝ်းၼင်ႇၵၼ်ၼၼ်ႉသမ်ႉ ႁဝ်းတေႁဵတ်းၸိူင်ႉႁိုဝ်။ ဢၼ်ၸုမ်းတေႁဵတ်းသမ်ႉ မီးတၢင်းယိူင်းဢၢၼ်းၸိူင်ႉႁိုဝ်ၼႆ ဢၼ်ၼႆႉၶႃႈ ၵူၼ်းမိူင်းလူဝ်ႇလႆႈႁၢင်ႈႁႅၼ်းဝႆႉ သွင်မဵဝ်းမဵဝ်းၼႆႉ သွင်မဵဝ်း တၢင်းႁၼ်ထိုင်ဝႆႉၶႃႈၼႃႈ။ ႁဝ်းဢမ်ႇၸႂ်ႈၵဝ်ႇၼႄၵၼ်ၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ တီႈမႃးပၼ်တၢင်းႁၼ်ထိုင်ၼႂ်းၶွမ်းမႅၼ်ႉ လႄႈ လႆႈတၢင်းႁၼ်ထိုင်ၵၼ်ၼၼ်ႉၶႃႈၼႃႈ။ မၼ်းပဵၼ်ၵၢၼ်ၶၢတ်ႈလၢမ်းလႄႈ ပဵၼ်ၵၢၼ် တေလႆႈမႃးပၼ်တၢင်းႁၼ်ထိုင်ၵၼ် လႄႈႁႃလွင်ႈ တႃႇတေပဵၼ်ၵႂႃႇလႆႈ တေပဵၼ်ၽႂ် ၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပေႃးဢဝ်မႃးထတ်းသၢင်ၶိုၼ်း လွင်ႈတၢင်းလင်ၼႆႉၵေႃႈ ၶႃႈၵေႃႈဢမ်ႇပေႃးၶႂ်ႈၵႂႃႇဝႃႈၵမ်းသိုဝ်ႈၼေႃႈ။ ပေႃးတေဝႃႈတင်းသိုၵ်းတႆး RCSS ၼႆႉၵေႃႈ ၵွပ်ႈပိူဝ်ႈဝႃႈ ၼႂ်းၵႄႈၵၢင်ႁဝ်းပီႈၼွင်ႉၼႆႉၵေႃႈ ယဵၼ်ၵၼ်မႃး တေလႆႈပဵၼ်လိူၼ်ပၢႆယဝ်ႉၶႃႈၼေႃႈ။ တင်ႈတႄႇဝၼ်းၸိူဝ်ႉၸၢတ်ႈမႃးၼႆႉၼႆႉ ၼႂ်းၵႄႈၵၢင်ႁဝ်းပီႈၼွင်ႉၵေႃႈ ဢမ်ႇလႆႈမီးပၼ်ႁႃဢီႈသင်ၵၼ်ယဝ်ႉၼေႃႈ။ ပိူၼ်ႈၵေႃႈတေယူႇၵႄႈၵၢင်မႃးၼႆႉ သူၼ်းၽႆးႁဝ်းပီႈၼွင်ႉ မၢင်ၵၼ်ထႅင်ႈႁႃႉၼႆၵေႃႈ မၼ်းၵေႃႈၸၢင်ႈပဵၼ်ၵႂႃႇလႆႈ။ ၼႆႉၵေႃႈ ႁဝ်းၵေႃႈလႆႈၾၢင်ႉသူးၾၢင်ႉၵႂၢမ်းႁႂ်ႈလၢတ်ႈၼၼ်ႉၶႃႈၼႃႇ။ ႁဝ်းတေဢမ်ႇလႆႈတေႃႇသမ်ႉမေႃႁႃႉ သေသႄႉၵၼ်ဝႃႈၵၼ် လပ်းႁူလပ်းတႃဝႃႈၵၼ် လူၺ်ႈဢမ်ႇမီးသၵ်ႉသီႇလၵ်းထၢၼ်ၼၼ်ႉၼႆႉ မၼ်းယႃႇႁႂ်ႈမၼ်းၵိူတ်ႇၶိုၼ်ႈထႅင်ႈယဝ်ႉ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးလႅၵ်ႈလၢႆႈတၢင်းႁၼ်ထိုင် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၶဝ် လႄႈ ၵူၼ်းမီးပိင်ႇၺႃႇလႄႈ တီႈမႃးပၼ်တၢင်းႁူႉ တၢင်းႁၼ်ထိုင်ၼၼ်ႉၼႆႉ တေပဵၼ်လွင်ႈလီၽွၼ်းလီတႃႇ ၼႃႈၵၢၼ်တၢင်းငၢၼ်း ၸိူဝ်ႉငိုၼ်းၶိူဝ်းတႆးၶႃႈ ၵႂႃႇတၢင်းၼႃႈယူႇၼႆ ၶႃႈလႆႈၶႂ်ႈယုမ်ႇယမ်ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ တၢင်းမိူင်းတႆးပွတ်းႁွင်ႇၼႆႉၼႆၸိုင် ၵႄႈၵၢင် သိုၵ်းပလွင်ၼေႃႈ သိုၵ်းလွႆၼေႃႈ TNLA လႄႈတင်း သိုၵ်းတႆးၶႃႈတႄႉၵေႃႈ လႆႈယဵၼ်ၵၼ်ၵႂႃႇၶိုၼ်းၶႃႈၼေႃႈ။ ၵွပ်ႈသင်ၼႆ မႃးၼႆႉ မႃးသွင်ပွၵ်ႈၼႃႇၼေႃႈ သိုၵ်းလွႆၶဝ်မႃးၸူးတီႈတပ်ႉသိုၵ်းၸိုင်ႈတႆး SSA ၶႃႈၼၼ်ႉၼႆႉ တႃႇတီႈၼိုင်ႈၼၼ်ႉ ၶဝ်မႃးသေၵေႃႈ ႁႂ်ႈတပ်ႉသိုၵ်းၸိုင်ႈတႆးၶႃႈ ၶၢႆႉဢွၵ်ႇပၼ်ၼႂ်းပိုၼ်ႉတီႈၼၼ်ႉၼႆႉ ၵူၺ်းတပ်ႉသိုၵ်းၸိုင်ႈတႆးၶႃႈၵေႃႈ ဢမ်ႇၶၢႆႉ ဢမ်ႇထွၼ်ဢွၵ်ႇသေ ယိုဝ်းၵွင်ႈလွၵ်ႇၶိုၼ်း ယိုဝ်းၵွင်ႈပၼ်ၾၢင်ႉဢႃႈၼေႃႈ။ ပေႃးၶဝ်ႈမႃးၵေႃႈ သဵင်ၵွင်ႈၼႆႉ တေတႅၵ်ႇဢႃႈ။ ယိုဝ်းၵွင်ႈပၼ်ၾၢင်ႉၼႆၵေႃႈ ၶဝ်ၵေႃႈၶိုၼ်းဢွၵ်ႇၵႂႃႇၶိုၼ်း သိုၵ်းလွႆၵေႃႈၶိုၼ်းဢွၵ်ႇၶိုၼ်း။ ၵေႃႈၼႆ ၶိုၼ်းၶဝ်ႈမႃးထႅင်ႈတီႈၼိုင်ႈ တၢင်းမိူင်းမိတ်ႈၼၼ်ႉၵေႃႈ ဢိင်ၵႂႃႇၶႃႈလႄႈ ၶိုၼ်းၶဝ်ႈမႃးထႅင်ႈတီႈၼိုင်ႈသေ ၵမ်းၼႆႉ တပ်ႉသိုၵ်းၸိုင်ႈတႆးၶႃႈၵေႃႈ ဢမ်ႇထွမ်ႇဢမ်ႇဢုပ်ႇသင်ဢႃႈ။ တပ်ႉသိုၵ်းတႆးၶႃႈၵေႃႈ ယိုဝ်းၵွင်ႈၶိုၼ်းထႅင်ႈႁူၵ်းၵမ်းၼႆၼေႃႈ။ လွႆၶဝ်ၵေႃႈ လႆႈထွႆဢွၵ်ႇၵႂႃႇ။ ၵမ်းၼႆႉ လွႆၶဝ်ၵေႃႈ လၢတ်ႈဝႃႈ ၸိူင်ႉႁိုဝ်ၼႆၸိုင် သိုၵ်းလွႆၶဝ် ထႅင်ႈၼႆႉ ၶဝ်လၢတ်ႈဝႃႈ ၸိူင်ႉႁိုဝ် ႁဝ်းဢၼ်ၵေႃႇငူပ်ႉငီႉသူၵူၺ်း သူယိုဝ်းၵွင်ႈပၼ်ၾၢင်ႉႁဝ်းၼႆဝႃႈ။ သိုၵ်းလွႆၶဝ်ဝႃႈ သူတေလႆႈမႃးၵႄႈၶႆတီႈႁဝ်းၼႆဝႃႈ၊ သူတေလႆႈသူင်ႇၵူၼ်းသူမႃးၵႄႈၶႆတီႈႁဝ်းၼႆဝႃႈ။ ၵမ်းၼႆႉၵေႃႈ တၢင်းၼႆႉၵေႃႈ လွင်ႈၼႂ်းပိုၼ်ႉတီႈၼေႃႈ လႆႈထဵင်ၵၼ် လႆႈမေႃးမႄးၵၼ်ၼေႃႈ။ ႁဝ်းတေၵႂႃႇၵႄႈၶႆဢီႈသင်တီႈသူၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၼႆၸိုင် ႁဝ်းဢမ်ႇမီးသင်လူဝ်ႇလႆႈၵႄႈၶႆတီႈသူ။ ယဝ်ႉၵေႃႈ ဢၼ်သူမႃးၼႆႉ ဢဝ်သိုၵ်းတင်းၼမ်တင်းလၢႆသေ မႃးၼႆႉ မၼ်းၸၢင်ႈတေမႃးဢုပ်ႇဢူဝ်းၵၼ် ငူပ်ႉငီႉၵၼ် မၼ်းၸၢင်ႈလူဝ်ႇလႆႈငူပ်ႉငီႉဢီႈသင်ၵၼ်ထႅင်ႈ။ တင်းတပ်ႉသိုၵ်းၸိုင်ႈတႆးၶႃႈ ပွတ်းတၢင်း ၼႂ်းပိုၼ်ႉတီႈၵေႃႈ လႆႈတွပ်ႇၵႂႃႇတင်းသိုၵ်းလွႆၶဝ် ၸိူင်ႉၼႆၵႂႃႇၼႆၶႃႈၼေႃႈ။ ပေႃးသူမႃးၵေႃႈ ႁဝ်းၽွမ်ႉတေတႅၵ်ႇၵူႈတီႈယဝ်ႉၼႆ တင်းသိုၵ်းတႆးၶဝ်ဝႃႈၸိူင်ႉၼႆၼေႃႈ။ ပေႃးသူမႃးၵေႃႈ ႁဝ်းၽွမ်ႉတေတႅၵ်ႇဢႃႈ ႁဝ်းၽွမ်ႉတေ သဵင်မၼ်းဢွၵ်ႇပၼ်သူၵမ်းလဵဝ်ၼႆ ယွၼ်ႉပိူဝ်ႈတင်းတပ်ႉသိုၵ်းတႆးၶႃႈ ၼႂ်းပိုၼ်ႉတီႈၵေႃႈ လႆႈတွပ်ႇၶိုၼ်းၸိူင်ႉၼၼ်ၼႆၸိုင် သိုၵ်းလွႆၵေႃႈ ဢမ်ႇၸၢင်ႈၵၢၼ်ႉၶိုၼ်ႈၸူးတပ်ႉသိုၵ်းၸိုင်ႈတႆးသေ ၶိုၼ်းလႆႈထွႆလူင်းမိူဝ်းၵႂႃႇၶိုၼ်းတီႈဢွင်ႈတီႈၶဝ်ၶိုၼ်း ၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးသေၶဝ်လူင်းၵႂႃႇယဵၼ်ႁေ ၶဝ်တင်းဝၼ်းသွင်ဝၼ်းၵူၺ်း မိူဝ်ႈၶမ်ႈဝႃးၼႆႉသမ်ႉ ၶဝ်ႈယၢမ်းၵၢင်ၶမ်ႈ 7 မူင်းပၢႆပၢႆၼႆႉ ၵေႃႈသမ်ႉလႆႈမီးလွင်ႈ ၸုမ်းဢမ်ႇႁူႉၽၢႆႇမၼ်းၼၼ်ႉၶႃႈၼေႃႈ ဢဝ်တရူၼ်းသေ ဢဝ်မၢၵ်ႇမႃးပွႆႇသႂ်ႇတီႈတပ်ႉပၢင်သဝ်း တပ်ႉသိုၵ်းတႆးၶဝ် SSA ၼႆႉၼႆႉ မၢၵ်ႇတႃႇႁူၵ်းလုၵ်ႈၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈလႆႈထတ်းသၢင်ၸွမ်းၵၼ်ၵႂႃႇၼၼ်ႉၶႃႈၼေႃႈ ဝႃႈလွင်ႈတၢင်းပဵၼ်ၸိူင်ႉႁိုဝ်တႄႉတႄႉဢေႃႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မိူဝ်ႈဝႃးဝၼ်းသိုၼ်းၼႆႉၼႆႉၵေႃႈ တၢင်းၼွင်ၶဵဝ်ၼႆႉၵေႃႈ တၢင်းသိုၵ်းမၢၼ်ႈၶဝ် ႁုပ်ႈသိမ်းလႆႈၶိုၼ်း တပ်ႉပၢင်သဝ်းၶဝ် တီႈတၢင်းတဵင်ႇပိၼ်ႇလႄႇ ဢမ်ႇၼၼ်ၵေႃႈ တီႈမွၵ်ႇၵုမ်ပၢင်ႇလႆႇ တီႈပိူၼ်ႈဢႅဝ်ႇယိုမ်ႈတၢင်းႁၢင်ႈလီ ၶူဝ်မၢၼ်ႈ တီႈတၢင်းၼွင်ၶဵဝ်ၼႆႉၶႃႈၼေႃႈ။ တီႈတၢင်းတူၵ်းၵိုတ်ႈၼႆႉၶႃႈၼႃႇ တၢင်းတူၵ်းၼမ်ႉတၢင်ႇၼႆႉၶႃႈၼေႃႈ တၢင်းတူၵ်းၼွင်ပိင်ၼၼ်ႉၶႃႈၼေႃႈ။ ၼႆႉၵေႃႈ သိုၵ်းမၢၼ်ႈၶဝ် ၶိုၼ်းတိုၵ်းသိမ်းလႆႈၶိုၼ်း တပ်ႉပၢင်သဝ်းၶဝ်ၶိုၼ်း တီႈၼွင်ၶဵဝ်ၼႆႉၶႃႈၼေႃႈ။ ၼႆႉၵေႃႈ သိုၵ်းလွႆၶဝ်ၵေႃႈ လႆႈပွႆႇၽႃႈသေ လႆႈထွႆဢွၵ်ႇၵႂႃႇပၼ်ၶိုၼ်း ၼႂ်းတပ်ႉသိုၵ်းမၢၼ်ႈ မိူဝ်ႈဝႃးၼႆႉယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်လွင်ႈၼႂ်းပိုၼ်ႉတီႈဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵဵဝ်ႇၶွင်ႈလွင်ႈထႅင်ႈတၢင်း လွင်ႈၵၢၼ်သိုၵ်းတႄႉၵေႃႈ ၶဝ်ၵေႃႈလႆႈလၢတ်ႈၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉသမ်ႉၼႆ ၶဝ်ၶႂ်ႈမႃးလၢတ်ႈတႄႉပၼ်ၶိုၼ်း ႁူဝ်ယွႆႈယႅမ်ႉမႃးထႅင်ႈဢိတ်းဢွၼ်ႇဢွၼ်ႇၼိုင်ႈ ၵဵဝ်ႇၵပ်းလွင်ႈ တၢင်းၼႃႈတီႈ ဝဵင်းလူင် ဝဵင်းငဝ်ႈၸိုင်ႈ ၸိုင်ႈတႆးႁဝ်းၼေႃႈ ဝဵင်းလူင်ၸိုင်ႈတႆးႁဝ်းၶႃႈ မိူၼ်ၼင်ႇတူၼ်ႈတီး ဢမ်ႇၼၼ်ၵေႃႈ တၢင်းတႆးႁွင်ႉဝႃႈ ဝဵင်းတူၼ်ႈတီးၼႆႉၼေႃႈ မၢၼ်ႈႁွင်ႉဝႃႈ ဝဵင်းတွင်ႇၵျီး ဢၼ်ဝႃႈၼၼ်ႉၼႆႉ ၼႂ်းႁိမ်းႁွမ်းၸိူဝ်းၼႆႉၼႆႉၼႆႉ တေမီးၸုမ်းယိပ်းၵွင်ႈၵၢင်ႇယူႇလၢႆလၢႆၸုမ်းၼေႃႈ။ ၵွပ်ႈၼၼ် မိူဝ်ႈၼႆႉၼႆႉ ယၢမ်းၽွင်းၸိူင်ႉၼင်ႇၼႆၼႆႉၼႆႉ ၵူၼ်းမိူင်းတႆး ၵူၼ်းၶိူဝ်းတႆးႁဝ်း တေလၢတ်ႈတေဝႃႈသင်ၵေႃႈ တေလႆႈၾၢင်ႉသေလၢတ်ႈၼၼ်ႉၶႃႈၼေႃႈ။ ဢၼ်ၶဝ်ၶႂ်ႈတင်ႈဝႆႉၶေႃႈၵႂၢမ်း ၶေႃႈၼိုင်ႈတႄႉ ၶႃႈၶႂ်ႈပီႈၼွင်ႉၵူၼ်းမိူင်းတႆးၶႃႈ ဝႆႉၼမ်ႉၼၵ်း ဝႆႉၼမ်ႉၼၵ်းတႄႉတႄႉဝႃႈဝႃႈၶႃႈၼႃႇ ဢၼ်ၼႆႉၶႃႈၼႃႇ။ ဝႆႉၼမ်ႉၼၵ်းၸိူင်ႉႁိုဝ်လႃႇၸိုင် လွင်ႈတၢင်းမၼ်းၵေႃႈ တေမီးသွင်လွင်ႈၼေႃႈ။ လွင်ႈတၢင်းမီးသွင်လွင်ႈၵေႃႈ တေပဵၼ်ၶေႃႈလဵဝ်။ လွင်ႈထီႉၼိုင်ႈၼႆႉ လွင်ႈတီႈၵႆႉၵႆႉႁၢင်ႈမၢၵ်ႇၵၢင်ႇမၢၵ်ႇ မႃးမုၵ်းယိုဝ်း ဢဝ်တရူၼ်းသေ မႃးပွႆႇမၢၵ်ႇသႂ်ႇ တပ်ႉသိုၵ်းၸိုင်ႈတႆး SSA ၶႃႈယူႇတႃႇသေႇၼၼ်ႉၼႆၸိုင် သင်ဝႃႈပဵၼ်ၸၢဝ်းၶိူဝ်းပိူၼ်ႈ ၸုမ်းပိူၼ်ႈၼႆၸိုင် ၸုမ်းၸၢဝ်းၶိူဝ်းပိူၼ်ႈၼႆၸိုင် ႁဝ်းႁႃးပီႈၼွင်ႉတေႁဵတ်းၸိူင်ႉႁိုဝ်။ ႁဝ်းႁႃးပီႈၼွင်ႉတေၸွႆႈၵၼ်သေ ထတ်းသၢင် ၽဵဝ်ႈလၢင်ႉပႅတ်ႈ ၼႃႈတီႈၼၼ်ႉ ႁႂ်ႈပဵၼ်ၼႃႈတီႈတီႈမူတ်းသႂ် ၼႃႈတီႈတီႈၵိုင်ႇတၢၼ်ႇဝႃႈ ပဵၼ်ၼႃႈတီႈတီႈသိုၵ်းတႆးၶႃႈ ယူႇဝႆႉသွင်မူႇသွင်ၸုမ်း ႁဵတ်းၼၼ်ယူႇၶႃႈႁႃႉ။ သင်ပဵၼ်ၸုမ်းပိူၼ်ႈမႃးယူႇၵႄႈၵၢင်သေ ဢဝ်ၼမ်ႉမႅတ်ႈငူမ်းပႃၸွမ်းၼမ်ႉၶုၼ်ႇ ၼၼ်ႉၼႆၸိုင် ႁဝ်းၶႃႈပီႈၼွင်ႉၵူၼ်းမိူင်းတႆး တေၵမ်ႉထႅမ်တပ်ႉသိုၵ်းၸိုင်ႈတႆးၶႃႈ ၸိူင်ႉႁိုဝ်လီ။ ဢမ်ႇၸႂ်ႈႁူႉလွင်ႈတႄႉၵေႃႈ ႁဝ်းၶႃႈတေယူႇတႄႉတႄႉၸိူင်ႉၼႆၵေႃႈ ဢမ်ႇလႆႈၶႃႈၼႃႇ။ ႁဝ်းၶႃႈလူဝ်ႇလႆႈမီးၵၢၼ်ႁၢင်ႈႁႅၼ်းၶႃႈၼႃႇ ၶႃႈၵူၼ်းမိူင်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမီးၵၢၼ်ႁၢင်ႈႁႅၼ်းၶႃႈ။ သင်ဝႃႈႁဝ်းႁူႉဝႃႈ ၵူၼ်းတီႈဢဝ်မၢၵ်ႇ ၸုမ်းဢၼ်တီႈဢဝ်မၢၵ်ႇမႃးပွႆႇလႄႈ လၵ်ႉမႃးယိုဝ်း လၵ်ႉမူၵ်းယိုဝ်းလႄႈ လၵ်ႉၵၢင်မၢၵ်ႇႁၢင်ႈမၢၵ်ႇသႂ်ႇတပ်ႉသိုၵ်းၸိုင်ႈတႆး SCA ၶႃႈ တင်းပွတ်းၸၢၼ်းယူႇတိၵ်းတိၵ်းၼၼ်ႉ ပေႃးဝႃႈႁဝ်းၶႃႈႁူႉဝႃႈ ၸုမ်းၼၼ်ႉပဵၼ်ၸုမ်းၼၼ်ႉၸိုင် ႁဝ်းၶႃႈၵူၼ်းမိူင်းတႆး ၵူၼ်းၶိူဝ်းတႆး ဢၼ်ပဵၼ်ၸဝ်ႈၶွင်တပ်ႉသိုၵ်းၸိုင်ႈတႆး SSA ၶႃႈၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ႁင်း ၸုမ်းဢၼ်မႃးယႃႉမႃးၵဝ်းၶႃႈ ၼႆၶႃႈ ၵူၼ်းမိူင်းလူဝ်ႇလႆႈႁၢင်ႈႁႅၼ်းဝႆႉၶႃႈၼႃႇ။ ပေႃးဝႃႈႁူႉသေ ပွႆႇယဝ်ႉၵႂႃႇလၢႆလၢႆၼႆ ယႃႇႁႂ်ႈမၼ်းပဵၼ်ၶႃႈ။ ၵႃႈယဝ်ႉမၼ်းၼႆႉ တိူင်းမၼ်းလႄႈ ယႃႇမၼ်းၼၼ်ႉၼႆႉ ဢၼ်ၼႆႉ ႁဝ်းၶႃႈလူဝ်ႇလႆႈပွႆႇၵႂႃႇၸွမ်းၵၢပ်ႈၸွမ်းပၢၼ်မၼ်း ႁႂ်ႈမၼ်းႁၢႆၵႂႃႇပႅတ်ႈ ႁၢႆပႅတ်ႈသေလႄႈ ၵွမ်ႈ လွင်ႈၸိူဝ်းၼႆႉ ၵမ်ႈၼမ်တႆးၼႆႉ ပေႃးဝႃႈႁူႉမႃး ႁၼ်မႃးၵေႃႈ ဢမ်ႇႁဵတ်းသင်ၼၼ်ႉၶႃႈၼႃႇ။ ၵႃႈယဝ်ႉမၼ်းလႄႈ တိူင်းမၼ်းလႄႈ ပွႆႇမၼ်းလႄႈ ၵႃႈယႃႇမၼ်းလႄႈ ဝူတ်ႈတီႈတွပ်ႇမၼ်းၵူၺ်းၼႆ ၵမ်ႈၼမ်တႆးၼႆႉ ၸပ်းယမ် ၸပ်းသူပ်း ၸပ်းဢၵျၢင်ႉၸိူင်ႉၼႆ ၸပ်းတၢင်းယမ်ၸိူင်ႉၼႆ။ ၼႆၵေႃႈ ပဵၼ်သင်ဝႃႈ ႁဝ်းၶႃႈႁူႉၼႆ ပဵၼ်ၸုမ်းလႂ်တႄႉတႄႉ ႁဝ်းၶႃႈၵူၼ်းမိူင်း တေၽွမ်ႉၵၼ်ႁဵတ်းၸိူင်ႉႁိုဝ်၊ တေသင်ႇသွၼ်ၶဝ်ဢႃႈ၊ ႁဝ်းတေၸွႆႈတပ်ႉသိုၵ်းၶဝ်သေ ဢွၼ်ၵၼ်မိူဝ်းႁၢပ်ႇၵၢၼ်သိုၵ်းၼႂ်းတပ်ႉသိုၵ်းၶဝ်သေ၊ ႁဝ်းတေၸွႆႈတပ်ႉသိုၵ်းၶဝ်သေ ဢွၼ်ၵၼ်ၵႅတ်ႇၶႄ တပ်ႉသိုၵ်းၶဝ်ၶႃႈသေ ၵႅတ်ႇၶႄၵူၼ်းမိူင်းၶဝ်သေ ယဝ်ႉၵေႃႈ ႁဝ်းၶႃႈတေဢွၼ်ၵၼ် ၵႅတ်ႇၶႄတပ်ႉသိုၵ်းၼႆႉ ဢမ်ႇၸႂ်ႈ၊ ႁဝ်းၶႃႈၵူၼ်းမိူင်း တေၽွမ်ႉၵၼ်ႁၢပ်ႇၵၢၼ်သိုၵ်းသေၵေႃႈ ၸွႆႈၵၼ်လူင်းၵႂၢတ်ႇလၢင်ႉ ၽဵဝ်ႈသိမ်းပႅတ်ႈ ၸုမ်းဢၼ်ၵေႃႇၵၢၼ်ႁၢႆႉ တေႃႇတပ်ႉသိုၵ်းၸိုင်ႈတႆးလႄႈ ၵူၼ်းမိူင်းတႆးၶႃႈ ၼႂ်းပိုၼ်ႉတီႈ ယူႇၶႃႈႁႃႉၼႆ ၼႆၶႃႈ လူဝ်ႇႁၢင်ႈႁႅၼ်းဝႆႉ။ လႄႈ သင်ဝႃႈ လွင်ႈမၢၵ်ႇတႅၵ်ႇႁၢင်ႈ လွင်ႈႁၢင်ႈမၢၵ်ႇတႅၵ်ႇလႆႈသင် လွင်ႈဢဝ်တူၼ်းမႃးပွႆႇမၢၵ်ႇသႂ်ႇ တပ်ႉသိုၵ်းၸိုင်ႈတႆး SSA ၶႃႈသင် လွင်ႈလၵ်ႉယိုဝ်းမူၵ်းယိုဝ်းလႆႈသင် ၸိူဝ်းၼၼ်ႉသေ သင်ဝႃႈမၼ်းပဵၼ်ၵႂႃႇသိုၵ်းတႆးႁဝ်းၶႃႈ ဢမ်ႇထၢင်ႇဢမ်ႇထိုင် ႁဝ်းၶႃႈဢမ်ႇထၢင်ႇထိုင်ၵူၼ်းမိူင်း ဢမ်ႇထၢင်ႇထိုင်သေ သမ်ႉပဵၼ်ၵႂႃႇသိုၵ်းတႆးႁဝ်းၶႃႈ ၵေႃႉႁဵတ်းသႂ်ႇတီႈတပ်ႉသိုၵ်းၸိုင်ႈတႆးၶႃႈ ၶိုၼ်းၵူၺ်းၼႆၸိုင် ႁဝ်းၶႃႈတေဢဝ်ၸိူင်ႉႁိုဝ် ပၼ်ႁႃၼႆႉ။ ပေႃးဝႃႈႁဝ်းၶႃႈဢမ်ႇဢဝ်ႁဵတ်းၸိူင်ႉၼႆ ႁဝ်းၶႃႈဢမ်ႇႁႃတၢင်းၵႄႈမၼ်းၼႆၸိုင် ပၼ်ႁႃမၼ်းတေယၢဝ်းလႆႈလီၶႃႈ။ ႁဝ်းၶႃႈဢမ်ႇႁူႉၵူၼ်းႁဵတ်းမၼ်း ႁဝ်းၶႃႈဢမ်ႇၸၢင်ႈၵႄႈၶႆ။ ပေႃးပဵၼ်တၢင်းပဵၼ်ၵေႃႈ ႁဝ်းပဵၼ်မေႃယႃသေတႃႉၵေႃႈ ႁဝ်းဢမ်ႇႁူႉဝႃႈမၼ်းပဵၼ်တၢင်းပဵၼ်သင်လႄႈ ႁဝ်းၶႃႈဢမ်ႇၸၢင်ႈပၼ်ယႃႈယႃမၼ်းထုၵ်ႇမႅၼ်ႈလႆႈ။ ႁဝ်းၶႃႈတေဢမ်ႇၸၢင်ႈယႃပၼ်ၵူၼ်းမီးတၢင်းပဵၼ်လႆႈ။ ပေႃးႁဝ်းၶႃႈႁူႉဝႃႈတၢင်းပဵၼ်ၼႆႉ မၼ်းပဵၼ်တၢင်းပဵၼ်သင်ၼႆၸိုင် ပေႃးႁဝ်းၶႃႈပဵၼ်မေႃယႃၼႆၸိုင် ႁဝ်းၶႃႈၵေႃႈတေၸၢင်ႈယႃတၢင်းပဵၼ်မၼ်းလႆႈ။ လွင်ႈပၼ်ႁႃၼႆႉၵေႃႈ ၼင်ႇၼၼ်ၶႃႈ။ ပၼ်ႁႃၼႆႉ ၽႂ်ၵေႃႈႁဵတ်းပဵၼ် လွင်ႈတၢင်းမၼ်းသမ်ႉပေႃးယဵၼ်ၵႂႃႇယဝ်ႉ လွင်ႈသုၵ်ႉသၵ်ႉ ဢူၼ်ႈယုင်ႈဢူၼ်ႈၵဝ်း ၼႂ်းပိုၼ်ႉတီႈၼႆႉ ယဝ်ႉ ၽႂ်ၶိုၼ်းမႃးတႄႇၶိုၼ်း ၽႂ်ၶိုၼ်းမႃးႁဵတ်းႁႂ်ႈမၼ်းပဵၼ်ၶိုၼ်းၼႆ ႁဝ်းၶႃႈၵူၼ်းမိူင်းတႆး လူဝ်ႇလႆႈႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းသေ ပေႃးႁူႉမႃး ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းၶႃႈလူဝ်ႇႁၢင်ႈႁႅၼ်းၸိူင်ႉၼႆ တၢင်းႁၼ်ထိုင်ႁဝ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႂ်ႈမႃးၽၢၵ်ႇထိုင်ပႃးထႅင်ႈ ဢိတ်းဢွၼ်ႇဢွတ်းၼိုင်ႈ။ မိူဝ်ႈဝႃးၼႆႉၵေႃႈ ၶဝ်ၼႆႉၵေႃႈ မႆႈၸႂ်ၸွမ်းၼႆႉၼေႃႈ လွင်ႈတီႈပီႈၼွင်ႉတႆးႁဝ်း ဢွၼ်ၵၼ်လၢတ်ႈဝႃႈ ႁဝ်းၼႆႉ တီႇမူဝ်ႇၶရေႇသီႇ ႁဝ်းၼႆႉပဵၼ်တီႇမူဝ်ႇၶရေႇသီႇ ႁဝ်းပဵၼ်ၵူၼ်းႁၵ်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉၼႆႉ ဢၼ်ၼၼ်ႉၼႆႉ ၶဝ်ၶႂ်ႈၽၢၵ်ႇထိုင်ၵႂႃႇပၼ် ၸၢႆးဝၼ်း ဢွၵ်ႇလၢႆႉသူတ်းၵေႃႉၼိုင်ႈၼႆၶႃႈၼေႃႈ။ မီးယူႇၸၢႆးၵေႃႉၼိုင်ႈ ဢၼ်ႁွင်ႉဝႃႈ မီးယူႇၸၢႆးၵေႃႉၼိုင်ႈ ပဵၼ်ပီႈၼွင်ႉၵူၼ်းတၢင်းမိူင်းသူႈၶႃႈၼေႃႈ တီႈၵႂႃႇႁဵတ်းၵၢၼ် ပဵၼ်ႁႅင်းၵၢၼ်ယၢၼ်မိူင်း မီးယူႇတၢင်းၵဵင်းမႆႇ တၢင်းသၼ်ၵႃႇပႅင်းၼႆႉၼႆၼေႃႈ။ မၼ်းၸၢႆးလၢတ်ႈတႄႉၵေႃႈ ဢၼ်တီႈလႆႈထဵင်ၵၼ်တင်းၸၢႆးဝၼ်းၶႃႈၼႃႇ။ ၸၢႆးဝၼ်း ထူဝ်းၵႂႃႇၸူး ဢၢႆႈၼွင်ႉၸၢႆးၵေႃႉၼႆႉ ဢၼ်တီႈမၼ်းမႃးပၼ်ၾၢင်ႉၸၢႆးဝၼ်းဝႃႈ ပေလႃႈလီႈလၢတ်ႈၵႂႃႇ တပ်ႉသိုၵ်းၸိုင်ႈတႆးႁဝ်းတိၵ်းတိၵ်း ပေၵႃႈမီးၵႃႈသႄႉသႄႉဝႃႈသႂ်ႇ တၢင်ႇၶႅပ်းႁၢင်ႈဢမ်ႇၸိုဝ်ႈဢမ်ႇၸႂ်ႈၼႆႉ ပေႁဵတ်းတိၵ်းတိၵ်း မၼ်းဢမ်ႇလီၼႆ။ ဢၢႆႈၼွင်ႉၸၢႆးၼၼ်ႉၵေႃႈ ပၼ်ၾၢင်ႉၵႂႃႇတီႈၸၢႆးဝၼ်း ႁဝ်းတႆးၼင်ႇၵၼ် ပေႁဵတ်းၸိူင်ႉၼၼ်လႄႈၼႆ။ ၵူၺ်းၸၢႆးဝၼ်းတႄႉ ၸႂ်လမ်သႂ်ႇၵၢမ်ႇသေ ထူဝ်းၵႂႃႇတၢင်းဝီႇတီႇဢူဝ်ႇၶေႃးသေၵေႃႈ မႂ်းမီးၵႃႈလႂ် ထၢမ်ႁႃတီႈယူႇတၼ်းသဝ်းၵဝ် ထၢမ်ႁႃတီႈယူႇတၼ်းသဝ်းၵၢၼ်သေ ယဝ်ႉၵေႃႈ ၵဝ်ႁဵတ်းမႂ်းၵေႃႈ ၵူၼ်းႁူႉၸၵ်းၵဝ် တေၵႂႃႇႁဵတ်းႁင်းမႂ်းယူႇၼႆ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ ၼိုင်ႈ တေလႆႈဢဝ်ဝႆႉ သၢၵ်ႈသေႇလၵ်းထၢၼ် ဝီႇတီႇဢူဝ်ႇဢၼ်ၼႆႉ ဢၼ်သဵင်ဢၢႆႈၸၢႆးဝၼ်းလၢတ်ႈၵႂႃႇၼၼ်ႉ သင်ဝႃႈၵူၼ်းၵေႃႉၼၼ်ႉ မၼ်းပဵၼ်တႄႉပဵၼ်ၼိူဝ်ၵႂႃႇၼၼ်ႉ တင်းႁႂ်ႈႁဝ်းၶႃႈၼၼ်ႉ တေလႆႈၵႂႃႇၸႅင်ႈ တေၵႂႃႇတၢင်ႇတီႈၸဝ်ႈၼႃႈတီႈတမ်းရူတ်ႇၶဝ် ႁႂ်ႈပေႃးလႆႈႁူႉဝႃႈ ၵူၼ်းႁၢႆႉမၼ်းပဵၼ်ၽႂ်။ ႁဝ်းၶႃႈတေလႆႈဢဝ် ၶေႃႈၵႂၢမ်းၶလိပ်ႉသဵင်ၸၢႆးဝၼ်းၼႆႉ ၵႂႃႇၸႅင်ႈၵႂၢမ်းတီႈၸဝ်ႈၼႃႈတီႈတမ်းရူတ်ႇ သင်ဝႃႈဢၢႆႈၼွင်ႉၸၢႆးၵေႃႉၼၼ်ႉ ပဵၼ်တႄႉပဵၼ်ၼိူဝ်ၵႂႃႇၼႆၸိုင် ႁဝ်းၶႃႈလူဝ်ႇလႆႈၸွႆႈၵၼ် ဢမ်ႇၸႂ်ႈပဵၼ်ၸႂ်ၶူဝ်းၶဵဝ် ပဵၼ်ၸႂ်ၶူဝ်းလၢႆးသေ ႁဵတ်းၵႂႃႇဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼမ် ပီႈၼွင်ႉတႆးၶႃႈၼႆႉၵေႃႈ တေဢၢင်ႈဝႃႈ ႁဝ်းပဵၼ်တီႇမူဝ်ႇၶရေႇသီႇ ပဵၼ်ပရႃႉၸႃႇထိပတႆးၼႆႉၼႃႇ။ ပေႃးပဵၼ်တီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ ႁဝ်းလႃႇပိူၼ်ႈလႆႈ ပိူၼ်ႈလႃႇႁဝ်းလႆႈ ပိူၼ်ႈထတ်းထွင်ႁဝ်းလႆႈ ႁဝ်းထတ်းထွင်ပိူၼ်ႈလႆႈ ၵေႃႈမၼ်းပဵၼ်လွင်ႈၽဵင်ႇပဵင်း။ ယၢမ်းၽွင်းမိူဝ်ႈႁဝ်းလႃႇပိူၼ်ႈၵေႃႈ ပိူၼ်ႈၵေႃႈၸႂ်လမ်မိူၼ်ၼင်ႇႁဝ်း ပိူၼ်ႈလႃႇႁဝ်းၼၼ်ႉၼႃႇဝႃႈ။ ႁဝ်းလႃႇပိူၼ်ႈၼႆႉ လႃႇတႃႇသိၼ်ႇတႃႇသိူဝ်ႇ ပိူၼ်ႈဢမ်ႇၵိုတ်း မိူၼ်ၼင်ႇၸၢႆးဝၼ်းလႃႇၶဝ်ၶႃႈၼေႃႈ။ လႃႇၽႅဝ်ဝႃႈ သူပ်းၶႃႈမိူၼ်ၵၼ်တေႃႇၽူႈယႂ်ႇၵူၼ်းၼေႃႈၶႃႈ။ လႃႇၽႅဝ်ထိုင်ဝႃႈ ပၼ်လွင်ႈၽဵင်ႇပဵင်းပၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ ႁဝ်းၶႃႈဢမ်ႇမီးတိုဝ်ႉတၢင်းပၼ်ၼေႃႈ၊ ႁဝ်းၶႃႈၵုမ်ႇသႄႉၶဝ်ဝႆႉၶႃႈၼႃႇ။ ဢဝ်လွင်ႈၸႂ်ဢၶတိသေဝႃႈ မၼ်းဢမ်ႇလႆႈ၊ ၵၢၼ်ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းလႆႈၼႆႉၼေႃႈ။ လွင်ႈတၢင်းပဵၼ်ၸိူင်ႉၼႆ မိူဝ်ႈဝႃးၼႆႉၵေႃႈ ၶဝ်ထွမ်ႇတူၺ်း ၸၢႆးဝၼ်းလႃႇ ဢၢႆႈၼွင်ႉၼၼ်ႉၵေႃႈ ၶႃႈၵေႃႈႁၼ်ထိုင်ဝႃႈ ဢေႃႈ လႆႈဝႃႈ ၸၢႆးဝၼ်းၼႆႉ မၼ်းလၢတ်ႈလွင်ႈတီႇမူဝ်ႇၶရေႇသီႇ မၼ်းပႆႇပွင်ႇၸႂ်လွင်ႈတီႇမူဝ်ႇၶရေႇသီႇလူင်ၼႆ ၶေႃႈၼႆႉၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈဝႃႈ ၵဝ်ၼႆႉ တပ်ႉသိုၵ်းတႆး လႅၼ်ၵိၼ်ၵူၼ်းမိူင်းၸိူင်ႉၼႆ ယွၼ်းၵိၼ်ၵူၼ်းမိူင်းၸိူင်ႉၼၼ်ၸိူင်ႉၼႆၼႆႉ လွင်ႈယွၼ်းၵိၼ် ဢၼ်မၼ်းၼၼ်ႉ မၼ်းယွၼ်းၵိၼ်မိူၼ်ၵၼ်မူတ်းမူတ်းဢႃႈ၊ ယွၼ်းၵိၼ်ၶဝ်ႈၼၼ်ႉၼေႃႈ။ ၶဝ်ႈသၢၼ်ၼႆႉ 1 ပီၵႃႈႁိုဝ်ၼႆႉ ယွၼ်းမိူၼ်ၵၼ်မူတ်းမူတ်းဢႃႈ။ မႃးတင်းပွတ်းႁွင်ႇပွတ်းၸၢၼ်း ဢႃႈ မႃးၸုမ်းပိူၼ်ႈၵေႃႈ ပိူၼ်ႈယွၼ်းၼင်ႇၵၼ်ဢႃႈ ၼေႃႈ။ ၸုမ်း PNO ၵေႃႈ ယွၼ်းၼင်ႇၵၼ်ဢႃႈ၊ ၸုမ်း PNO ၵေႃႈ တဵၵ်းယွၼ်းၵူၼ်းမိူင်း ၼမ်မႃးၼမ်ၼမ်ဢႃႈ။ ဢၼ်ၼႆႉၼေႃႈ သူပီႈဢီး တင်းၽိတ်းသႂ်ႇပၼ် သိုၵ်းတႆးၶႃႈ ပွတ်းႁွင်ႇတီႈၵူၺ်း။ ႁဝ်းၶႃႈ ၺႃးမိူၼ်ၵၼ် မၼ်းမိူၼ်ၼႆ ႁဝ်းၶႃႈ ပီႈၼွင်ႉၺႃး ၵမ်ႇသတႃႇဢၼ်လဵဝ်ၵၼ်ၼေႃႈ။ ၵူၺ်းၵႃႈ ႁဝ်းပီႈဢီး တင်းၽိတ်းပၼ်ၵၼ် ၸုမ်းလႂ်ၸုမ်းၼိုင်ႈ ပီႈဢီး တင်းၽိတ်းပၼ်ၵၼ် မၼ်းၶႅမ်ႉၼႃႇၼေႃႈ။ ႁဝ်းၶႃႈ လူဝ်ႇၸွႆႈၵၼ် မၼ်းမိူၼ်ၼႆ ၶဝ်ႈယၢမ်းၼႆႉၼႃႇ ၸၢႆးဝၼ်းၼႃႇ။ တီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ ပေႃးမၼ်းလီၵေႃႈ ပဵၼ်မဵဝ်းၼိုင်ႈ၊ ပေႃးမၼ်းလီမႃးၼႆႉ မၼ်းမဵဝ်းမဵဝ်း မၼ်းၸဵမ်ဢၼ်လီတင်းသဵင်ႈ တီႇမူဝ်ႇၶရေႇသီႇၵေႃႈ ယဝ်ႉ တီႇမူဝ်ႇၶရေႇသီႇဢၼ်ၼၼ်ႉ မႃးၸႂ်ႉတၢင်းဝၢၼ်ႈမိူင်းႁဝ်းၼႆႉ ၸွင်ႇမၼ်းလႅပ်ႈၵၼ်ႁႃႉ၊ ၸွင်ႇမၼ်းၵိုင်ႇငၢမ်ႇၵၼ်ႁႃႉၼႆ ႁဝ်းၶႃႈတေလႆႈဝူၼ်ႉ။ ၼႆႉ ၶႂ်ႈပီႈၼွင်ႉၵူၼ်းမိူင်းတႆးၶႃႈ လဵပ်ႈႁဵၼ်းလွင်ႈတီႇမူဝ်ႇၶရေႇသီႇလီလီ ၼေႃႈ။ ယဝ်ႉၵေႃႈ မိူင်းႁဝ်းၼႆႉ ႁဝ်းတေႁဵတ်းသင်ၵေႃႈ ႁဝ်းၶႃႈလႆႈဝူၼ်ႉတႄႉတႄႉ။ ပေႃးဝႃႈႁဝ်းၶႃႈဢမ်ႇမေႃဝူၼ်ႉၼႆ မိူင်းႁဝ်းၼႆႉ တေၸၢင်ႈပဵၼ်မိူင်းဢၼ်တီႈပဵၼ်တူဝ်ၽၼ်း ပဵၼ်တူဝ်ၵႂၢင် ပဵၼ်တူဝ်ထိူၼ်ႇ ပိူၼ်ႈယိုဝ်းလႆႈမႃးသေ ပိူၼ်ႈမႃးၽႄၵၼ်ၵိၼ် ၵေႃႉၶိုင်ႈၶိုင်ႈၵၼ်ၼၼ်ႉ။ ပေႃးႁဝ်းၶႃႈဢမ်ႇမေႃလဵၼ်ႈၵၢၼ်မိူင်း ဢမ်ႇလဵပ်ႈႁဵၼ်းၵၢၼ်မိူင်း မိူင်းႁိမ်းႁွမ်းၼႆၸိုင် တေၸၢင်ႈၺႃးမိူၼ်ၼင်ႇမိူင်းယူႇၶရဵၼ်းၶဝ် ဝၼ်းမိူဝ်ႈၼႆႉၼေႃႈ။ ၸၢႆးဝၼ်းၼႆႉ တိုၵ်ႉပႆတၢင်းၽိတ်းယူႇၶႃႈ ဝႃႈတႄႉ ပီႈတႆးဢွၼ်ႇၼၼ်ႉယဝ်ႉၶႃႈၼေႃႈ။ ပႆတၢင်းၽိတ်းၼႆႉၵေႃႈ ၶႃႈၵေႃႈဢမ်ႇၶႂ်ႈဝႃႈမၼ်းၼေႃႈ၊ မၼ်းပႆႇပွင်ႇၸႂ်မိူၼ်ၼင်ႇၶဝ် မိူဝ်ႈပူၼ်ႉမႃး 7 ပီၼႆႉၶႃႈၼေႃႈ။ မိူဝ်ႈပူၼ်ႉမႃး 7 ပီ 8 ပီၼႆႉ ၶႃႈၵေႃႈလၢင်ႉၶူဝ်းလၢႆးထူၼ်ႈဢဝ်ဝႃႈ လၢင်ႉတင်းပွတ်းႁွင်ႇၵေႃႈထူၼ်ႈဢဝ်ဝႃႈ ၵမ်းလီလူး တပ်ႉသိုၵ်းႁဝ်းၶႃႈ ပၼ်တိုဝ်ႉတၢင်းၶဝ်လႄႈ ႁႂ်ႈၶဝ်လႆႈမူၼ်ႉမႄး တူဝ်လႆႈလဵပ်ႈႁဵၼ်းႁေ ဝၼ်းမိူဝ်ႈၼႆႉ ၶႃႈၵေႃႈၶတ်းၸႂ်လဵပ်ႈႁဵၼ်းလွင်ႈပိူင်ပဵၼ်တႄႉ မႃးတၢင်ႇလၢတ်ႈပၼ်ၸိူင်ႉၼႆၶႃႈၼႃႇ။ သင်တပ်ႉသိုၵ်းၶႃႈ မိူၵ်ႈလိူင်ႈတႄႉ ဢဝ်တၢႆၵူၼ်းတႄႉလႄႈ ၶႃႈၵေႃႈဢမ်ႇၵိုတ်းဢဝ်ၼႆ ၶဝ်ႁႅမ်တၢႆဝႆႉယဝ်ႉဝႃႈ ဢၼ်ၼႆႉၶႃႈၼေႃႈ။ ဢေႃႈ ယႃႇပေထွႆပၼ် သိုၵ်းလွႆတိၵ်းတိၵ်းၵေႃႈ ပေႃးယဝ်ႉ ၵူၼ်းဢွၼ်ႇ ႁတ်းႁၢၼ် ၵူၼ်းလူင်ၶီႈၵူဝ် လွင်ႈၼႆႉၼႆႉ ယႃႇပေၵႂႃႇၼႄႁင်းၵူၼ်းလူင်ႁဝ်းၶႃႈၼေႃႈ။ ပေၵႂႃႇၼႄႁင်းၵူၼ်းလူင်ႁဝ်း ၸိူင်ႉႁိုဝ်လႃႇ ပဵၼ်ၼႄလႃႇၸိုင် လွင်ႈပၢင်တိုၵ်းၼႆႉ ႁဝ်းၶႃႈလႆႈတူၺ်းၵွၼ်ႇဝႃႈ ပေႃးယိုဝ်းသိုၵ်းလွႆၼႆႉ ႁဝ်းသမ်ႉတေလႆႈသင်။ ဢၼ်ၼႆႉ ၶဝ်မႃးတိုၵ်းႁဝ်းၼႆႉ ႁဝ်းဢမ်ႇပေႉၶဝ် ႁဝ်းပေႉၶဝ်ယူႇ။ ၵူၺ်းပေႃးတိုၵ်းၶဝ်ၼႆႉသမ်ႉ မီးၽႂ်ပၼ်ႁႅင်းၶဝ်တႄႉတႄႉ ၸုမ်းၼႆႉ ၽႂ်လဵင်ႉၶဝ်တႄႉတႄႉ သင်ၶဝ်တေမႃးႁႃတၢင်းၽိတ်းႁဝ်းတီႈၼႆႈ ယွၼ်ႉပိူဝ်ႈၸိူင်ႉႁိုဝ်ၼႆ ပိူၼ်ႈလႆႈတူၺ်းငဝ်းလၢႆးလွၵ်းလၢႆးမၼ်းထႅင်ႈသေၵွၼ်ႇ ပိူၼ်ႈလႆႈတူၺ်း တၢင်းလွင်ႈတၢင်းလင်ၶဝ် ပေႃးဝႃႈ မၼ်းမိူၼ်ၼင်ႇၸိူဝ်းလႄႈ မၼ်းမိူၼ်ၼင်ႇ တမ်ႇၼူတ်ႇၶဝ် ၺွပ်းၵူၼ်းၵႃႉယႃႈမႃႉ ၼႂ်းမိူင်းထႆးၼႆႉ ၵူၼ်းၵႃႉၶၢႆၵူၼ်းၵိၼ်ယႃႈမႃႉၼႆႉ ပေႃးၵူၼ်းၵႃႉယႂ်ႇတႄႉ ၶဝ်ၺွပ်းဢိူဝ်ႈ၊ ပေႃးၵူၼ်းၵႃႉႁၢၼ်ႉၼႆႉ ၶဝ်ၺွပ်းဢိူဝ်ႈ၊ ပေႃးၵူၼ်းၵႃႉလူင်တႄႉၵေႃႈ ၶဝ်ဢမ်ႇၺွပ်းၵႂႃႇ။ တႄႇပေႃးၵူၼ်းၵႃႉမွၵ်ႈပၢၼ်ၵၢင်ၼႆႉ ၶဝ်လႆႈၺွပ်းဢိူဝ်ႈ။ ၵူၼ်းၵိၼ်ယွႆႈၵိၼ်ယမ်ႉၼႆႉ ၶဝ်လႆႈၺွပ်း၊ ၶဝ်လႆႈၺွပ်းမႃးသေ ၶဝ်လႆႈပွႆႇႁႂ်ႈၵူၼ်းၵေႃႉၼႆႉ မိူဝ်းပဵၼ်သၢႆၶိုၼ်း။ ႁႂ်ႈပေႃးလႆႈႁူႉဝႃႈ ပေႃႈလဵင်ႉၶဝ်မၼ်းပဵၼ်ၽႂ် မၼ်းၵႂႃႇဢဝ်မႃးယႃႈၼႂ်းတီႈၵႃႈလႂ်၊ ၵူၼ်းၵႃႉတူဝ်ယႂ်ႇမၼ်းပဵၼ်ၽႂ်ၼႆ ၶဝ်လႆႈပွႆႇၵူၼ်းၵိၼ်ယႃႈသေ ၶိုၼ်းမိူဝ်းယူႇၼႂ်းၵူၼ်းၵႃႉယႃႈၶိုၼ်း။ တွၼ်ႈတႃႇတေလႆႈတူဝ်ယႂ်ႇမၼ်းၶႃႈၼႃႇ။ ၼႆႉၵေႃႈ မိူၼ်ၼင်ႇသိုၵ်းလွႆၶဝ်မႃးၵဝ်းၼႆႉ ၶဝ်ပွႆႇ ဢၼ်ၼႆႉ တပ်ႉသိုၵ်းၸိုင်ႈတႆးၶဝ်ပွႆႇဝႆႉၼၼ်ႉၵေႃႈ ၶဝ်လႆႈႁၼ်ထိုင်ဝႃႈ တပ်ႉသိုၵ်းၸိုင်ႈတႆးၶဝ်ၵေႃႈ ပိူၼ်ႈၼႆႉမီးလွၵ်းလၢႆးၶွင်ပိူၼ်ႈ ပဵၼ်ၵႂႃႇႁၼ်တၢင်းၽိတ်းၶဝ်ၵူၺ်းၼႃႇ။ ပေႃးတိုၵ်းတႄႉတႄႉၵေႃႈ သူၵေႃႈႁၼ်ၼႃႇ မိူဝ်ႈပူၼ်ႉမႃး မိူဝ်ႈပီၵၢႆၼၼ်ႉ ပေႃးတိုၵ်းတႄႉတႄႉၼႆ တူဝ်တႄႉတိုၵ်းသီႇတီႈၵူၺ်း။ ၵူၼ်းလူင်သိုၵ်းလွႆၶဝ် သမ်ႉပေႃးလၢတ်ႈၵႂၢမ်းပႃးသဵင်ႁၢႆဢေႃႈ တိုၵ်းသီႇတီႈၵူၺ်း။ ၵူၼ်းလူင်ၶဝ်တၢႆသီႇၵေႃႉၶဝ် တိုၵ်းသီႇတီႈၼႆႉ ၸဝ်ႈၸႄႈဝဵင်းၶဝ်ၵေႃႈၼႃႇ ၽူႈၸတ်းၵၢၼ်ၸႄႈဝဵင်းၶဝ်လႄႈ ၸဝ်ႈၸႄႈဝဵင်းၶဝ်ၵေႃႈၼႃႇ တၢႆသီႇၵေႃႉၼႆႉ မိူဝ်ႈပီၵၢႆ တိုၵ်းၵၼ်တင်းသူၼ်ဢွႆႈ တင်းသီႇပေႃႉ ၵျွၵ်ႉမႄး တင်းၼွင်ပိင်ၼႆႉ ဝၢႆးသေၶဝ်ဢဝ်သိုၵ်းတႆးၵႃႈပေႃႇတႅတ်ႈယဝ်ႉၵေႃႈ ၶဝ်ၵႅမ်မႃးၶိုင်သိုၵ်းတႆးၶဝ်ထႅင်ႈ တင်းၼွင်ပိင်ၼႆႉ မႃးပူတ်းၵဵတ်ႉသိုၵ်းတႆးၶဝ်တီႈတင်းၼွင်ပိင်။ သိုၵ်းတႆးၵေႃႈ လၢတ်ႈၶဝ်လီၵူၺ်းဝႃႈ ၶဝ်သမ်ႉဢဝ်ၵွင်ႈယိုဝ်းဢွၼ်တၢင်းၼေႃႈ။ ပေႃးယိုဝ်း သိုၵ်းတႆးၵေႃႈ ပတ်ႉၶဝ်ၵမ်းလဵဝ်ၼႃႇ။ ပေႃးပတ်ႉၵေႃႈ တႅၵ်ႇသီႇတီႈၼႃႇ၊ သီႇပေႃႉ ၵျွၵ်ႉမႄး ၼွင်ပိင် တႅၵ်ႇ တင်းသူၼ်ဢွႆႈၼႆႉ တႅၵ်ႇသီႇတီႈၼႆႉ သိုၵ်းတႆးၶဝ်ပေႉၵူႈတီႈၶႃႈ။ သူၵေႃႈႁၼ်ၼႃႇ တၢႆမၢၵ်ႇပႃႉမၢၵ်ႇဘီႉ တၢႆပၢႆႉလူတ်ႉပၢႆႉၵႃး သင်ၼၼ်ႉ။ ၼႆႉၼႃႇ ပေႃးႁဵတ်းတႄႉတႄႉ ၶဝ်ၵေႃႈဢမ်ႇပေႉၼင်ႇၵဝ်ႇၶႃႈ။ မၢင်မဵဝ်း ပီၵႂႃႇတူၺ်းႁၼ်တၢင်းၽိတ်းၶဝ်ၵူၺ်း။ ၼမ်ႉၸႂ်ဢၶတိႁဝ်း ပီဝႆႉတေႃႇၵၼ်ႁဝ်း၊ ႁဝ်းလူဝ်ႇဝႆႉလွင်ႈႁဵတ်ႇၽူၼ် လွင်ႈတၢင်းထတ်းသၢင်တၢင်းႁူႉသေ ႁဵတ်းၵၢၼ်ၶဝ်။ ဢမ်ႇၸႂ်ႈဝႃႈ ၸဝ်ႈမႁႃႇသီႇ ႁဵတ်းၵၢၼ်လႆႈၶႃႈ။ မႁႃႇသီႇၼႆႉ မၼ်းလူဝ်ႇလႆႈဝႆႉ တွၼ်ႈတႃႇတေတေႃႇသူႈတင်းၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းႁၢႆႉ။ မႁႃႇသီႇၼႆႉ လူဝ်ႇလႆႈဝႆႉ တွၼ်ႈတႃႇတေယၢမ်းၽွင်းမိူဝ်ႈ တၢပ်ႇလႆႈဝူၺ်ႇၵၼ် ၼိူဝ်ၶဵင်ႇသုင် တၢပ်ႇမူၺ်းၵၼ်ၼၼ်ႉၵေႃႈၶႃႈ မႁႃႇသီႇၼၼ်ႉ။ မႁႃႇသီႇၼၼ်ႉ မၼ်းဢမ်ႇၸႂ်ႈလီၶႃႈၼႃႇ။ ၵမ်ႈၼမ် မႁႃႇသီႇၼႆႉ မၼ်းပေႉၽူႈၶဵၼ်ၶႃႈ၊ မၼ်းတိုၵ်ႉဢဝ်ဝႃႈၼႃႇ မိူင်းလႆႈ၊ မၼ်းၵႆႉပေႉလုၵ်ႈပေႉမေးၶႃႈ၊ ၵႆႉလွၵ်ႇလုၵ်ႈလွၵ်ႇမေးၶႃႈ မႁႃႇသီႇၼႆႉ။ ပေႃးသူဢမ်ႇယုမ်ႇ သူၸဝ်ႈထတ်းတူၺ်းလႃႈ ဢမ်ႇႁႃသေၼႆ ၵမ်ႈၼမ်ၼမ်ၼႆႉ မၼ်းပႄႉသိုၵ်း မၼ်းပႄႉလုၵ်ႈပႄႉမေးၵေႃႈႁိူၼ်းဝႆႉ လုၵ်ႈမေးၵေႃႈၵူဝ် ၵွပ်ႈသင် ပေႃးဢမ်ႇႁႃသင်ဢွၵ်ႇမႃးၼႆ မၼ်းၸၵ်းမိတ်ႈပၢတ်ႇၶေႃး မၼ်းၵမ်ထၢၼ်ႇၾႆးမႆႈႁူႉ မၼ်းၼူဝ်ႈလႄႈ ၵျေႃႉၵိၼ်ၼႆၵေႃႈလႆႈ ပေႃးဢမ်ႇႁႃသင်ဢွၵ်ႇမႃး။ ၵူၺ်းမၼ်းၵေႃႈႁဵတ်းၼႆ ၼႂ်းတေႃႇသူႈ ယိုဝ်းၵၼ် တေႃႇယိုဝ်းၵၼ်ၸိုင် ၵေႃႈဝၵ်းမၢၵ်ႇၵွင်ႈမႃးဢူမ်တူၺ်း မၼ်းလႆႈၶႃႈလႄႈ၊ မၢၵ်ႇၵွင်ႈပိူၼ်ႈယိုဝ်းမႃး ဝၵ်းဢူမ်တူၺ်း မၼ်းလႆႈၶႃႈလႄႈ၊ ၶဝ်ႈတႄႉတၢႆတႄႉၶႃႈလႄႈ။ ၼႆၶႃႈၼေႃႈ။ ၵွပ်ႈၼႆ ႁဝ်းပဵၼ်ၸိူဝ်းမႁႃသီႇ ႁဝ်းလူဝ်ႇၸႂ်ႉသတိ၊ သတိပိင်ႇၺႃႇ၊ ထႆးႁွင်ႉဝႃႈ သတိပၺ်ႇၺႃႇ ၼႆၶႃႈၼေႃႈ။ မၼ်းထၢမ်ၵဵပ်းပိူၼ်ႈပႅတ်ႈယူႇတႃႇသေႇ ဢၢႆႈဝၼ်းၼၼ်ႉ ၸႂ်ႈယဝ်ႉၶႃႈ။ မၼ်းလီၶေႃႈၵႂၢမ်းတီႈဝႃႈ ၸိူင်ႉၼၼ်ၼေႃႈ၊ မၢင်ပွၵ်ႈၶႃႈၵေႃႈ ၵႆႉလၢတ်ႈလၢတ်ႈၶႃႈဝႃႈ မၢင်ပွၵ်ႈၶႃႈလၢတ်ႈတေႃႇလၢႆၵမ်းၵေႃႈ ၶႃႈဝႃႈ မၢဝ်းၼႆႉ ၵူၼ်းမိူၼ်မၢဝ်းၼႆႉတႄႉ လူဝ်ႇၵဵပ်းပႅတ်ႈၵူၺ်း ၶႃႈၵေႃႈဝႃႈ။ ၵွပ်ႈသင်လႄႈၸိုင် ပေႃးလၢတ်ႈသင်သေ မၼ်းပွင်ႇၸႂ်လႃႈၼႆ သမ်ႉမႃးၽိတ်းမႃးလႃႇ သမ်ႉတိၵ်းတိၵ်း မိူဝ်ႈလႂ်ၵေႃႈ သမ်ႉမႃးလႃႇတိၵ်းတိၵ်း ၼႂ်းၶွမ်းမႅၼ်ႉယူႇ လၢတ်ႈတေႃႇၼိူဝ်ၵေႃႈဢမ်ႇလႆႈၼႃႇၶႃႈ။ ၵေႃႈလၢတ်ႈၵႂႃႇၶႃႈ ပွၵ်ႈလႂ်ၵေႃႈ လွင်ႈမၼ်းၼႆႉ လူဝ်ႇလႆႈႁႅမ်ပႅတ်ႈၵူၺ်း ၵူၼ်းၸိူင်ႉသူၼႆႉ မၼ်းမီးၼမ်ၵေႃႈ ၵွႆသုၵ်ႉသၵ်ႉၼမ်ၵူၺ်းၼႆ ၶႃႈၵေႃႈဝႃႈ ပွၵ်ႈလႂ်ၵေႃႈ ၵူၺ်းလွင်ႈတီႈဝႃႈၵၼ်ၼၼ်ႉ ပွၵ်ႈလဵဝ်ၵူၺ်းသေ ဝႃႈဢမ်ႇၸႂ်ႈ။ လၢႆပွၵ်ႈလၢႆၵမ်း သင်ၼင်ႇၼႆ ပၼ်ၵေႃႈ ဢမ်ႇယွမ်းပွင်ႇၸႂ်ၵေႃႈ ၶဝ်တိုၼ်းမႃးယႃႉၵေႃႈ ယၢင်ႇၶဝ်တိုၼ်းလၢတ်ႈၸိုဝ်ႈၵေႃႈ ၶဝ်ဢမ်ႇယွမ်းပွင်ႇၸႂ်။ ၼႆႉၶဝ်တိုၼ်းဝႃႈမႃး ဢၼ်မႃးယႃႉၼၼ်ႉၶဝ်ၼေႃႈ။ ယဝ်ႉထႅင်ႈလွင်ႈၼိုင်ႈၼႆႉၼႆႉ ပေႃးႁဝ်းတေလၢတ်ႈလွင်ႈတီႇမူဝ်ႇၶရေႇသီႇ ႁဝ်းတွင်ႈႁူႉလွၵ်းလၢႆးတီႇမူဝ်ႇၶရေႇသီႇႁႂ်ႈလီလီ။ ပိူင်ပေႃႇလသီႇတီႇမူဝ်ႇၶရေႇသီႇၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းတေလဵပ်ႈႁဵၼ်းလီလီ။ မိူဝ်ႈလဵဝ်ၼႆႉ ၶဝ်တေလၢတ်ႈၼႆ ပၼ်ပႃးထႅင်ႈလွင်ႈမိူင်းတေႃႇမိူင်းဢိတ်းၼိုင်ႈၼေႃႈ၊ ၶဝ်ႈၼွၵ်ႈမိူင်းဢိတ်းၼိုင်ႈ။ မိူင်းယူႇၶရဵၼ်း ယူႇၶရဵၼ်းၼႆႉၼႆႉ ယူႇၶရဵၼ်းလႄႈတင်းရတ်ႉသျႃး တိုၵ်းၵၼ်ၼႆႉၼႆႉ ၵူၼ်းတီႈပၼ်ႁႅင်းဢမေႇရိၵၢၼ်ႇ မီးတင်းၼမ်တင်းလၢႆၼႆႉ တႆးႁဝ်း ပဵၼ်ပၼ်ႁႅင်းသေ ဢဝ်ငိုၼ်းဢဝ်တွင်းၵႂႃႇၸွႆႈၵေႃႈ ဢမ်ႇၸႂ်ႈၵႂႃႇၼႃႇ၊ မိူၼ်ၸိူင်ႉဝႃႈ ပဵၼ်ၸႂ်ၶဝ်ၶႃႈဝႃႈ ပဵၼ်ၸႂ်ပွတ်းတူၵ်းၶႃႈဝႃႈ။ ယဝ်ႉ ၵူၼ်းတီႈပဵၼ်ၸႂ်ပၼ်ႁႅင်း မိူင်းယူးရူပ်ႉၶဝ် EU ၶဝ်ၵေႃႈ မီးတင်းၼမ်တင်းလၢႆ။ ဢဝ် ၵူၼ်းပၼ်ႁႅင်းဢမေႇရိၵၢၼ်ႇ ၵူၼ်းပၼ်ႁႅင်း EU မိူင်းယူးရူပ်ႉၶဝ်ၼႆႉၼႆႉၸိုင် မိူင်းဢူးရေႃးပႃႉၶဝ်ၶႃႈၼေႃႈ ၼႆႉၼႆႉၸိုင် တေဢွၼ်ၵၼ်ထၢင်ႇလဵၵ်ႉမိူင်းရတ်ႉသျႃး။ ၵူၺ်းၵႃႈ ၶဝ်လႆႈႁၼ်ထိုင်ဝႃႈ တင်ႈတႄႇပဵၼ်ပၢင်တိုၵ်းမႃး ၶဝ်တိုၼ်းႁၼ်ထိုင်ဝႃႈ ရတ်ႉသျႃးတိုၼ်းတေပႄႉ။ ပၢင်တိုၵ်းမိူင်းယူႇၶရဵၼ်းၼႆႉ တေပဵၼ်ပၢင်တိုၵ်းတီႈ ပိူၼ်ႈၸၢမ်းၵွင်ႈၵၢင်ႇသေ ၵမ်းလိုၼ်းမႃးၵေႃႈ ၵူၼ်းတီႈလႆႈၼမ်ႉမျၢတ်ႈမၼ်းၼၼ်ႉ တေဢမ်ႇၸႂ်ႈယူႇၶရဵၼ်း ၶဝ်ယၢမ်ႈလၢတ်ႈဝႆႉတႃႇသေႇၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်မႃးတႄႉၶႃႈၼႃႇ။ မိူင်းယူႇၶရဵၼ်းၼႆႉ မိူဝ်ႈလဵဝ် ဢမေႇရိၵၢၼ်ႇတင်းရတ်ႉသျႃး ဢုပ်ႇၵၼ် တေၽႄပၼ်ၵၼ်ၸိူင်ႉႁိုဝ်ၼႆၵေႃႈ ဢမေႇရိၵၢၼ်ႇၼၼ်ႉ တေၶဝ်ႈၵႂႃႇၵုမ်းၵမ် ႁူင်းၾႆးၾႃႉ လႄႈတင်း ႁႄႈဢၼ်ႁႃယၢပ်ႇ ႁႄႈတီႈပိူၼ်ႈၵႂႃႇႁဵတ်းၵတ်ႉ ၽူင်းၵတ်ႉ သိမ်းၵတ်ႉၸိူဝ်းၼႆႉၶႃႈၼေႃႈ။ ႁႄႈတီႈပိူၼ်ႈၵႂႃႇႁဵတ်းလႆႈ ၸႂ်ႉလႆႈၼႂ်းၶိူင်ႈမိၼ်တိုၵ်း ၶိူင်ႈမိၼ်ယိုဝ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈၼေႃႈ။ ၼႆႉၵေႃႈ မိူဝ်ႈလဵဝ်ၼႆႉၼႆႉ ရတ်ႉသျႃးလႄႈတင်းယူႇၶရဵၼ်းၵေႃႈ ၶဝ်ဢုပ်ႇ ရတ်ႉသျႃးလႄႈတင်းဢမေႇရိၵၢၼ်ႇ ဢုပ်ႇၵၼ် တေၽႄၵၼ်ယဝ်ႉ မိူင်းယူႇၶရဵၼ်းၼႆႉ။ ၵွပ်ႈသင် ယူႇၶရဵၼ်းၼႆႉ မၼ်းပႄႉလႆႈဢမေႇရိၵၢၼ်ႇၼႃႇ၊ မၼ်းဢမေႇရိၵၢၼ်ႇတိုၵ်းၼႆႉ ပူၼ်ႉလႆႈၶိုင်ႈမိူင်းဢႃႈ၊ မၼ်းမိူင်းယူႇၶရဵၼ်း။ သင်ဝႃႈ ယူႇၶရဵၼ်းၼႆႉ ဢမ်ႇၵႂႃႇႁူမ်ႈၸွမ်းမိူင်းဝၼ်းတူၵ်းၼႆၸိုင် မိူင်းၶဝ်ၼႆႉ တေလေႃးလႅဝ်းၵွၼ်းၶေႃ တေယိုင်ႈယႂ်ႇ တေႃႇထိုင်ဝၼ်းမိူဝ်ႈၼႆႉ တေဢမ်ႇမီးလွင်ႈလူႉလွင်ႈသုမ်းသင်။ ၼႆႉၶႃႈ ႁဵတ်းၵေႃႉၵူၼ်းၽိတ်းၵေႃႈ ၸၢတ်ႈပၢၼ်ပိၼ်ႇလႅၵ်ႈလၢႆႈပႅတ်ႈၵမ်းလဵဝ်ၼႃႇ။ ပိူၼ်ႈဝႃႈ ႁဵတ်းၵေႃႉၵေႃႈ ႁဵတ်းၵေႃႉတူဝ်ဝႆႉၸႂ် ယႃႇႁူမ်ႈ ပိူၼ်ႈဝႃႈၼၼ်။ တႄႇဝႃႈ ယူႇၶရဵၼ်းၶဝ်ၼၼ်ႉ ႁဵတ်းၵေႃႉမိူင်းဝၼ်းတူၵ်းၵေႃႈ တေႁူမ်ႈပႃးတင်းၵၢၼ်သိုၵ်းၵၢၼ်သင် ၵူႈမဵဝ်းမဵဝ်းၼႆ ရတ်ႉသျႃးသမ်ႉဢမ်ႇယွမ်းႁပ်ႉလႆႈ။ ပေႃးဝႃႈတေဢဝ်သိုၵ်းမိူင်းဝၼ်းတူၵ်းမႃးယူႇဢိူမ်ႈၸပ်းႁူဝ်ႁဝ်းတႄႉ ႁဝ်းၵေႃႈဢမ်ႇဝႆႉၸႂ်သူ။ ၼႂ်းၶေႃႈတူၵ်းလူင်း မိူဝ်ႈယၢမ်းၽွင်းပူၼ်ႉမႃး 30 ပီ မိူင်းပၢႆပၢႆ ၶေႃႈတူၵ်းလူင်းၵႄႈၵၢင် ယူႇၶရဵၼ်းလႄႈတင်းရတ်ႉသျႃးၼၼ်ႉ မီးၶေႃႈတူၵ်းလူင်းၵွၼ်ႇဝႆႉဝႃႈ ၵွပ်ႈမိူင်းယူႇၶရဵၼ်းၼႆႉ ယၢမ်ႈပဵၼ်မိူင်းႁူမ်ႈတုမ်ဝႆႉၼႂ်းမိူင်းရတ်ႉသျႃး မိူဝ်ႈပၢၼ်သူဝ်ႇဝီႇယႅတ်ႉၼႆႉၼေႃႈ။ ၵွပ်ႈၼၼ်ၼႃႇ ယူႇၶရဵၼ်း ယွၼ်းၽၢတ်ႇဢွၵ်ႇၼႂ်းမိူင်းသူဝ်ႇဝီႇယႅတ်ႉသေ ပူၵ်းတင်ႈမိူင်းၵွၼ်းၶေႃ။ ၵွၼ်ႇတေပူၵ်းတင်ႈမိူင်းၵွၼ်းၶေႃၼၼ်ႉ ၼႂ်းၵႄႈၵၢင် ယူႇၶရဵၼ်းလႄႈတင်းရတ်ႉသျႃးၼၼ်ႉ လႆႈမီးၶေႃႈတူၵ်းလူင်းၵၼ်ဝႃႈ ႁဝ်း ယူႇၶရဵၼ်း တေဢမ်ႇလႆႈၵႂႃႇႁူမ်ႈၵၢၼ်သိုၵ်း လႆႈသိုၵ်းလႆႈတိုၵ်းတင်းမိူင်းဝၼ်းတူၵ်း။ ၵူၺ်းၵႃႈ ႁူမ်ႈၵၼ်ၵႃႉၶၢႆ ႁူမ်ႈၵၼ်ပၢႆးမၢၵ်ႈမီး ႁူမ်ႈၵၼ်ပၢႆးပိင်ႇၺႃႇ ႁူမ်ႈၵၼ်ပၢႆးၽုၵ်ႇသွမ်ႈ ၼႆတႄႉ ဢမ်ႇပဵၼ်သင် ရတ်ႉသျႃးပၼ်လႆႈယူႇ။ ၵူၺ်းၵႃႈ ပေႃးသူႁူမ်ႈၵၼ်တင်းၵၢၼ်သိုၵ်းမိူဝ်ႈလႂ်ၼႆၸိုင် မိူင်းယူႇၶရဵၼ်းၼႆႉ ႁဝ်းတေတိုၵ်းဢဝ်ၶိုၼ်း ႁဝ်းတေသိမ်းဢဝ်ၶိုၼ်းၼႆ။ ၵွပ်ႈပိူဝ်ႈ ယူႇၶရဵၼ်း ႁၼ်ထိုင်ႁၼ်လီၸွမ်းလႄႈ လူင်းလၢႆးမိုဝ်းသေ ပဵၼ်ၶေႃႈတူၵ်းလူင်းၵၼ်ဝႆႉ။ ပေႃးထိုင်မႃး ပၢၼ်လူင်ပွင်ၸိုင်ႈၵေႃႉၼႆႉ သမ်ႉၶိုၼ်ႈမႃးပဵၼ်လူင်ပွင်ၸိုင်ႈၵေႃႉၼႆႉ သမ်ႉၶႂ်ႈၵႂႃႇႁူမ်ႈၸွမ်းမိူင်းဝၼ်းတူၵ်း ၶႂ်ႈၵႂႃႇႁူမ်ႈပႃးၵူႈမဵဝ်း ၵၢၼ်သိုၵ်းၵၢၼ်သိူဝ်ၵေႃႈ ႁူမ်ႈတင်းမိူင်းဝၼ်းတူၵ်းတင်းမူတ်းဢႃႈ။ ဝၢႆးသေၼၼ်ႉသေ တၢင်းရတ်ႉသျႃးၵေႃႈ ပၼ်ၾၢင်ႉဝႃႈ ယႃႇပေႁဵတ်း ႁႂ်ႈယူႇၵၢင်မၼ်း မၼ်ႈမၼ်ႈမႅၼ်ႈ မိူၼ်ၼင်ႇမိူဝ်ႈပူၼ်ႉမႃးလႄႈ မိူင်းသူၵေႃႈ တေဢမ်ႇလႆႈသုၵ်ႉသၵ်ႉၼႆ။ ၵူၺ်းၵႃႈ လူင်ပွင်ၸိုင်ႈၵေႃႉၼႆႉ သမ်ႉဝႃႈ မိူင်းႁဝ်းၼႆႉ ႁဝ်းမီးသုၼ်ႇတႄႉတၢင်းၵူၺ်းၼႆလႄႈ ၵွပ်ႈၼၼ် မၼ်းဝႃႈၸိူင်ႉၼၼ်မႃးသေၵေႃႈ ရတ်ႉသျႃးၸင်ႇၵွႆႈၶဝ်ႈႁုပ်ႈသိမ်းပႅတ်ႈ မိူင်းမၼ်းလႆႈယူႇ မိူင်းယူႇၶရဵၼ်းပႅတ်ႈ လၢႆလၢႆဝဵင်း လၢႆလၢႆမိူင်း မိူင်းဢွၼ်ႇမိူင်းဢိတ်းၼၼ်ႉ လၢႆလၢႆဝဵင်း။ ယဝ်ႉၵေႃႈ ယူႇၶရဵၼ်းၵေႃႈ ပႆႇယွမ်းထႅင်ႈ ထၢင်ႇဝႃႈ မိူင်းဝၼ်းတူၵ်းတေၸွႆႈမၼ်း ထၢင်ႇဢမေႇရိၵၢၼ်ႇတေၸွႆႈမၼ်း၊ တ တီႈတႄႉ ဢမေႇရိၵၢၼ်ႇၵေႃႈ ၸွႆႈၼႆႉ ၸွႆႈတွၼ်ႈတႃႇတေလႆႈ ၼမ်ႉမႅတ်ႈၼမ်ႉတွၼ်း ၼႂ်းမိူင်းယူႇၶရဵၼ်းဝႆႉ၊ ၸွႆႈတႃႇႁႂ်ႈ ယူႇၶရဵၼ်းဢွင်ႇပေႉ ဢမ်ႇၸႂ်ႈ၊ ၸွႆႈတႃႇႁႂ်ႈ ယူႇၶရဵၼ်းဢူၼ်ႈဢွၼ်ႇ၊ ၸွႆႈတႃႇႁႂ်ႈ ယူႇၶရဵၼ်းၼႆႉ တႅၵ်ႇယႅၵ်ႈ၊ ၸွႆႈတႃႇႁႂ်ႈ ယူႇၶရဵၼ်းၼႆႉ သုၵ်ႉသၵ်ႉ ဢူၼ်ႈယုင်ႈဢူၼ်ႈၵဝ်း ဢမ်ႇမီးငိုၼ်းမီးတွင်းသင်သေ ဢမေႇရိၵၢၼ်ႇ ယိူင်းဢၢၼ်း တွၼ်ႈတႃႇတေႁုပ်ႈသိမ်းဢဝ် ၶူဝ်းၶွင်ၼႂ်းလိၼ် ၼိူဝ်ၼမ်ႉတႂ်ႈလိၼ် ၼိူဝ်လိၼ် ၼႂ်းလိၼ် တႂ်ႈလိၼ် ၸိူဝ်းၼႆႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ယိူင်းဢၢၼ်းၶႂ်ႈလႆႈလွင်ႈၸိူဝ်းၼၼ်ႉၵူၺ်း ၸင်ႇလႆႈၸွႆႈယူႇၶရဵၼ်းၼၼ်ႉၶႃႈၼႃႇ။ ၵေႃႈၼႆ ရတ်ႉသျႃးၵေႃႈ ဢဝ်တိုဝ်ႉတၢင်းၼႆႉၵေႃႈ တိုၵ်းတႄႉတိုၵ်းဝႃႈ မၢင်တႄႉမၢင်ဝႃႈ ၵေႃႈလႆႈ မိူင်းဝၼ်းတူၵ်း မိူင်းယူးရူပ်ႉၶဝ် ဢမ်ႇၼၼ်ၵေႃႈ ဢူးယေႃးပႃႉၶဝ် ဢၼ်ႁူမ်ႈၵၼ်ပဵၼ် 20 30 မိူင်း 40 မိူင်းၼႆႉ ၸွႆႈယူႇၶရဵၼ်းထူၼ်ႈၼေႃႈ တင်းၶိူင်ႈမိၼ်ၼေႃႈ တင်းၵွင်ႈၵၢင်ႇ တင်းႁႅင်းၵူၼ်း ၶဝ်ၸွႆႈယူႇၶရဵၼ်းၼႆႉ တိုၵ်းရတ်ႉသျႃးၼႆႉ တူၺ်းၼႆႉၶႃႈ။ ၵွပ်ႈၼၼ် ၶဝ်ၵေႃႈ လဵပ်ႈႁဵၼ်းတူၺ်းသေ ၶဝ်ဝႃႈ ႁဵတ်းႁိုဝ်ၵေႃႈ တိုၼ်းပႄႉရတ်ႉသျႃးလႆႈ။ ယိင်ႈၶႅၼ်းႁူႉဝႃႈ မိူင်းဝၼ်းတူၵ်းၼႆႉ ၸွႆႈထႅမ်ယူႇၶရဵၼ်းၼႆႉ ၶႂ်ႈၵူႈမိူင်းဢႃႈ၊ တင်းဢင်းၵိတ်ႉဝႃႈ တင်းရတ်ႉသျႃး တင်းဢင်းၵိတ်ႉဝႃႈ တင်းမိူင်း မိူၼ်ၼင်ႇ တင်းၾရင်ႇသဵတ်ႈၶဝ်လႄႈသင် ယေႇရမၼ်းလႄႈသင်ၼေႃႈ ၵျႃႇမၼီႇၼႆႉၶႃႈၼေႃႈ လႄႈ မီးလၢႆလၢႆမိူင်းဢႃႈၼႃႇ ဢၼ်တီႈၸွႆႈထႅမ်ယူႇၶရဵၼ်းသေ တိုၵ်းရတ်ႉသျႃးၼႆႉ တွၼ်ႈၼၼ်ႉ ၶဝ်ပဵၼ် 30-40 မိူင်း 40-50 မိူင်းၼႆႉ ပႃးတင်းၶႅၼ်ႇၼႃႇတႃႇထႅင်ႈသေၵွၼ်ႇ။ ၸွႆႈယူႇၶရဵၼ်းတိုၵ်းရတ်ႉသျႃးမိူင်းလဵဝ်ၵူၺ်း တမ်ႇပႄႉလႆႈရတ်ႉသျႃးၼႆႉ တမ်ႇႁုပ်ႈသိမ်းလႆႈမိူင်းရတ်ႉသျႃးသေ ဝဵင်းသေတီႈၼႆႉ မွၵ်ႈၼႆႉၵေႃႈ ပေႃးဢၢၼ်ႇလႆႈဝႃႈ ယူႇၶရဵၼ်းတိုၼ်းပႄႉလႆႈ တိုၼ်းပႄႉလႆႈရတ်ႉသျႃး။ ပိူၼ်ႈမိူဝ်ႈဝႃးဝၼ်းသိုၼ်းၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ တႄႉႁႃႉ တႄႉပႆႇႁူႉၵေႃႈ ဢမေႇရိၵၢၼ်ႇတင်းရတ်ႉသျႃး ဢုပ်ႇၵၼ် တေၽႄၵၼ်ၸိူင်ႉႁိုဝ် မိူင်းယူႇၶရဵၼ်းၼႆႉ မၼ်းလႅဝ်မူတ်းယဝ်ႉၶႃႈ မိူဝ်ႈလဵဝ်။ ဢမေႇရိၵၢၼ်ႇတေဢဝ်ပွတ်းလႂ် ၼႂ်းၼႃႈလိၼ်ဢမေႇရိၵၢၼ်ႇတေဢဝ်သမ်ႉ ၼႂ်းပိုၼ်ႉတီႈမၼ်းမီးၶူဝ်းၶွင် မီးၵႃႈၶၼ်သင်လၢႆလၢႆ မီးၼမ်ႉမၼ်းယူႇႁႃႉ မီးၵႅတ်ႉယူႇႁႃႉ မီးႁူင်းၾႆးၾႃႉယူႇႁႃႉၼႆ ဢၼ်တီႈရတ်ႉသျႃးလႆႈၵေႃႈ သမ်ႉမီးသင်လၢႆလၢႆ။ ရတ်ႉသျႃးၵေႃႈ ႁဝ်းလႆႈလူင်းတိုၼ်းလၢင်းသေ တိုၵ်းယဝ်ႉ ၵူၼ်းႁဝ်းၵေႃႈလႆႈတၢႆ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းႁဝ်းၵေႃႈ လႆႈသုမ်းတင်းၼမ်တင်းလၢႆ ၵွပ်ႈၼၼ်လႄႈ ႁႂ်ႈပေႃးၵိုင်ႇငၢမ်ႇတၢင်းတီႈႁဝ်းသုမ်းၼႆႉ ဢမ်ႇလႆႈၼမ်ႉမျၢတ်ႈမၼ်းၵေႃႈ ယႃႇႁႂ်ႈလႆႈသုမ်းၼႃႇၼေႃႈ ရတ်ႉသျႃးၵေႃႈၼေႃႈ။ တီႈတႄႉတႄႉမၼ်းၼႆႉၵေႃႈ တီႈဢေႇသုတ်းမၼ်းၵေႃႈ လႆႈၼႃႈလိၼ်ၼႆႉၵေႃႈ တိုၼ်းမျၢတ်ႈၼႄႈၼွၼ်းဢႃႈ။ ၵေႃႈၼႂ်းၼႃႈလိၼ်ၼၼ်ႉသမ်ႉ မီးၶူဝ်းၶွင် မီးၵႃႈၶၼ်သင်ၼႆႉ ၵေႃႈၼႆ ရတ်ႉသျႃးတင်းဢမေႇရိၵၢၼ်ႇ ဢုပ်ႇၵၼ်ၸိူင်ႉၼႆမူတ်းလႄႈၼႆႉ ၶဝ်ၽႄၵၼ်ၼႃႇ မိူင်းယူႇၶရဵၼ်းမူတ်းၼႆႉ။ ၵွပ်ႈၼႆ ပေႃးမႃးတူၺ်းမိူင်းတႆးၶႃႈၼႆႉ ႁဝ်းၶႃႈ ႁဵတ်းၵေႃႉဢမေႇရိၵၢၼ်ႇၸုမ်းၼိုင်ႈ ႁဵတ်းၵေႃႉၶႄႇၸုမ်းၼိုင်ႈၼႆႉ ၵမ်းလိုၼ်းမႃးၼႆႉ ႁဝ်းသွင်ၸုမ်းၼႆႉ ၵေႃႉၼိုင်ႈယူႇၽၢႆႇဢမေႇရိၵၢၼ်ႇ ၵေႃႉၼိုင်ႈယူႇၽၢႆႇၶႄႇၼႆႉ ႁဝ်းတေႁႅမ်ၵၼ်တၢႆဢႃႈ။ ပေႃးႁဝ်းႁႅမ်ၵၼ်တၢႆ ႁဝ်းဢမ်ႇမီးႁႅင်းသင်ၵေႃႈ ပိူၼ်ႈၵေႃႈတေၽႄၵၼ် မိူၼ်ၼင်ႇၼႂ်းယူႇၶရဵၼ်းၼႆႉထႅင်ႈၵူၺ်းၶႃႈၼႃႇ။ ရတ်ႉသျႃးလႄႈတင်းဢမေႇရိၵၢၼ်ႇ ၽႄၵၼ်ဢဝ်ၼႃႇ မိူင်းယူႇၶရဵၼ်း။ ႁဝ်းၼႆႉၵေႃႈ ၵမ်းလိုၼ်းမႃး ပေႃးဝႃႈႁဝ်းၶႃႈဢမ်ႇၸၢင်ႈၵုမ်းထိင်းလႆႈ ဝၢၼ်ႈႁဝ်းမိူင်းႁဝ်းၼႆႉၵေႃႈ ၶႄႇလႄႈတင်းဢမေႇရိၵၢၼ်ႇၵေႃႈ တေၽႄၵၼ်။ ၵူၺ်းတွၼ်ႈတႃႇၶႄႇတေပၼ်ဢမေႇရိၵၢၼ်ႇတင်းသဵင်ႈၼႆႉ မၼ်းပဵၼ်ၵႂႃႇလႆႈ ၵေႃႈဢမေႇရိၵၢၼ်ႇတိုၼ်းမႃးလႆႈၵၼ်ၼႆႉၼႃႇ။ ၵူၺ်းၵႃႈဝႃႈ ၶႄႇတင်းမၢၼ်ႈတေၽႄၵၼ်ၸိူင်ႉႁိုဝ်။ ပေႃးဝႃႈမၢၼ်ႈတေတိုၵ်းတႄႉတႄႉ မိူဝ်ႈမၢၼ်ႈတင်း PDF တေမၢင်ႇၵၼ်တႄႉတႄႉၸိုင် မိူင်းႁူမ်ႈတုမ်မၢၼ်ႈၼႆႉ ၶႄႇသမ်ႉတေၽႄတင်းလႂ် တေၽႄတင်းၽႂ်။ ဢမ်ႇၼၼ် ၶႄႇတေၸၢင်ႈႁုပ်ႈသိမ်းတင်းသဵင်ႈဢႃႈ။ ဢမ်ႇၼၼ်ၵေႃႈ တေလႆႈၽႄတင်း တေလႆႈၽႄပၼ်ပႃး ရတ်ႉသျႃးၶဝ်ၽွင်ႈလႄႈ ဢိၼ်ႇတိယၽွင်ႈဢႃႈ မိူင်းႁူမ်ႈတုမ်မၢၼ်ႈၼႆႉၼႆႉ ၼႆၶႃႈ လႆႈဝူၼ်ႉၸိူင်ႉၼၼ်ၶႃႈ။ ၵွပ်ႈၼႆ ႁဝ်းတေမႃးဝူၼ်ႉၵႅပ်ႈၵႅပ်ႈ ၼႂ်းၵႄႈၵၢင်သိုၵ်းတႆးလႄႈ တင်းသိုၵ်းပလွင်ဝႆႉ မၼ်းဢမ်ႇလႆႈၶႃႈၼႃႇ။ ၵွပ်ႈသင်လႄႈ မိူင်းႁူမ်ႈတုမ်မၢၼ်ႈမိူဝ်ႈလဵဝ်ၼႆႉ မီးမႁႃႇဢຳၼၢတ်ႈသၢမ်ၸိုင်ႈမိူင်း မႃးလူင်းတိုၼ်းလၢင်းဝႆႉ။ ဢမ်ႇဝႃႈ ဢိၼ်ႇတိယလႄႈသင် ၶႄႇလႄႈသင် ရတ်ႉသျႃးသင် မႃးလူင်းတိုၼ်းလၢင်းဝႆႉ ၸွမ်းၽင်ႇပၢင်ႇလၢႆႇၼႆႉ လူင်းတိုၼ်းလၢင်းဝႆႉဢႃႈ။ ၵွပ်ႈၼၼ် သင်ဝႃႈမၢၼ်ႈလႆႈတိုၵ်းသိုပ်ႇပၼ် ပဵၼ်ပၢင်တိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇ လႄႈတင်း PDF ၼႆၸိုင် မိူင်းႁူမ်ႈတုမ်မၢၼ်ႈၼႆႉ တေၸၢင်ႈၵွႆဢႃႈ။ ပေႃးၵွႆၼႆ ႁဝ်းၸင်ႇတေလႆႈမိူင်းဢႃႈ ၶႃႈယူႇၼႆႉ ႁဝ်းၵေႃႈဢမ်ႇလႆႈမိူင်းၶႃႈ။ ၵူၼ်းမိူင်းလူင်ၶဝ် ၵူၼ်းမီးဢႃႇၼႃႇဢຳၼၢတ်ႈ ၼႂ်းၵမ်ႇၽႃႇၼႆႉ တေမႃးၽႄၵၼ်ၵူၺ်း မိူင်းႁဝ်းၼႆႉ တေမႃးၽႄၵၼ်ၵူၺ်း။ ၶႄႇတင်းရတ်ႉသျႃး တေၽႄၵၼ်ၸိူင်ႉႁိုဝ်၊ ၶႄႇတင်းၵလႃး ဢိၼ်ႇတိယ တေၽႄၵၼ်ၸိူင်ႉႁိုဝ်၊ ၵမ်းလိုၼ်းမႃး ပိူၼ်ႈတေၽႄၵၼ်ၼႂ်းမိူင်းႁဝ်း။ ၵွပ်ႈၼၼ် ႁဝ်းႁဵတ်းၵေႃႉၼႆႉ ႁဝ်းလူဝ်ႇလႆႈမေႃႁဵတ်းၵေႃႉ၊ ႁဵတ်းၵေႃႉသေ ယႃႇပေႁႂ်ႈမၼ်းတုမ်ႉတိူဝ်ႉ ၸိူဝ်ႉႁဝ်းၶိူဝ်းႁဝ်း ႁဝ်းလူဝ်ႇလႆႈမေႃႁဵတ်းၵေႃႉၼႃႇ။ ႁဝ်းပၼ်ႁႅင်းမိူင်းတူၵ်း ပၼ်ႁႅင်းၸႂ် သူၵေႃႈၽွၼ်းလီသေ မႃးၸွႆႈမိူင်းတႆးႁဝ်းလႄႈ ယႃႇပေဢဝ်လွင်ႈပိူၼ်ႈပၼ်ႁႅင်းသေ မႃးမၢင်ႇႁဝ်းၼင်ႇၵၼ်ၶိုၼ်း။ ပွတ်းႁွင်ႇၵေႃႈ ႁဵတ်းၵေႃႉၶႄႇ ႁဵတ်းၵေႃႉလႄႈ ပဵၼ်သင် ၵူၺ်းၵႃႈ ယႃႇပေဢဝ်တိုဝ်ႉတၢင်းလွင်ႈၶႄႇပၼ်ႁႅင်းသေ ဢဝ်လွင်ႈတိုဝ်ႉတၢင်းၼႆႉ မႃးမၢင်ႇႁဝ်းၼင်ႇၵၼ်ၶိုၼ်း ယႃႇပေႁဵတ်းၼေႃႈ။ ႁဝ်းၶႃႈလူဝ်ႇလႆႈမေႃဢဝ်တိုဝ်ႉတၢင်းလီသေ မႃးပူၵ်းပွင်ၸိူဝ်ႉႁဝ်းၶိူဝ်းႁဝ်းၼၼ်ႉၼႃႇ။ ဢမ်ႇၸႂ်ႈတင်းလၢႆၵေႃႈ ႁဝ်းလူဝ်ႇဝူၼ်ႉထိုင်ၸိူဝ်ႉၸၢတ်ႈႁဝ်းပဵၼ်ထီႉၼိုင်ႈ ၼၼ်ႉၶႃႈၼႃႇ။ တၢင်း TNLA တႄႉ ၸွင်ႇ KIA ၶဝ်လႅပ်ႈတေၶဝ်ႈတိုၵ်းၸွမ်း SSA ၶႃႈႁႃႉ။ လွင်ႈၼႆႉတႄႉ ပေႃးဢဝ်တၢင်းႁၼ်ထိုင် တီႈႁၼ်ယူႇတႄႉၵေႃႈ တေၸၢင်ႈပဵၼ်ၵႂႃႇလႆႈၼေႃႈ။ ပေႃးႁဝ်းၶႃႈဢဝ်တၢင်းႁၼ်ထိုင် တီႈမၼ်းပဵၼ်မူတ်းၼႆႉ တေၸၢင်ႈပဵၼ်ၵႂႃႇလႆႈ။ ပေႃးဝႃႈတပ်ႉသိုၵ်းတႆး SSA ၶႃႈ ၶဝ်ႈတိုၵ်းသိုၵ်း TNLA ၼႆၸိုင် ၶႃႈယုမ်ႇယမ်ဝႃႈ မၢၼ်ႈၵေႃႈတေပႃးၸွမ်းဢႃႈ၊ KIA ၵေႃႈတေပႃးၸွမ်းဢႃႈ။ ပေႃးဝႃႈမၢၼ်ႈၵေႃႈတိုၵ်းၸွမ်း KIA ၵေႃႈတိုၵ်းၸွမ်း တႆးၵေႃႈတိုၵ်းၼႆၸိုင် ယုမ်ႇယမ်ဝႃႈ TNLA ၼႆႉၼႆၸိုင် မၼ်းတိုၼ်းယုမ်ႇလႆႈ။ တၢင်းလင်မၼ်းမီးၽႂ်ၸွႆႈၵေႃႈ မၼ်းတိုၼ်းယုမ်ႇလႆႈ။ ပေႃးဝႃႈသၢမ်ၸုမ်းၼႆႉႁူမ်ႈၵၼ်တိုၵ်းၼေႃႈ၊ ႁူမ်ႈၵၼ်ပဵၼ်ဢူၺ်းလီၵၼ်ၼႆၵေႃႈ ဢမ်ႇၸႂ်ႈ။ ၵွပ်ႈမိူဝ်ႈလဵဝ်ၼႆႉၸိုင် ဢၼ်တီႈႁဵတ်းႁႂ်ႈပဵၼ်ၸိူင်ႉၼႆမႃးၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းတႆး၊ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းၶၢင်၊ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းမၢၼ်ႈ။ တီႈႁဵတ်းႁႂ်ႈပဵၼ်မႃးသၢမ်ၸုမ်းၼႆႉ ပဵၼ်ၶဵၼ်ၵၼ် မၼ်းဢႃႈ မၢၼ်ႈတင်းၶၢင်ၵေႃႈ ပဵၼ်ၶဵၼ်ၵၼ်၊ သိုၵ်းမၢၼ်ႈတင်းတႆးၶႃႈၵေႃႈ ပဵၼ်ၶဵၼ်ၵၼ်၊ ၵူၺ်းပဵၼ်ၶဵၼ်လူၺ်ႈ ပဵၼ်ၶဵၼ်ၸိူင်ႉႁိုဝ်ၼႆ သူၵေႃႈႁူႉၵၼ်ၶႃႈၼေႃႈ။ ဢမ်ႇထၢင်ႇဢမ်ႇထိုင်ဝႃႈ တေမႃးႁူမ်ႈၵၼ်ၼႆ တိုၵ်းပႅတ်ႈသိုၵ်းလွႆလႆႈ မၼ်းတႃႇတေပဵၼ်ၵႂႃႇလႆႈၶႃႈဝႃႈ။ ၵူၺ်းၵႃႈ ဢမ်ႇပဵၼ်ၵႂႃႇလႆႈသေတႃႉၵေႃႈ သိုၵ်းလွႆသမ်ႉ ႁဵတ်းႁႂ်ႈမၼ်းပဵၼ်ၵႂႃႇ ဝၼ်းမိူဝ်ႈၼႆႉ။ သိုၵ်းလွႆပဵၼ်ၵူၼ်းႁဵတ်းႁႂ်ႈၶိုၼ်း တူဝ်ၶဝ်ၶိုၼ်း၊ သိုၵ်းလွႆပဵၼ်ၵူၼ်းႁဵတ်းႁႂ်ႈ သၢမ်ၸုမ်းၼႆႉ ၸၢင်ႈႁူမ်ႈၵၼ်ၼႆ တိုၵ်းၶဝ်ၸုမ်းလဵဝ်ၵေႃႈ ၼၼ်ႉပဵၼ်သိုၵ်းလွႆ ပဵၼ်ၵူၼ်းႁဵတ်းပဵၼ် ဢမ်ႇၸႂ်ႈပိူၼ်ႈႁဵတ်း ၼၼ်ႉၼႃႇၼႃႇ။ ၵွပ်ႈသင်လႃႇ မိူဝ်ႈလဵဝ်ၼႆႉ သိုၵ်းလွႆၶဝ်ၼႆႉ တိုၵ်းမၢၼ်ႈယူႇ၊ ၵူၺ်းၵႃႈ သမ်ႉၵႂႃႇၽိတ်းၶၢင် ၵႂႃႇလိုပ်ႈၶၢင်၊ တိုၵ်းမၢၼ်ႈယူႇ သမ်ႉၵႂႃႇလိုပ်ႈသိုၵ်းတႆး ၵႂႃႇၽိတ်းသိုၵ်းတႆးႁဝ်း။ ၵွပ်ႈၼၼ်ၼႆၸိုင် လွင်ႈၸိူဝ်းၼႆႉ ၼႆႉၶႃႈ ပိူၼ်ႈဝႃႈၼၼ်ႉ ဢီႈသင်ၵေႃႈ မၼ်းတႅပ်းတေႃး တႅပ်းၼႅပ်းလႆႈသေမဵဝ်း မၼ်းဢမ်ႇၼႄႈၼွၼ်း ၼင်ႇထႆးၶဝ်ဝႃႈၼၼ်ႉ။ တၢင်းၼႃႈမႃး မၼ်းဢမ်ႇၼႄႈၼွၼ်း ဝႃႈၼၼ်။ ထႆးၶဝ်ၵႆႉလၢတ်ႈဝႃႈ ထႆးၶဝ်ၵႆႉလၢတ်ႈဝႃႈ ၵၢၼ်မိူင်းၵၢၼ်သိုၵ်းၼႆႉ မၼ်းဢမ်ႇမီးဢူၺ်းလီတႃႇသေႇ၊ မၼ်းဢမ်ႇမီးၽူႈၶဵၼ်တႃႇသေႇၼႆၼႃႇ။ ၵွပ်ႈၼၼ် ၽူႈၶဵၼ်တႃႇသေႇ ပေႃးသေတႃႉၵေႃႈ ပေႃးဝႃႈ ငဝ်းလၢႆးမၼ်း လူဝ်ႇလႆႈႁူမ်ႈၵၼ်ၵေႃႈ ႁူမ်ႈၵၼ်ၼႃႇ။ ပေႃးႁူမ်ႈၵၼ်ၼႆ တိုၵ်းပေႃးပေႉၵႂႃႇသမ်ႉ ႁဝ်းၼင်ႇၵၼ်ၶိုၼ်း တေလႆႈၼူတ်ႈၵၼ်ထႅင်ႈၶၼ်ၶိုၼ်းၼၼ်ႉၶႃႈၼႃႇ။ ၼႆႉပဵၼ်လွၵ်းလၢႆးၵၢၼ်သိုၵ်းၵၢၼ်မိူင်းဢေႃႈၶႃႈၼႃႇ။ ၸိူင်ႉမိူၼ်လွႆၼႆႉ ၸုမ်းလဵဝ်သေ ၵႂႃႇၶဵင်ႇတႃႉပိူၼ်ႈ သွင်သၢမ်ၸုမ်းၶႃႈၼႃႇ။ ၼႆႉ ပီႈၼွင်ႉၵူၼ်းမိူင်းတႆးၵေႃႈ လီလႆႈပွင်ႇၸႂ်လွင်ႈၸိူဝ်းၼႆႉ။ ၼႃႇ ၵေႃႈလႆႈ ပေႃးသင်သိုၵ်းတႆးတိုၵ်း သိုၵ်းမၢၼ်ႈၵေႃႈတိုၵ်းၼႆ သိုၵ်းတႆးသမ်ႉ ၵူၼ်းမိူင်းတႆးသမ်ႉ တေဢွၼ်ၵၼ်သႂ်ႇႁၢႆႉၵၼ်ထႅင်ႈဝႃႈ တူၺ်းလႄႈ သိုၵ်းတႆးႁဝ်းၼႆႉ ၸွႆႈမၢၼ်ႈတိုၵ်းပႅတ်ႈသိုၵ်းလွႆဢိူဝ်ႈ၊ သိုၵ်းတႆးၼႆႉ ဢမ်ႇႁၵ်ႉၸၢဝ်းၶိူဝ်း၊ သိုၵ်းတႆးၼႆႉ တိုၵ်းပႅတ်ႈၸၢဝ်းၶိူဝ်း ၼႂ်းမိူင်းတႆးတူဝ်ၵဝ်ႇၶိုၼ်းဢိူဝ်ႈၼႆ။ ၵူၼ်းတႆးၸိူဝ်းၼႆႉ ဢွၵ်ႇမႃးလႄႈၸိူင်ႉၼႆ ၵွပ်ႈၼၼ် ၵွၼ်ႇၶေႃႈၵွပ်ႈၼႆႉ ပႆႇလၢတ်ႈဢွၵ်ႇမႃးၼႆႉ ႁဝ်းၶႃႈလူဝ်ႇလဵပ်ႈႁဵၼ်းဝႆႉဝႃႈ ယွၼ်ႉပိူဝ်ႈတၢင်း လွင်ႈတၢင်းသိုၵ်းသေလႄႈ လႆႈတိုၵ်းၵၼ်လႃႇၼႆ။ ဢၼ်ၼႆႉ လွင်ႈယႂ်ႇလိူဝ်သေပိူၼ်ႈ လွင်ႈယႂ်ႇလိူဝ်သေပိူၼ်ႈ ယွၼ်ႉပိူဝ်ႈသင် ၵွပ်ႈပိူဝ်ႈသင်လႄႈ လႆႈတိုၵ်းၵၼ်ၼၼ်ႉ ၼႆႉ လွင်ႈယႂ်ႇလိူဝ်သေပိူၼ်ႈၼႃႇ။ တီႈတၢင်းႁၼ်ထိုင် ၸၢႆးမႃႇၼလၢတ်ႈၼႆႉၵေႃႈ ၸၢင်ႈပဵၼ်ၵေႃႈလႆႈၶႃႈ၊ သိုၵ်းၶၢင်လႄႈ တင်းသိုၵ်းတႆးႁဝ်းၶႃႈ ႁူမ်ႈၵၼ်တိုၵ်းတႄႉၵေႃႈ တေဢမ်ႇၸၢင်ႈပဵၼ်ၵေႃႈလႆႈ။ ၵူၺ်းၵႃႈဝႃႈ ပေႃးသိုၵ်းတႆးႁဝ်းပိုတ်ႇၵေႃႈ တူၺ်းလၢႆးမၼ်းၼႆႉ သိုၵ်းၶၢင်ၵေႃႈ တေပိုတ်ႇ ၸိူင်ႉၼၼ်ၶႃႈၼေႃႈ။ မင်္ဂလာပါ မႂ်ႇသုင် လၢတ်ႈထုၵ်ႇမႅၼ်ႈယဝ်ႉၶႃႈ ယိၼ်းၸူမ်းၶႃႈ။ สวัสดีครับ ตอนเช้าครับ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ ယိၼ်းၵၼ်ၼေႃႈၶႃႈ။ อยู่ข้างจีนดีกว่าพี่ชาย ใกล้บ้านเราดี ในการแชร์ตลอด ไม่ช่วยจริง เขาหลอกเฉยๆ ใช่แล้วครับ ၸႂ်ႈယဝ်ႉၶႃႈ။ ဢၢႆႈၸေႃးၼႆႉၼေႃႈ ဢၢႆႈၸေႃးသႅင်ၸၼ် လၢတ်ႈဝႃႈ ႁဝ်းယူႇၽၢႆႇၶႄႇလီၵႂႃႇၼေႃႈ၊ ႁဵတ်းၵေႃႉၶႄႇလီၵႂႃႇ ၵႂႃႇၶႄႇၼႆႉ ၸမ်ႁဝ်းၼႆႉၼေႃႈ။ ဢေႃႈ ၸႂ်ႈၶႃႈ ၶႃႈၵေႃႈႁၼ်ထိုင်ၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၼႆႉ ႁဝ်းၼႆႉၼႆႉ ႁဝ်းဢမ်ႇၸၢင်ႈၶဵင်ႇတႃႉၽႂ်၊ ႁဝ်းၶႃႈလူဝ်ႇၵႂႃႇၸွမ်းတၢင်းလၢင်းၸွမ်းႁွင်ႈမၼ်းၵူၺ်းၶႃႈၼေႃႈ။ တွၼ်ႈတႃႇၽွၼ်းလီ တႃႇၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်းၼၼ်ႉၼႃႇၼေႃႈ။ ႁူႉယူႇ ၶႄႇၵိၼ်ၸိၵ်းပိူၼ်ႈၶႅၼ်ႇ ပဵၼ်သင် SSPP တိုၵ်ႉယူႇတႂ်ႈၶႄႇယူႇလႃႇ။ ၶေႃႈၵႂၢမ်းၶေႃႈၼႆႉတႄႉၼႆႉ ၸိုဝ်ႈၽိတ်းလွင်ႈဝႃႈ ႁိုဝ်ၶႃႈၼၼ်ႉ တႆးႁၢင်ႈၼၼ်ႉ ယူႇတႂ်ႈၶႄႇၵေႃႈ ဢမ်ႇဝႃႈၶႃႈၼႃႇ ဢၢႆႈၼွင်ႉၼႃႇ။ ယႃႇဝႃႈလႄႈ ၸုမ်းလုၵ်ႉၽိုၼ်ႉၸိူင်ႉႁဝ်းလႃႈ တေႃႈၼင်ႇမိူင်းၼၼ်ႉလႄႈ ၵွၼ်းၶေႃၼႆႉ ပိူၼ်ႈတမ်ႇႁတ်းၶဵင်ႇတႃႉၶႄႇ ပိူၼ်ႈတမ်ႇႁတ်းၶဵင်ႇတႃႉၶႄႇ။ ႁဝ်းၼႆႉ ယူႇၼႂ်းၽဝလုၵ်ႉၽိုၼ်ႉသေ ႁဝ်းတေၵႂႃႇၶဵင်ႇတႃႉၶႄႇ ဝႃႈၶႄႇဢမ်ႇလီတေႃႇႁဝ်းၼႆ ပေႃးၶႄႇတဵၵ်းႁဝ်းၼႆၸိုင် ႁဝ်းဢမ်ႇၸၢင်ႈႁဵတ်းၵၢၼ်သင် တႃႇၸိူဝ်ႉၸၢတ်ႈ တႃႇၸိူဝ်ႉၶိူဝ်း မၼ်းၶႂ်ႈႁူႉ။ မိူဝ်ႈၼႆႉ ၼွင်ႉၸၢႆးယူႇတၢင်းလႂ် ယူႇၵႃႈလႂ် မိူဝ်ႈလဵဝ် ဢၼ်တီႈပီႈဢၢႆႈထၢမ်ၼၼ်ႉ ပီႈဢၢႆႈဢမ်ႇၸႂ်ႈဝႃႈ တေမီးတၢင်းယိူင်းဢၢၼ်း ဢမ်ႇလီတေႃႇဢၢႆႈၼွင်ႉ ဢမ်ႇၸႂ်ႈ။ ပီႈဢၢႆႈၶႂ်ႈႁူႉဝႃႈ ၼွင်ႉၸၢႆးယူႇၵႃႈလႂ် ယူႇမိူင်းတႆးႁႃႉ ယူႇမိူင်းပိူၼ်ႈဝႆႉႁႃႉၼႆ။ ဢၼ်ၼႆႉၵေႃႈ ယူႇၼႂ်း ဢမ်ႇတွင်ႈလၢတ်ႈမႃးဝႃႈ ယူႇႁိူၼ်းၼႆႉ လင်ၼႆႉ သွႆးၼႆႉ လူဝ်ႇလၢတ်ႈမႃးၵေႃႈ တႄႉပီႈဢၢႆႈၶႂ်ႈႁူႉဝႃႈ ၼွင်ႉၸၢႆးယူႇမိူင်းတႆး ယူႇမိူင်းပိူၼ်ႈ ဢၼ်ၼႆႉၵေႃႈ လွင်ႈၼွင်ႉၸၢႆးလၢတ်ႈမႃးဝႃႈ တေယူႇတႂ်ႈၶႄႇသင်ၵေႃႈၼႃႇ ဝၼ်းမိူဝ်ႈၼႆႉၵေႃႈ ယူႇတႂ်ႈၶႄႇၼႃႇ။ ၵူၺ်းလွင်ႈၵၢၼ်ပၢႆးမၢၵ်ႈမီးၼႆႉ ႁဝ်းၶႃႈလႆႈပိုင်ႈၶႄႇဢေႃႈ။ ဢၢႆႈၼွင်ႉၸၢႆးၶႂ်ႈႁူႉ လွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉၼႆႉ ႁဝ်းလႆႈပိုင်ႈၶႄႇၵမ်ႈၼမ်ဢေႃႈ။ ၼႂ်းမိူင်းတႆးႁဝ်း ယႃႇဝႃႈတႄႉ ၼႂ်းမိူင်းတႆးၼႃႇ ၼႂ်းမိူင်းႁူမ်ႈတုမ်မၢၼ်ႈတင်းသဵင်ႈၼႆႉ ပိုင်ႈၶႄႇၼႆႉ ပဵၼ်မၢႆၼိုင်ႈဢေႃႈ။ ၼွင်ႉၸၢႆးဝူၼ်ႉတူၺ်းလႄႈ ၶၢႆဝူဝ်း ၶၢႆၵႂၢႆး ၶၢႆၶဝ်ႈၶႄႇ ၶၢႆထူဝ်ႇႁႄႉ ၶၢႆၶဝ်ႈပိူၵ်ႇ ၶၢႆၶူဝ်း ၶူဝ်းသူၼ်ၼႂ်းမိူင်းတႆး ၶၢႆၶူဝ်းသၽႃႇဝၼႂ်းမိူင်းတႆးၼႆႉ ႁဝ်းၶၢႆပၼ်ၽႂ်ဝၼ်းမိူဝ်ႈၼႆႉ။ ပေႃးၶႄႇဢမ်ႇသိုဝ်ႉ ႁဝ်းတေၶၢႆပၼ်ၽႂ်။ ႁဝ်းလႆႈၶၢႆပၼ်ၶႄႇၵူႈမဵဝ်းၼႆ ဝၼ်းမိူဝ်ႈၼႆႉ။ ပေႃးဝႃႈႁဝ်းၵႂႃႇၶဵင်ႇတႃႉၶႄႇ ၶႄႇဢမ်ႇႁပ်ႉသိုဝ်ႉၶူဝ်းၶွင်တၢင်းၵႃႉတၢင်းၶၢႆႁဝ်းၼႆ ႁဝ်းတေၵႂႃႇၶၢႆပၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ တေဢိုပ်းၵၼ်ၶဝ်။ ၵူၼ်းဝၢၼ်ႈၵူၼ်းမိူင်းႁဝ်း တေၵႂႃႇၶၢႆမႃး တေၵႂႃႇၶၢႆပၼ်ဢမေႇရိၵၼ်ႇၼႆႉ ၸွမ်းဢမေႇရိၵၼ်ႇၼႆႉ မႃးႁပ်ႉသိုဝ်ႉႁဝ်းၵေႃႈ ဢမ်ႇၸႂ်ႈ။ ဝၼ်းမိူဝ်ႈၼႆႉ ၼွင်ႉၸၢႆးဢမ်ႇတူဝ်ႈလႆႈဝူၼ်ႉၵႂႃႇၼမ် လွင်ႈဝႃႈႁဝ်းဢမ်ႇမႅၼ်ႈၵၼ်ၼႆႉ ပႆႇၸႂ်ႈဢၼ်ၼိုင်ႈ။ ၵူၺ်းလွင်ႈၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ၵိၼ်ယမ်ႉၶဝ်ၼၼ်ႉ ႁဝ်းလႆႈပိုင်ႈၶႄႇတင်းပိုၵ်းၵႂႃႇ ဝၼ်းမိူဝ်ႈၼႆႉၼႃႇ။ ဢၼ်ၼွင်ႉၸၢႆးဝူၼ်ႉတူၺ်းလီၵၼ်ၼႃႇ။ ဢမ်ႇၸႂ်ႈဝႃႈႁဝ်းၵူဝ်ၶႄႇ ႁဝ်းယူႇပႃးတဝ်ႈၶႄႇ ၶႄႇပေႉၵိၼ်ယူႇပႃးတဝ်ႈၶႄႇ လွင်ႈၸိူဝ်းၼၼ်ႉၵူၺ်း မၼ်းဢမ်ႇၸႂ်ႈ။ မၼ်းပႃးၸွမ်းလွင်ႈႁႃၵိၼ်လဵင်ႉတွင်ႉၸွမ်းမိူဝ်ႈ ၼွင်ႉၸၢႆး တႃႇၵူၼ်းမိူင်းၸွမ်းမိူဝ်ႈ ၼႃႇ။ သင်ဝႃႈ ၶႄႇၸဝ်ႈလမ်တင်းသိုၵ်းတႆးႁဝ်းသေၵေႃႈ ၶႄႇဢိုတ်း ၵဵၵ်ႉဢိတ်း ဢိုတ်းလၼ်ႇပႅတ်ႈၼႆ သိုၵ်းၵူၺ်းဢိုပ်း ဢမ်ႇၸႂ်ႈ ၵူၼ်းမိူင်းၵေႃႈဢိုပ်းပႃး ၵၢၼ်ၵႃႉၶၢႆတူၵ်းမူတ်းဢႃႈ။ ဢၼ်ၼႆႉ ၼွင်ႉၸၢႆးဝူၼ်ႉတူၺ်းလီလႄႈၼႃႇ။ ၼႆႉမၼ်းၸင်ႇပဵၼ်ၸႂ်ၶႄႇသေလႄႈ ဢမ်ႇၸႂ်ႈ။ ပေႃးမိူၼ်ၼင်ႇၵၢပ်ႈပၼ် ၸဝ်ႈသိူဝ်ၶၢၼ်ႇၾႃႉၶဝ် ၵၢပ်ႈပၼ်ၸဝ်ႈသၢမ်လူင်ၾႃႉၶဝ် ၵၢပ်ႈပၼ် သၢမ်ပီႈၼွင်ႉၶဝ် ၸိူဝ်းၼႆႉတႄႉၵေႃႈ ႁဝ်းလႆႈႁူမ်ႇမႃးပဵၼ်ၼင်ႇၶႄႇ ႁဝ်းၶဵင်ႇတႃႉၶႄႇလႆႈ။ ၵူၺ်းဝၼ်းမိူဝ်ႈၼႆႉ တၢင်းႁူႉလွၵ်းလၢႆးပိင်ႇၺႃႇႁဝ်းၼႆႉ ၸွင်ႇႁဝ်းပဵင်းၶႄႇႁိုဝ်။ ယဝ်ႉတႆးႁဝ်းၶဝ်သမ်ႉႁူမ်ႇမႃး တႆးၶဝ်သမ်ႉ ပိင်ႇၺႃႇၸွင်ႇပဵင်းၶႄႇႁိုဝ်။ ယဝ်ႉႁူမ်ႇမႃးၶဝ်သမ်ႉ ၸွင်ႇပဵင်းၶႄႇ ဝၼ်းမိူဝ်ႈၼႆႉ။ ယႃႇဝႃႈတႄႉ ပိင်ႇၺႃႇလႃႈ တူဝ်ၼင်ႇတူဝ်ႁဝ်းၵူၺ်းၵေႃႈ ၸုၵ်းၸွမ်းၶႄႇ ႁဝ်းဢမ်ႇသုင်ပဵင်းၶႄႇၵွၼ်ႇ ဝၼ်းမိူဝ်ႈၼႆႉ။ ႁဝ်းပဵၼ်ၵူၼ်းဢႅၵ်ႉဢႅၵ်ႉဝႆႉ ဝၼ်းမိူဝ်ႈၼႆႉ။ ၵွပ်ႈၼႆ ႁဝ်းႁဵတ်းသင်သေမႃး ႁဝ်းလႆႈဝူၼ်ႉတၢင်းၼႃႈတၢင်းလင်၊ ဢမ်ႇၸႂ်ႈဝူၼ်ႉဢဝ် လွင်ႈတီႈမႃႇၼ တေႃးသ မႁႃႇသီႇသေ တႄႉတတ်းၼႆႉ မၼ်းဢမ်ႇလႆႈၶႃႈ ၼႃႈ။ တီႈလဵဝ်ၼႆႉ ၶႄႇပေႃးၵိၼ်ၸိၵ်းႁဝ်းၼမ်ယဝ်ႉ၊ ၶွင်ၼႂ်းမိူင်းတႆး ၶဝ်ပေႃးႁုပ်ႈဢဝ်မူတ်းယဝ်ႉ ၸဝ်ႈႁဝ်း။ ၶွင်ၼႂ်းမိူင်းတႆး ၶဝ်ပေႃးႁုပ်ႈဢဝ်မူတ်းယဝ်ႉၼႆ မၼ်းဢမ်ႇၸႂ်ႈၼႂ်းမိူင်းတႆးၵူၺ်း။ ၶႄႇႁုပ်ႈၽႅဝ်ၵႂႃႇၽၢင်ပၢင်ႇလၢႆႇပုၼ်ႉၼေႃႈ။ မၼ်းဢမ်ႇၵွမ်ႉၵႃႈတႆးၵူၺ်းၼႆႉ ဢၢႆႈၼွင်ႉဢိူၺ်း။ ၺႃးမိူၼ်ၵၼ်မူတ်းဢႃႈ မိူဝ်ႈလဵဝ်ၼႆႉ မၼ်းႁူမ်ႈတုမ်ၼႆႉ ယႃႇဝႃႈတႄႉ ၸုမ်းလုၵ်ႉၽိုၼ်ႉၸိူင်ႉႁဝ်းၼႆႉ တေႃႈၼင်ႇမၢၼ်ႈ ပဵၼ်ၸုမ်းလူင်ပွင်ၸိုင်ႈၼႆႉ ၶႄႇတင်းမႃးႁုပ်ႈၵႂႃႇ မိူၼ်ၼင်ႇတေႃႇၵႅတ်ႉၼႆႉ ဢဝ်ၵႅတ်ႉၼႂ်းပၢင်ႇလၢႆႇပုၼ်ႉသေ သူင်ႇၵႅတ်ႉမိူဝ်းပၼ်ၼႂ်းမိူင်းၶႄႇၼႆႉ။ မွၵ်ႈၼႆႉၵေႃႈ ဢၼ်ၼွင်ႉၸၢႆးပေႃႈလႆႈႁူႉဝႃႈ ၶႄႇၼႆႉ မၼ်းၸၢင်ႈၵိၼ်ၼႂ်းမိူင်းတႆး မၼ်းၵိၼ်တင်းသဵင်ႈဢႃႈ။ ဢမ်ႇၵွမ်ႉၵႃႈမိူင်းတႆး မိူင်းတႆးၵူၺ်း ၼေႃႈ။ ယွၼ်ႉၼၼ်မႃး မၼ်းၵွၵ်းၼေႃႈ။ ယွၼ်ႉၼၼ်မႃး မၼ်းၵွၵ်းၼေႃႈ။ ၼႃႈ ယႃႇဝႃႈတႄႉ မိူင်းႁူမ်ႈတုမ်မၢၼ်ႈၵူၺ်း တူဝ်ၼင်ႇမိူင်းထႆးၼႆႉ မိူဝ်ႈလဵဝ် ၶႄႇၶဝ် ၵေႃႈလႆႈတူၺ်းတင်းသၢႆၵုင်းထဵပ်ႈၼႆႉ ၵေႃႈလႆႈတူၺ်းတိုၵ်းဢၼ်သုင်သုင် ၵေႃႈလႆႈတူၺ်းဢႃႈ။ ၵမ်ႈၼမ် ၸဝ်ႈၶွင်မၼ်းပဵၼ်ႁႄႈၼႄႇ ပဵၼ်ၸႄႈၼႄႇ ၼေႃႈ ပဵၼ်ဢႃးတီၼႄႇ ဢႃးၵူမ်းၼႄႇ ဢႃးသင် ၼၼ်ႉဢႃႈလႆႈဢႃႈ တိုၵ်းယႂ်ႇတိုၵ်းသုင် ၼႂ်းမိူင်းထႆး တင်းၵုင်းထဵပ်ႈၼႆႉ ၵေႃႈလႆႈတူၺ်း တင်းသုသဝၢတ်ႇၶဝ်ၸိူဝ်းၼႆႉ တင်းၶွင်တူၺ်းၶဝ် တင်းထႅဝ်ထႅဝ်ပၵ်းတူၼမ်ႉၶဝ် တင်းၸရိူၼ်းၵုင်းၶဝ်ၼႆႉ ၵေႃႈထၢမ်တူၺ်းဝႃႈ ၵမ်ႈၼမ်ၼမ် ၸဝ်ႈၶွင်မၼ်းၼၼ်ႉ တိုၵ်းယႂ်ႇတိုၵ်းလူင်ၼၼ်ႉ ၸဝ်ႈၶွင်ပဵၼ်ၶႄႇ ၵမ်ႈၼမ်မၼ်းၼၼ်ႉ ၼႃႈ။ ဝႃႈၼၼ်ၵူၺ်းဢမ်ႇၵႃး တေႃႇတူၺ်းၼႂ်းမိူင်းသိင်ႇၵႃႇပူဝ်ႇၶဝ်ၵေႃႈလႄႈ သိင်ႇၵႃႇပူဝ်ႇၼႆႉ ၵူၼ်းၶိူဝ်းၶႄႇ ၵေႃႈမီးသုၼ်ႇဢုပ်ႉပိူင်ႇဝၢၼ်ႈမိူင်းမိူၼ်ၵၼ်ၵႃႈၼၼ်ႉ။ လူင်ပွင်ၸိုင်ႈၶဝ် ၵေႃႈယင်းပဵၼ်ၶႄႇၶဝ်ၼၼ်ႉ ၼႂ်းမိူင်းသိင်ႇၵႃႇပူဝ်ႇၼၼ်ႉ။ ၼႆႉၼႃႇ ယဝ်ႉႁူဝ်မႃးႁဝ်းပဵင်းမွၵ်ႈႁိုဝ်လႃႇ ႁဝ်းတေၵႂႃႇၶႄႉၶဵင်ႇတင်းၶႄႇမၼ်း ဢမ်ႇၶႂ်ႈယူႇပႃးတေႃႇၶႄႇၼၼ်ႉ ႁဝ်းသမ်ႉၽွမ်ႉၵၼ်မွၵ်ႈႁိုဝ်ဢႃႈ။ ပေႃးႁဝ်းၽွမ်ႉၵၼ်တင်းမူတ်း ပဵၼ်ယၢင်ႇၶႃႈ ပဵင်းၶႄႇလႆႈတႄႉၵေႃႈ ႁဝ်းၵေႃႈၶဵင်ႇတႃႉၶႄႇလႆႈဢိူဝ်ႈ။ ဝၼ်းမိူဝ်ႈၼႆႉ တႆးႁဝ်းၶႃႈ မီးယူႇတင်း 12 ပၼ်းၼႃး ၵဵင်းလုင်းၶဝ် ယူႇၼၢၼ်ႇၶဝ် ၼွင်သႄၶဝ် တႆးၼႂ်းမိူင်း တႆးႁဝ်းၶႃႈ တင်းပွတ်းတွၼ်ႈၼၼ်ႉ ယဝ်ႉၵေႃႈ တႆးႁဝ်းၶႃႈ တင်းမိူင်းၵလႃး မိူင်းဢႁူမ်ႇ တႆးႁဝ်းၶႃႈ တင်းမိူင်းတႆး တႆးႁဝ်းၶႃႈ ပေႃးမၢၵ်ႇပေႃးမိူဝ်ႇသဵင်ႈ ဝၼ်းမိူဝ်ႈၼႆႉ ႁဝ်းသမ်ႉၸွင်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆဝႃႈႁႃႉ။ ႁဝ်းတေဢဝ်ႁႅင်းၵၼ်တေႃႇသူႈတင်းပိူၼ်ႈ တေႃႈၼင်ႇတေဢဝ်မိူင်းၸိုင်ႈတႆး 65,000 ၼၵ်းပၼ်ႇမူၼ်း တႃႇႁႂ်ႈမၼ်းဢဝ်လႄႈၵွၼ်းၶေႃဝႆႉ ၶဝ်တင်း 78 ပီ ႁဝ်းသမ်ႉပႆႇႁဵတ်းပဵၼ်လႆႈ။ ႁဝ်းသမ်ႉတေၵႂႃႇႁႃၽူႈၶဵၼ်မႃးပၼ်ထႅင်ႈ ဢၼ်တီႈယႂ်ႇသေႁဝ်း ၼၵ်းသေႁဝ်း သုင်သေႁဝ်းၼၼ်ႉ ႁဝ်းသမ်ႉတေဢဝ်မိူင်းတႆးႁဝ်းမိူဝ်ႈလႂ်လႃႇ။ ႁဝ်းဢမ်ႇတၼ်းလႆႈမိူင်းတႆး ပိူၼ်ႈၽဵဝ်ႈၶႃႈမူတ်းၵူၺ်းၶႃႈဢေႃႈ။ ပေႃးဝႃႈႁဝ်းၶႃႈၶဵင်ႇတႃႉၶႄႇၼႆၵေႃႈ ၶႄႇပၼ်ႁႅင်းၸုမ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁူမ်ႇပၼ်ႁဝ်းၶႃႈၼႆတႄႉ ၵမ်ႈႁႃႈပီႈၼွင်ႉလႆႈပႃးသိူဝ်ႈ မွၼ်ႁူဝ် ၽႃႈ လူဝ်ႇၵႂႃႇမိူင်းထႆးၸွမ်းသူၸဝ်ႈၵူၺ်းဢႃႈ၊ လူဝ်ႇပၢႆႈပႅတ်ႈၵူၺ်းဢႃႈ။ ဢမ်ႇၸႂ်ႈဢႃႈ၊ ၵွပ်ႈၼၼ် ႁဝ်းပႆႇဝႆႉၸႂ်ဢၶတိတေႃႇၶႄႇမီးလူး၊ လူဝ်ႇပႃးတၢင်းႁူႉၸွမ်းသေ ၼႃႈ။ ၼႆႉမၼ်းပႆတၢင်းထိုင်ၸိူင်ႉၼႆၼေႃႈ။ လွင်ႈပလွင်ဢွၵ်ႇလိၵ်ႈထၢင်ႇလိၵ်ႈ လူလၢႆၼိူဝ် SSA ႁဝ်းၶႃႈၼၼ်ႉ ယူႇတီႈၶႃႈႁဝ်း ၶႃႈႁၼ်ထိုင်တႄႉ တိုၼ်းဢမ်ႇယွမ်းႁပ်ႉလႆႈ။ ၶဝ်သၢင်ႈပၼ်ႁႃ ႁဝ်းသမ်ႉတေလႆႈၵႄႈလိတ်ႈၼႆႉ ဢမ်ႇၸႂ်ႈလွင်ႈမၼ်းၶႃႈယဝ်ႉ ပီႈတႆးဢွၼ်ႇ။ ထုၵ်ႇမႅၼ်ႈၶႃႈ ၶေႃႈၵႂၢမ်းၶေႃႈၼႆႉ ၶႃႈၵေႃႈၶႂ်ႈဝႃႈၶႃႈ။ ၶေႃႈၵႂၢမ်းၶေႃႈၼႆႉ ၸႂ်ႈၶႃႈ။ ၵွပ်ႈပိူဝ်ႈသင်လႄႈ ပၼ်ႁႃၼႆႉ ၶဝ်သၢင်ႈမႃးလၢႆပွၵ်ႈလၢႆၵမ်းယဝ်ႉ။ ပေႃးဝႃႈပဵၼ်ၼႂ်းၼႃႈႁိူၼ်းႁဝ်းၼႆၸိုင် လူဝ်ႇၵေႃႈလူဝ်ႇမၼ်းၼူၵ်ႇလၢတ်ႈလႆႈ လၢႆပွၵ်ႈလၢႆၵမ်းၼႆႉ ႁဝ်းၶႃႈၵေႃႈလႆႈသင်ႇသွၼ် လႆႈတၢပ်ႈပၼ်ပေႃးပၼ်ႁႅမ်ပၼ်ယူႇ မၼ်းၸင်ႇတေႁူႉၼႃႇၼေႃႈ။ ၸႂ်ႈၶႃႈ တီႈၶွမ်းမႅၼ်ႉၼၼ်ႉမႃးၵေႃႈ မႅၼ်ႈၶႃႈ။ လၢတ်ႈပၼ်ၼမ်ၼမ်။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ လွႆၶဝ်ၸဝ်ႈၵႅပ်ႈ ၵမ်းလိုၼ်းတပ်ႉသိုၵ်းၶဝ် တိုၼ်းႁၢႆလၢႆ။ ၼၼ်ႉၶႃႈယဝ်ႉဝႃႈ ဢၢႆႈၼွင်ႉဢိူၺ်း မၼ်းပဵၼ်ၸိူင်ႉၼႆဝႃႈ။ ၵွပ်ႈၼၼ် တီႈတပ်ႉသိုၵ်းၸိုင်ႈတႆးၶႃႈ ၸႂ်ဢူၼ်ႈဢႃႈ ၸႂ်ယၢဝ်းဢႃႈ ဢမ်ႇႁဵတ်းပိူၼ်ႈၸိူင်ႉၼၼ်ၸိူင်ႉၼၼ်ၼႆႉ လွင်ႈတၢင်းမၼ်းၵေႃႈပဵၼ်ၸိူင်ႉၼႆဢႃႈ။ ပေႃးဝႃႈတပ်ႉသိုၵ်းၸိုင်ႈတႆးၶႃႈ ၸႂ်ၵႅပ်ႈ ၸႂ်ၵူတ်ႉ ၸႂ်ငေႃးတေႃႇၸုမ်းၸၢဝ်းၶိူဝ်းၼႂ်းမိူင်းတႆးတူဝ်ၵဝ်ႇၶိုၼ်းၼႆၸိုင် ယဝ်ႉၸၢဝ်းၶိူဝ်းလၢႆလၢႆၸၢဝ်းၶိူဝ်း ပိူၼ်ႈၼႆႉႁၼ်ထိုင်ဝႃႈ တႆးၼႆႉၸႂ်ၵႅပ်ႈၼႃႇ တႆးပဵၼ်ၼႆၼႆ ပိူၼ်ႈၵေႃႈတေဢမ်ႇၶႂ်ႈမႃးၸမ်ၸႂ်တင်းႁဝ်း။ ဝၼ်းမိူဝ်ႈၼႆႉ တႆးႁဝ်းၶႃႈၵေႃႈ ဢဝ်လွင်ႈၸႂ်လီသေ ၶဝ်ႈႁႃငုပ်ႉငီႉမူၼ်ႉမႄးၵၼ်ၵႂႃႇလႃႈလွႆး။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းမိူင်းတႆးၼင်ႇၵၼ် ႁဝ်းဢမ်ႇပူၼ်ႉၵၼ်လႆႈၼႃႇ။ တႄႇပေႃးဝႃႈဢႃႇလႃႇၼႃႇ တႄႉၵေႃႈ ပေႃးသိုၵ်းတႆးႁဝ်းႁဵတ်းမႃးသမ်ႉ မၼ်းၵေႃႈတေဢမ်ႇမီးတၢင်းၽိတ်းလႃႈ။ ၵွပ်ႈသင်ၼႆ ႁဝ်းပၼ်ၾၢင်ႉၶဝ်ႁဵတ်း ၶဝ်ႁဵတ်းတီႈႁဝ်းမႃးလၢႆပွၵ်ႈလၢႆၵမ်းလႄႈ ႁဝ်းၶိုၼ်းသင်ႇသွၼ်ၶဝ်ၵူၺ်းၼႆၵေႃႈ ပိူၼ်ႈၵေႃႈဢမ်ႇၸၢင်ႈၼႄတၢင်းၽိတ်းၼိူဝ်တပ်ႉသိုၵ်းၸိုင်ႈတႆးႁဝ်း။ ဝၼ်းမိူဝ်ႈၼႆႉ တီႈသိုၵ်းလွႆၶဝ်ႁဵတ်းၵႂႃႇၼၼ်ႉၸိုင် သူၵႂႃႇတူၺ်းတင်း ၼႂ်းၶဝ်မၢၼ်ႈၶဝ် ၼႂ်းၶဝ်ၸၢဝ်းၶိူဝ်းၶဝ် ဢမ်ႇမီးၸၢဝ်းၶိူဝ်းလႂ်ႁၼ်လီၸွမ်းလွင်ႈလၢႆးႁဵတ်းၶွင်သိုၵ်းလွႆ။ တေႃႈၼင်ႇမၢၼ်ႈတႄႉ ဢမ်ႇႁၼ်လီၸွမ်းလၢႆးႁဵတ်းၶွင်သိုၵ်းလွႆ ၵွပ်ႈသင်ၼႃႇ။ မၢၼ်ႈၵေႃႈဝႃႈၼႃႇ လွႆႁဵတ်းၼႆႉ လၢႆးမၼ်းလူင်ယဝ်ႉၼႆၼႃႇ ၽိတ်းပိူၼ်ႈၵႂႃႇၵူႈၸုမ်းၼႆၼႃႇ။ ၸုမ်းလုၵ်ႉၽိုၼ်ႉၼင်ႇၵၼ်ၵေႃႈ ၵႂႃႇၽိတ်းပိူၼ်ႈၼႆၼႃႇ ပိူၼ်ႈဝႃႈၶဝ် ဝၼ်းမိူဝ်ႈၼႆႉ။ သင်ၶဝ်ယိုဝ်းယိုဝ်းမၢၼ်ႈမဵဝ်းလဵဝ်ၵေႃႈလႆႈ သမ်ႉၼႆႉ ႁဝ်းၸုမ်းလုၵ်ႉၽိုၼ်ႉၼင်ႇၵၼ် ၶဝ်မႃးယိုဝ်းမႃးတဵၵ်းႁဝ်းၼႆႉၼႆႉ ၵၢၼ်မိူင်းၶဝ်ဢမ်ႇဢွင်ႇယဝ်ႉၼႆႉ ၵၢၼ်သိုၵ်းၶဝ်တေၵႂႃႇယဝ်ႉၼႆႉ။ ၼႆႉ ဢမ်ႇၵွမ်ႉၵႃႈတႆးၵူၺ်း ဝႃႈၶဝ်ၼႆႉ ၸၢဝ်းၶိူဝ်းၸိူဝ်းပိူၼ်ႈလုၵ်ႉၽိုၼ်ႉၼႆႉ ၵူႈၸုမ်းၸုမ်းၼႆႉ ပိူၼ်ႈႁၼ်ဝႃႈ တီႈလွႆႁဵတ်းၼႆႉ မၼ်းၽိတ်းယဝ်ႉၶႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်။ လၢတ်ႈထုၵ်ႇတႄႉၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ မေႃဢုပ်ႇၵျႃႉၼေႃႈ ပီႈၸၢႆးၵူၼ်းၵျေႃႇ မႅၼ်ႈတႄႉတႄႉၶႃႈ။ တေႃႈၼင်ႇသိုၵ်းမၢၼ်ႈယင်းယူႇၽၢႆႇတႂ်ႈၶႄႇ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ၸၢဝ်းၶိူဝ်းဢွၼ်ႇၼင်ႇၵႃႈ တိုၵ်းၵၼ်ဢမ်ႇမီးၽွၼ်းလီ ဢမေႇရိၵၢၼ်ႇ ဢေႃႈၶႃႈ မႂ်ႇသုင်ၶႃႈ ပၼ်ႁႅင်းတပ်ႉသိုၵ်းတႆးႁဝ်းယူႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ တႄႇၶဝ်ပဵၼ်ၸဝ်ႈၶွင်ၶဝ် လႆႈထမ်းၶွၼ်ႇပၼ်မိူင်းထႆးလူး ၸႂ်ႈယဝ်ႉ ၶဝ်ထမ်းၶွၼ်ႇမိူင်းထႆး မႅၼ်ႈယဝ်ႉ။ ဢၢႆႈၼွင်ႉဢိူၺ်း မၼ်းပဵၼ်ၸိူင်ႉႁိုဝ်လႄႈ ဝၼ်းမိူဝ်ႈၼႆႉၼႃႇ ႁဝ်းၶႃႈၼႆႉ ၶူဝ်းၶွင်လႆႈႁဝ်းမီးၼမ်ဢိူဝ်ႈ ၵူၺ်းၵူၼ်းႁဵတ်းၵၢၼ်ႁဝ်းၶႃႈ မၼ်းမီးၼၼ်ႉၶႃႈၼႃႇ။ ၵွပ်ႈၼၼ် မၢင်တီႈတီႈၵေႃႈ ပေႃးႁဝ်းၶႃႈဢမ်ႇပၼ်ပိူၼ်ႈႁဵတ်းၵေႃႈ ႁဝ်းၵေႃႈသမ်ႉတေဢမ်ႇလႆႈၵိၼ်သင်ၼႃႇ။ ပိူၼ်ႈႁဵတ်းသေ ႁဝ်းၵေႃႈတေလႆႈၵိၼ်ၸွမ်းၶွၼ်ႇမၼ်းၵူၺ်းၶႃႈၼႃႇ။ မၼ်းမိူၼ်ႁဝ်းၶႃႈၶၢတ်ႇၵိၼ်ၼႃႇ ဝၼ်းမိူဝ်ႈၼႆႉ။ ပေႃးၶၢတ်ႇၵိၼ်ၼႆ ႁဝ်းတေၶၢတ်ႇလၢႆပီ။ ပေႃး 10 ပီ 20 ပီတၢင်းၼႃႈၼႆ 10 ပီၼႆ 20 ပီၼႆ ႁဝ်းၶၢတ်ႇၵိၼ်ၸိူင်ႉၼႆၶႃႈ ဝၼ်းမိူဝ်ႈၼႆႉ။ ၵေႃႈၵူၼ်းႁဵတ်းၵၢၼ်ႁဝ်းၶႃႈဢမ်ႇပေႉၼႃႇ။ ၵူၼ်းႁဵတ်းၵၢၼ်ႁဝ်းဢမ်ႇပေႉၼႆ မၢႆၵႂၢမ်းဝႃႈၸိူင်ႉၼႆ ၵေႃႈမိူင်းႁဝ်းၼႆႉ ပႆႇလႆႈလႄႈၵွၼ်းၶေႃ ၵူၺ်းၶေႃၶေႃၼၼ်ႉၶႃႈၼႃႇ။ ပေႃးဝႃႈမိူင်းႁဝ်းၼေႃႈ လႄႈၵွၼ်းၶေႃ ၵူၺ်းၶေႃၶေႃၸိုင် ႁဝ်းၶႃႈ ၶႂ်ႈႁဵတ်းႁင်းၵူၺ်းၵေႃႈလႆႈ ပေႃးဝႃႈမီးတိုၼ်းလၢင်း မီးဢလၢင်း မီးၺၢၼ်ႇပိင်ႇၺႃႇ ႁဵတ်းၵိၼ်ႁင်းၵူၺ်းၵေႃႈ ႁဵတ်းႁင်းၵူၺ်းၵေႃႈလႆႈ။ တႄႇၵမ်းၼႆႉၼေႃႈ ပေႃးၶႃႈမီးၺၢၼ်ႇပိင်ႇၺႃႇ ပေႃးဢမ်ႇမီးၼမ်ႉၵတ်ႉၼမ်ႉၶႅင်ႁဵတ်းၵိၼ်ႁင်းၵူၺ်းၵေႃႈ လႆႈၵႂႃႇဢဝ်ၵူၼ်းၼွၵ်ႈမိူင်းမႃးလူင်းတိုၼ်းလၢင်းသေ ၽႄၵၼ်ၵိၼ်ၼမ်ႉမျၢတ်ႈမၼ်းၶႃႈၼႃႇ။ ၼႆႉပဵၼ်ပိူင်သၽႃႇဝၶႃႈၼႃႇ ပဵၼ်ပိူင်သၽႃႇဝမႃးၼႆႉ မိူင်းၶူင်းၵၢင်လူင်ၼႆႉ ၼႆႉၶႃႈၼႃႇၼေႃႈ။ မၼ်းပဵၼ်ထမ်ႇမတႃႇ။ ဝၼ်းမိူဝ်ႈၼႆႉ သင်မိူင်းတႆးၶႃႈၼႆႉ လူဝ်ႇလႆႈၵွၼ်းၶေႃၼႆႉ ႁဝ်းၶႃႈ ႁဝ်းယွၼ်းၵႃႈၶၢတ်ႇမၼ်း ၵႃႈၶွၼ်ႇမၼ်းၼမ်ၼမ်တီႈၶႄႇၵေႃႈလႆႈဢိူဝ်ႈ။ ၵူၺ်းၵႃႈဝႃႈ ဢၼ်ဝႃႈတေယွၼ်းၵႃႈၶွၼ်ႇၵႃႈသင်မၼ်းၼမ်ၼမ်တီႈၶႄႇၼၼ်ႉ သူတူၺ်းဢမေႇရိၵၢၼ်ႇၶဝ်တင်းၶႄႇၶဝ်မၢင်ၵၼ်မူတ်းလႄႈ။ ၶူဝ်းၶွင်ဢၼ်ၶႄႇႁဵတ်းဢွၵ်ႇၼႆႉ သင်ဝႃႈၶၢႆၼႂ်းမိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇၼႆႉ ဢဝ်ၶွၼ်ႇမၼ်း 50% ၼႆၼၼ်ႉ ၵေႃႈလႆႈ ၶႄႇၵေႃႈဝႃႈ ၶူဝ်းၶွင်ဢမေႇရိၵၢၼ်ႇ တီႈမႃးၶၢႆမိူင်းၶႄႇၵေႃႈ ၶႄႇတေဢဝ်ၶိုၼ်ႈ ပိူဝ်ႇသဵၼ်ႇမၼ်း ၶွၼ်ႇမၼ်း 50% ၼင်ႇၵၼ်ၼႆႉ။ ယဝ်ႉၵေႃႈ ပေႃးဢုပ်ႇၵၼ်လႆႈၵေႃႈ ၶႄႇၵေႃႈတေဢမ်ႇႁပ်ႉသိုဝ်ႉၶူဝ်းၶွင်ဢမေႇရိၵၢၼ်ႇၼႆႉ ၶိူင်ႈၸႂ်ႉၶိူင်ႈတိုဝ်း ၵူႈသင်ၸိူင်ႉပိူင် ၶႄႇတေဢမ်ႇသိုဝ်ႉၼႆႉ။ ပေႃးႁဵတ်းၼၼ်ၵေႃႈ သမ်ႉပၢႆးမၢၵ်ႈမီးဢမေႇရိၵၢၼ်ႇ တေတူၵ်းၼၼ်ႉၶႃႈၼႃႇ။ ၼႆၶႃႈ ပိူၼ်ႈတိုၵ်းၵၼ်ၼႆႉ ႁဝ်းတေတူၺ်းမွၵ်ႈၼႆႉ မၼ်းၼႆႉၼေႃႈ။ ၸိူင်ႉမိူဝ်ႈလဵဝ် ႁဝ်းသမ်ႉပႆႇ လေႃးလႄးၵွၼ်းၶေႃသင် ႁဝ်းသမ်ႉၶႂ်ႈပၼ်ၶႄႇမႃးႁဵတ်းၵိၼ် ၸိူင်ႉၼၼ်ၸိူင်ႉၼႆ ႁဝ်းသမ်ႉတေလႆႈတၢင်းၸွႆႈထႅမ်ၵၼ်လႄႈ တေဢဝ်ငိုၼ်းၵၼ်လႄႈ ပူၵ်းပွင်တပ်ႉသိုၵ်း။ ဢၢႆႈၼွင်ႉဝူၼ်ႉတူၺ်း သိုၵ်းၼိုင်ႈၵေႃႉၼႆႉ ၵႃႈႁိုဝ်ၼိုင်ႈၵေႃႉၵေႃႉၼႆႉ ၵွင်ႈၼိုင်ႈလဝ်ႈပဵၼ် 150 သႅၼ် တီႈဢေႇမၼ်း ၵွင်ႈမိူဝ်ႈလဵဝ်။ မၢၵ်ႇၵွင်ႈတီႈဢေႇသုတ်းမၼ်း ၼိုင်ႈလုၵ်ႈၼႆႉ 3000 ၶိုၼ်ႈၼိူဝ် 3500 ထိုင် 5000 မိူဝ်ႈလဵဝ် မၢၵ်ႇၵွင်ႈၼိုင်ႈလုၵ်ႈ လုၵ်ႈၼႆႉ မႅၵ်ႉမၼ်းၵေႃႈ လႆႈသိုဝ်ႉႁင်းၵူၺ်းၵေႃႈၶေႃ သၢႆၵွင်ႈလႆႈပႃး လႆႈသိုဝ်ႉႁင်းၵူၺ်းၵေႃႈၶေႃ ၼႃႇ ပႂ်ႉၵွင်ႈလႆႈသိုဝ်ႉႁင်းၵူၺ်းၵေႃႈၶေႃ ၶူဝ်းၼုင်ႈလႆႈသိုဝ်ႉႁင်းၵူၺ်းၵေႃႈၶေႃ သွၵ်ႈတိၼ်ထႅင်ႈ မေႃႁူဝ်မႃးထႅင်ႈ ယဝ်ႉ မဵၵ်ႉမႆမၼ်းထႅင်ႈ သိုၵ်းၼိုင်ႈၵေႃႉၼႆႉ သႅၼ်ပွင်းမၼ်း ဢမ်ႇတၢမ်ႇၵႂႃႇ 350 သႅၼ် ထိုင် 450 သႅၼ်ၵႂႃႇ သိုၵ်းၼိုင်ႈၵေႃႉၼႆႉ ဢၼ်လႆႈၸႂ်ႉတိုဝ်းၼႆႉ ဢၢႆႈၼွင်ႉတေဢွၵ်ႇငိုၼ်းၵႂႃႇမႃး ပူၵ်းပွင်တပ်ႉသိုၵ်း ပႆႇၼပ်ႉပႃးဢၼ်ၵိၼ်ယမ်ႉၵွၼ်ႇၼႆႉ ၵူၼ်းၸၢႆးၼိုင်ႈၵေႃႉၼႆႉ ပေႃး 1 ပီၼႆႉ တေၵိၼ်ၶဝ်ႈသဵင်ႈဢူႈ ၶဝ်ႈသၢၼ်ၼႆႉ တေသဵင်ႈမွၵ်ႈ တေမွၵ်ႈ 4 ထူင် ထိုင် 5 ထူင်ၼႆႉ။ ပေႃးၵူၼ်းၸၢႆးၼိုင်ႈၶႅၼ်းဢႃႈ။ ၼႆႉ ၼိုင်ႈၵေႃႉၼႆႉ 1 ပီၼႆႉ ၶဝ်ႈသၢၼ်တေသဵင်ႈမွၵ်ႈ 4-5 ထူင် 4-5 ပွတ်း ဢၼ်ၼႆႉၼႃႇ သိုၵ်းၼိုင်ႈၵေႃႉၼႆႉ ဢၼ်ၼွင်ႉဝူၼ်ႉတူၺ်း ပေႃးဝႃႈ ပႆႇမၢၵ်ႈမီး ၽၢႆႇတပ်ႉသိုၵ်းၶႃႈ ဢမ်ႇၵႅင်ႇ ဢမ်ႇႁႃငိုၼ်းၶႅၼ်ႇၼႆၸိုင် တႃႇတေလဵင်ႉတပ်ႉသိုၵ်းၼႆႉ မၼ်းငၢႆႈငၢႆႈ။ သမ်ႉယဝ်ႉၵႃႈၼၼ်ႉၵူၺ်း ၵမ်းၼႆႉ သွၼ်ၵၢၼ်သိုၵ်း လႆႈလဵင်ႉ မိူဝ်ႈယၢမ်းၽွင်းသွၼ်ၵၢၼ်သိုၵ်း လႆႈလဵင်ႉၶဝ်ႈတင်းတႃႇ 4 လိူၼ် လႆႈလဵင်ႉ ယဝ်ႉလဵင်ႉၼႂ်းၵူၼ်းႁူဝ်ပၢၵ်ႇႁူဝ်ႁဵင်မၼ်း တီႈၽၢႆႇသွၼ်ၵၢၼ်သိုၵ်း တေလႆႈသဵင်ႈမိူၼ်ၵၼ်။ ယဝ်ႉၵေႃႈ သွၼ်ၵၢၼ်သိုၵ်းလၢႆလၢႆၵူၺ်း မၼ်းၸဝ်ႈတေႁဵတ်းပၼ်တီႈၵိၼ်ၶဝ် တီႈၼွၼ်းၶဝ် တီႈၶီႈၶဝ် ယဝ်ႉတေႁဵတ်းပၼ်ၼင်ႇႁူင်းႁေႃ တွၼ်ႈတႃႇတေႁဵတ်းပၢင်ၵုမ် ပၢင်ႁူပ်ႉထူပ်းပၼ် သၽေႃးတြႃးၵၼ်ထႅင်ႈ ႁူဝ်ႁဵင်သႅၼ် ႁူဝ်ပၢၵ်ႇသႅၼ်မၼ်း ႁူဝ်မိုၼ်ႇသႅၼ်မၼ်းၼေႃႈ ပူၵ်းပွင်တပ်ႉသိုၵ်း ၼႆႉပႆႇဝႃႈၵူႈႁွင်ႈၵၢၼ်ၵူၺ်းၼႃႇ။ ၶႅၼ်းတႅၵ်ႈၼိုင်ႈၼႆ မၼ်းၵေႃႈ ဢၢႆႈၼွင်ႉ တေဢဝ်ငိုၼ်းၵၼ်မႃးပူၵ်းပွင်တပ်ႉသိုၵ်း တေဢဝ်ယွၼ်းတီႈၵူၼ်းမိူင်း ၵဵပ်းၶွၼ်ႇတီႈၵူၼ်းမိူင်းၼၼ်ႉ ဢၢႆႈၼွင်ႉၶဝ်ႁဵတ်းၵၢၼ်သိုၵ်း မႃးႁၢပ်ႇၵၢၼ်သိုၵ်းတူၺ်းတူၺ်း ဢၢႆႈၼွင်ႉတေႁူႉဝႆႉ တီႈၵဵပ်းမႃးတီႈၵူၼ်းမိူင်း ၸွင်ႇမၼ်းပေႃးလဵင်ႉတပ်ႉသိုၵ်းႁႃႉ။ ဝၼ်းမိူဝ်ႈၼႆႉ ႁဝ်းလၢတ်ႈၼႄပုင်ႇတႅၵ်ႈမၼ်း ႁဝ်းၵဵပ်းၶဝ်ႈၵူၼ်းမိူင်း 1 ပီၼႆႉ ႁဝ်းဝႃႈ 1 ပီၼႆႉ 2 လင်ၼေႃႈ၊ ၼိုင်ႈႁိူၼ်းၼႆႉ 1 ပီ 2 လင်လႄႈ ၶဝ်ႈ 2 လင်ၼႃႇ လဵင်ႉၵူၼ်းၵေႃႉၼိုင်ႈ တမ်ႇပႄႉလႆႈ တမ်ႇပေႃး။ သိုၵ်းၶဝ်ၵိၼ် 1 ပီၼႆႉ မၼ်းၵႃႈ 2 လင်ၼိုင်ႈ ၼိုင်ႈၵေႃႉၵေႃႉၼႆႉ။ ယဝ်ႉ ၶဝ်ႈ 2 လင်ၼၼ်ႉ တေဢွၵ်ႇမႃးပဵၼ်ငိုၼ်းၵေႃႈ ဢမ်ႇၸႂ်ႈ၊ ၵႅပ်ႇတေပဵၼ်ငိုၼ်းၼႆ ႁႃးမၼ်းတေပဵၼ်ၶူဝ်းၼႆၵေႃႈ ဢမ်ႇၸႂ်ႈ၊ ၵႅပ်ႇမၼ်းၵေႃႈလႆႈပႅတ်ႈ ႁႃးမၼ်းၵေႃႈလႆႈပႅတ်ႈ လႆႈၶဝ်ႈသၢၼ်ၼႆႉ မႃးၵိၼ်လဵင်ႉသိုၵ်းၵၼ် ၵႃႈၼၼ်ႉၵူၺ်း။ ပေႃးၵဵပ်းၼိုင်ႈႁိူၼ်းၼႆႉ 20,000 ဝႃႈၼႆ 1 ပီၼႆႉ 20,000 ၼႆ 20,000 ၼႆႉၼႆ ငိုၼ်းလိူၼ်သိုၵ်းၼိုင်ႈၵေႃႉၵေႃႉၵေႃႈ 1 လိူၼ်ၼႆႉ 44,000 မၼ်းမူတ်းၼႆ။ ငိုၼ်းလိူၼ်သိုၵ်းလိူၼ်ၼိုင်ႈ ဝႃႈတမ်ႇလႆႈ ၵဵပ်းၼိုင်ႈႁိူၼ်း 20,000 ၼႆ တင်းပီၼႆႉလႆႈ 20,000။ ယဝ်ႉတေပၼ်ငိုၼ်းလိူၼ်သိုၵ်း ၸွင်ႇပေႃးပၼ် ၵေႃႉလဵဝ်ၵေႃႈ တမ်ႇပေႃးပၼ်။ ငိုၼ်းလိူၼ်သိုၵ်းၼိုင်ႈၵေႃႉ မိူဝ်ႈလဵဝ် 44,000။ ဢၢႆႈၼွင်ႉဝူၼ်ႉတူၺ်းလႄႈ ငိုၼ်းလိူၼ်သိုၵ်းမိူဝ်ႈလဵဝ် ၼိုင်ႈၵေႃႉ 44,000။ မၢၵ်ႇၵွင်ႈၼႆႉ ၼိုင်ႈၵေႃႉလႆႈပႃး 250။ မၢၵ်ႇၵွင်ႈၼႆႉ သိုၵ်းၼိုင်ႈၵေႃႉၼႆႉ ၵွင်ႈၼိုင်ႈလဝ်းၼႆႉ လဝ်းၼႆႉ 150 သႅၼ်။ ၼႆႉၵေႃႈ ၶႃႈလၢတ်ႈပေႃးမၼ်းၼႆႉ ၵွင်ႈမိူဝ်ႈလဵဝ်ၼႆႉ ၵူၺ်းမၼ်းၵႃႈ 150 သႅၼ်ၼႆႉ ၵွင်ႈလဝ်းၼိုင်ႈ 150 သႅၼ်။ မၢၵ်ႇၵွင်ႈသမ်ႉ ၼိုင်ႈလုၵ်ႈၼႆႉ ႁဝ်းဝႃႈ ၼိုင်ႈလုၵ်ႈၼႆႉ 3,500 လႄႈ ပေႃး 10 ၵေႃႈ 35,000၊ ပေႃး 100 ၵေႃႈ 350,000၊ ပေႃး 200 ၵေႃႈ 700,000 မႃးၼင်ႇ 150,000 ၼႃႇ။ မၢၵ်ႇၵွင်ႈၼိုင်ႈၵေႃႉ 150,000 ၼႆႉ မႃးၶူဝ်း မႃးၵွင်ႈထႅင်ႈ 150 တူဝ်ၵႂႃႇသွင် တူဝ် 160 ပၢႆဢႃႈ။ မႃးၼင်ႇၶူဝ်းသိုၵ်းၼိုင်ႈၸုမ်ႇၸုမ်ႇၼႆႉ 100,000၊ သွင်ၸုမ်ႇၵေႃႈ 200,000 ဢႃႈ ၶူဝ်းသိုၵ်း။ ယဝ်ႉ သွၵ်ႉတိၼ် သွၵ်ႉတိၼ် မိူဝ်ႈၼိုင်ႈၵူႈၼႆႉ 35,000။ တီႈၸုမ်းမၼ်း 3 လိူၼ်ၼိုင်ႈပွၵ်ႈ လႆႈထုတ်ႇပၼ်၊ 3 လိူၼ်ၼိုင်ႈပွၵ်ႈ လႆႈထုတ်ႇပၼ် သွၵ်ႉတိၼ်။ ဢၼ်ၼႆႉၵၼ်ၼႃႇ ယဝ်ႉ ပၢႆႉၵွင်ႈထႅင်ႈ ၶေႃ ပၢႆႉၵွင်ႈ ၵဝ်ၶႃႈႁူႉ ပၢႆႉၵွင်ႈၼႆႉ တီႈၸုမ်းမၼ်း မၼ်းတဵမ်ၵႂႃႇ 40,000-50,000၊ 100,000 ပၢႆႉၵွင်ႈၼႆႉ ပၢႆႉၵွင်ႈတီႈပိူၼ်ႈသႂ်ႇ မႅၵ်ႉမၼ်းၼႆႉ။ ယဝ်ႉ မႁူဝ်ၼိုင်ႈလုၵ်ႈၵေႃႈ မၼ်းတဵမ်ၵႂႃႇ 20,000-30,000။ ယဝ်ႉ သိုၵ်းဢၼ်မဵၵ်ႈမႆမၼ်းၵေႃႈ တေလႆႈသႂ်ႇပလွၵ်ႉမၼ်းၼႆႉ ၼိုင်ႈႁၢင်ႈမၼ်း ၼိုင်ႈမဵၵ်ႈမႆၵႃႈႁိုဝ်။ မိူၼ်ၼင်ႇၶႃႈယၢမ်ႈယိပ်းၶူဝ်ဝႃႈ ၼႂ်းမိူင်းထႆးၼႆႉ ၵႃႈဝႆႉဝႃႈ ယၢမ်ႈယိပ်းၶူဝ် ဢဝ်ၸၢၵ်ႈတႆႇ ဢဝ်လူင်း ႁၢင်ႈလူဝ်ႇၵူဝ်ႇၶွင်တီႈသိူဝ်ႈၼႆႉ ႁႂ်ႈတိတ်းၼႂ်းသိူဝ်ႈၸိူဝ်းၼႆႉ ၵႃႈဢေႃႈ။ ၼႆႉ သိုၵ်းၼိုင်ႈၵေႃႉၼႆႉ မၼ်းငၢႆႈငၢႆႈ ၸရိတ်ႈသိုၵ်းၼႆႉ သူၶႂ်ႈႁူႉ။ ၼႆႉ သူၵုမ်ႇၵွမ်ႇၼႆႉ သိုၵ်းတႆးႁဝ်း ၶုတ်းထၢၼ်ႇႁိၼ်ၵၼ်ၼၼ်ႉ တတ်းမႆႉၶၢႆၵၼ်ၼၼ်ႉ ၵဵပ်းၶွၼ်ႇၵူၼ်းမိူင်းၸိူဝ်းၼၼ်ႉၼႃႇ မၼ်းပေႃးလဵင်ႉသိုၵ်းၶႃႈ။ ပေႃးမွၵ်ႈၵဵပ်းတီႈၵူၼ်းမိူင်း ပေႃးလဵင်ႉသိုၵ်းသေၶႃႈ။ ဢၼ်ၼၼ်ႉၶိုဝ်း ယဝ်ႉ ပေႃးလူင်းပၢင်သွၼ်ၼၼ်ႉ တေႁဵတ်းပၢင်ပွႆး လူင်းပၢင်သွၼ်ပၼ်ၶဝ်ထႅင်ႈ။ သိုဝ်ႉပီႇယႃႇမႃးၼိုင်ႈၽႃႇၵႃႈႁိုဝ် လဵင်ႉၶဝ် လဵင်ႉၵူၼ်းသိုၵ်းၶဝ်။ ၵေႃႈပေႃးၶဝ်လူင်းဢွၵ်ႇ လူင်းၼႂ်းတပ်ႉ လူင်းၼႂ်းပိုၼ်ႉတီႈ လူင်းပၵ်း လူင်းတူဝ်ထူပ်းၼၼ်ႉၸိုင် ၽႃႈႁူမ်ႇၶူဝ်းၼွၼ်း ထူင်ပိုဝ်းၶဝ်ထႅင်ႈ သွၵ်ႉတိၼ်ယဝ်ႉ ၶႅပ်းတိၼ်ထႅင်ႈ။ ၼႆႉ သိုၵ်းၼိုင်ႈၵေႃႉၼႆႉ ၸရိတ်ႈမၼ်း ဢၢႆႈၼွင်ႉထၢင်ႇငၢႆႈငၢႆႈ။ ယဝ်ႉၼႆႉ သိုၵ်းသမ်ႉမီး ႁူဝ်ပၢၵ်ႇမၼ်း သမ်ႉၸႃႉမီးပဵၼ်ႁူဝ်မိုၼ်ႇမၼ်း ဢၢႆႈၼွင်ႉဝူၼ်ႉတူၺ်းလူး။ ၼိုင်ႈၵေႃႉၼႆႉ ႁဝ်းဝႃႈ တႄႇသုတ်း ၼိုင်ႈၵေႃႉၼႆႉ ႁဝ်းဝႃႈ သဵင်ႈမွၵ်ႈ 350 သႅၼ်ၼႆႉ ၼိုင်ႈၵေႃႉၼႆႉ သိုၵ်းၼိုင်ႈၵေႃႉၼႆႉ ပေႃး 10 ၵေႃႉၵေႃႈ 3,500 သႅၼ်၊ ပေႃး 100 ၵေႃႈ 35,000 သႅၼ်၊ ပေႃး 1,000 ၵေႃႈ ၵေႃႈႁိုဝ်ၼၼ်ႉ ၼေႃႈ၊ ပေႃး 10 ၵေႃႉၼႆႉ 3,500 သႅၼ်ၼေႃႈ၊ ပေႃး 100 ၵေႃႈ ၵႂႃႇပဵၼ် 35,000 သႅၼ်ၼေႃႈ 100 ၵူၺ်း။ ပေႃးသိုၵ်း 1,000 ၵေႃႈ ၵႂႃႇသႅၼ် ပေႃးမၼ်း 300,000 ပၢႆယဝ်ႉ။ ၼႆႉ တေႃႇ 1 လိူၼ်ၵူၺ်းၼႆႉ တေႃႇၼိုင်ႈၵေႃႉဝႆႉၶႃႈၼႆႉ တႃႇပႆႇၼပ်ႉဝႃႈ ငိုၼ်းလိူၼ်ထႅင်ႈ ငိုၼ်းလိူၼ်ထႅင်ႈ။ ၼႆႉ ၸရိတ်ႈသိုၵ်းၼႆႉ ဢၢႆႈၼွင်ႉၶဝ် လူဝ်ႇလႆႈႁဵၼ်းလီလီ ၵႂႃႇသႄႉၼႂ်းသိုၵ်းတီႈၼၼ်ႈ မၼ်းဢမ်ႇလႆႈ မၼ်းဢမ်ႇလႆႈလႃးလႃး ဢၢႆႈၼွင်ႉဢိူၺ်း သႄႉၼႂ်းသိုၵ်းတီႈမၼ်းဢမ်ႇလႆႈ။ တေႃႇၼင်ႇၶဝ်ၼၼ်ႉ ပႆႇလႆႈယူႇလီၵိၼ်လီၵႂႃႇၼႆ ၵေႃႈယူႇၼႂ်းထိူၼ်ႇမၢင်တီႈတီႈၼႆႉ လႆႈၵိၼ်ယွတ်ႈမႆႉယွတ်ႈတွၵ်ႇၼႆႉ ၵဝ်ၶႃႈလူင်းၵႂႃႇလႄႇပိုၼ်ႉတီႈၼႆႉ မၢင်တီႈတီႈ ႁဵတ်းၵိၼ်ၽၵ်းသင်လႃႇ ၵေႃႉသိုၵ်းၵေႃႉႁၢၼ်ႁဝ်းၼႆႉ ၶႃႈၵေႃႈလႄႇၶဝ်ၼႆႉ ၵႂႃႇတူၺ်းမေႃႈၶဝ်သမ်ႉ ပေႃးလမ်ၽိုတ်ႉၽိုတ်ႉ ပေႃးတူၺ်းၼႂ်းမေႃႈမီးသင်လႃႇ မီးၽၵ်းသူမ်ႈပူဢွင်ႇဝႃႈ ယွတ်ႈမၢၵ်ႇၶွၼ်ဢွင်ႇဝႃႈ မၢင်တီႈၵႂႃႇတူၺ်းၼႂ်းမေႃႈၶဝ် ပေႃးဝႃႈၶဝ်ႈယၢမ်းၼေႃႇ ၼေႃႇဢွၵ်ႇမႃး ၼေႃႇဝုၼ်ႇၾႆး ၶဝ်ႈယၢမ်းၸိူဝ်းၼႆႉၵႂႃႇၼႆႉ ၼႂ်းမေႃႈၶဝ်ၼၼ်ႉ မီးယွတ်ႈၽၵ်းၶႅပ်ႈဝႃႈ ယွတ်ႈၽၵ်းၶိူဝ်းၸိူၵ်ႈဝႃႈ ယွတ်ႈၽၵ်းမၼ်းဝႃႈ ယဝ်ႉၵေႃႈ ဝႂ်ၽၵ်းပိင်ႈဝႃႈ တူမ်ႈၵိၼ်ၵႅင်ၵိၼ်ၼၼ်ႉ ၼႂ်းမေႃႈၽၵ်းၵေႃႉသိုၵ်းၵေႃႉၼေႃႈ ဢၼ်တီႈတၢႆတၢင်ႁဝ်းတင်းသဵင်ႈၼႆႉ ႁပ်ႉၵၢၼ်ပုၼ်ႈတႃႇ ၸိူဝ်ႉၶိူဝ်းတင်းသဵင်ႈၼႆႉ ၶဝ်လႆႈၵိၼ်ၸိူင်ႉႁိုဝ် ၼႆႉၼႄႇ ၵူၼ်းသိုၵ်းၼိုင်ႈၵေႃႉ တုၵ်ႉၶ တူဝ်ၼင်ႇမွၵ်ႈၼႆႉၵွၼ်ႇ တုၵ်ႉၶထူၼ်ႈၼႃႇ ၶႂ်ႈႁူႉ ၼွင်ႉၸၢႆးၶႂ်ႈႁူႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉ ပေႃးပဵၼ်တႃႇဝိၼ်ႇၼိုင်ႈမႃးၵေႃႈ တိၼ်ပုတ်းမိုဝ်းပုတ်းမႃးသမ်ႉ ဢမ်ႇမီးငိုၼ်း ဢမ်ႇမႃးၶမ်ႈဢၼ်တၢင်းလင်။ ၵမ်ႈၽွင်ႈၼႆႉ တုၵ်ႉၶိတႃႉ မိူဝ်ႈယူႇႁိူၼ်းၶိုၼ်းၼႆႉ ႁႃၵိၼ်ၵေႃႈဢမ်ႇလႆႈ သိုၵ်းၵေႃႈသမ်ႉဢမ်ႇပေႃးတူၺ်းဢႃႈ ၵမ်းၼႆႉ မၢင်ၵေႃႉၵေႃႉၼႆႉ သိုၵ်းၵေႃႈဢမ်ႇတူၺ်းၶဝ်ၶိုၼ်း။ ၼႆႉ မၼ်းငၢႆႈငၢႆႈ ႁၢပ်ႇၵၢၼ်သိုၵ်းၼႆႉ ၼွင်ႉဢိူၺ်း ၸရိတ်ႉၵေႃႈၼမ်ၼႃႇ ၼႃႇ။ ၸဝ်ႈၶွင်ပဵၼ်ၶႄႇလၢႆလၢႆၶႃႈ တိုၵ်းယႂ်ႇတိုၵ်းလူင် ၼႂ်းမိူင်း ၼႂ်းၵုင်းထဵပ်ႈၶႃႈ။ ၼၼ်ႉၼေႃႈၶႃႈ ၸဝ်ႈတႄႉဢေႃႈ ၼႂ်းၶၢဝ်းတႄႉၵေႃႈ ယၢမ်ႈလႆႈမီးလွင်ႈတူဝ်ထူပ်းမႃးၼေႃႈ။ ၶႃႈၵေႃႈမႃးသလၢင်းၼႄပၼ် ပီႈၼွင်ႉၵူၼ်းမိူင်းႁဝ်းၼႃႇၶႃႈၼႃႇ။ ပေႃးၶဝ်မႃးတိုၵ်းၵေႃႈ တိုၵ်းၶိုၼ်းၵႃႈ မီးသိုၵ်းဝႆႉႁဵတ်းသင်။ မၢင်ပွၵ်ႈၼႆႉ ႁႃသိုၵ်းလွႆပႄႉၵိၼ် သိုၵ်းတႆးႁဝ်းၸဵပ်းၸႂ်ၼႃႇမေႃႈ။ ပေႃးၸဵပ်းၸႂ်လူးလႄႈ မႃးၸွႆႈၵၼ်ၶႃႈ။ မႃးၸွႆႈၼႆႉ ၵႂႃႇတိုၵ်းပိူၼ်ႈၵမ်းလဵဝ် ဢမ်ႇၸႂ်ႈ၊ မႃးၸွႆႈပဵၼ်ႁႅင်းသိုၵ်းတႆးႁဝ်းၶႃႈလႄႈ။ ဢၢႆႈၼွင်ႉၸွင်ႇယၢမ်ႈလဵၼ်ႈမူၼ်ႈ ယၢမ်ႈလဵၼ်ႈမီဢႃႈ။ မိူဝ်ႈႁဝ်းၵေႃႉလဵၵ်ႉ ႁဝ်းဢၢပ်ႇၼမ်ႉၼႆႉ မိူဝ်ႈႁဝ်းၵေႃႉလဵၵ်ႉ ႁဝ်းဢၢပ်ႇၼမ်ႉၼႆႉ ႁဝ်းၵေႃႉလဵၵ်ႉ ႁဝ်းၵေႃႈဢၢပ်ႇၼမ်ႉႁႂ်ႈႁဝ်း တေႃႇမီလိုပ်ႈလမ်းၵၼ်ၼၼ်ႉ မႂ်းပေႃးၵေႃႈတိူဝ်ႉၺႃး မႂ်းပဵၼ်မီ မႂ်းတေလႆႈလမ်းႁဝ်း မႂ်းလမ်းလႆႈၵေႃႉလႂ်ၵေႃႉၼၼ်ႉ လႆႈပဵၼ်မီတႅၼ်းတၢင်မႂ်းၼၼ်ႉ။ ပိူၼ်ႈႁဵတ်းၵႅင်ႈယွၵ်ႇတၢင်းၼႆႉ ၵူၺ်းပိူၼ်ႈသမ်ႉမႃးၽုတ်းတၢင်းၼႆႉ ပေႃးလမ်ၵၼ်လႆႈပုပ်ႉၼႆ ႁဵတ်းၵႅင်ႈဝဵၼ်ႇၼႃႈၵႂႃႇတၢင်းၼႆႉ ၵူၺ်းလမ်ၼႆႉ ဝဵၼ်ႇၼႃႈတၢင်းၼႆႉ ၵူၺ်းပေႃးၵမ်းဢွၵ်ႇမႃးသမ်ႉ ဢွၵ်ႇတၢင်းၼႃႈ ဢွၵ်ႇတၢင်းလင်ၼႆႉၵေႃႈမီး။ လွင်ႈၵၢၼ်သိုၵ်းၵၢၼ်မိူင်းၵေႃႈ မၼ်းၵေႃႈငၢႆႈ မိူၼ်ၼင်ႇလွၼ်ႉလဵၼ်ႈမီၵၼ်ၼႆႉ ဢၢႆႈၼွင်ႉၶႂ်ႈႁူႉ။ မိူၼ်ၼင်ႇၵူၼ်းလဵၼ်ႈမၢၵ်ႇလုင်းၼႆႉဝႃႈ မၢင်ၵေႃႉမၼ်းၼႆႉ ဢဝ်တေပိတ်းသူင်ႇၵႂႃႇတၢင်းပုၼ်ႉ ၵူၺ်းတိၼ်မၼ်းၼႆႉ ဢဝ်တေၵႂႃႇတၢင်းပုၼ်ႉ ၵူၺ်းမၢၵ်ႇလုင်းထႅင်ႈၵႂႃႇပုၼ်ႉ မၢၵ်ႇလုင်းၵႂႃႇတၢင်းထႅင်ႈတၢင်းၼိုင်ႈၵေႃႈ မၼ်းၵေႃႈမႄႈလႄႉတိၼ်မၼ်းသေ ၼႆႉၼႃႇ ပေႃးဝႃႈ လွၵ်းလၢႆးလိင်ႉလႅၼ်ႇ လွၵ်ႇတၢင်းၵၢၼ်သိုၵ်းလႄႈၵၢၼ်မိူင်း မၢင်မဵဝ်းပိူၼ်ႈမႃးၽိတ်းႁဝ်းသေ ႁဝ်းတေၵႂႃႇတိုၵ်းပႅတ်ႈၵမ်းလဵဝ်ဢမ်ႇလႆႈ။ ပေႃးတိုၵ်းၵႂႃႇလႆႈသမ်ႉ ဢၼ်ၵူၼ်းတေမႃးၵိၼ်တၢင်းလင်ႁဝ်းမီးၽႂ်။ မၼ်းပဵၼ်ၸိူင်ႉၼႆၼေႃႈ ဢမ်ႇၸႂ်ႈဝႃႈ သိုၵ်းလွႆမႃးမၢင်ႁဝ်းၵေႃႈလႆႈ ႁဝ်းတေၵိုင်ႉၵၢင်ႉတူပ်ႇသႂ်ႇသိုၵ်းလွႆၵမ်းလဵဝ်ဢမ်ႇလႆႈ။ ၵေႃႈသိုၵ်းတႆးႁဝ်း SSA ၼႆႉ ယူႇၼႂ်းၵႄႈၵၢင်ပိူၼ်ႈၵူႈမူႇၵူႈၸုမ်း ပိူၼ်ႈႁၢင်ႈလွၵ်း ၸွႆႈၵၼ်ႁၢင်ႈလွၵ်းသႂ်ႇႁဝ်းဢႃႈ။ ႁဝ်းဢမ်ႇတိုၵ်းၼႆ ႁဝ်းသုမ်းဢႃႈ၊ ႁဝ်းတိုၵ်းၼႆ ႁဝ်းတေသုမ်းဢႃႈ၊ ပေႃးႁဝ်းတိုၵ်း ႁဝ်းတေပႄႉ၊ ပေႃးႁဝ်းဢမ်ႇတိုၵ်းၼႆ ႁဝ်းတေသုမ်းဢႃႈၼႆ မၼ်းလၢႆးမၼ်းၼမ်ၼႃႇ ဢၢႆႈၼွင်ႉ၊ မၼ်းဢမ်ႇၸႂ်ႈလွၵ်းလၢႆးတၢင်းလဵၼ်ႈ။ ပေႃးၽိတ်းပိူင်ၼႆ မၼ်းပႃးၵၼ်ၵႂႃႇတင်းသဵင်ႈဢႃႈ၊ မၼ်းပႃးၵၼ်လူႉတင်းသဵင်ႈ ဢၢႆႈၼွင်ႉ။ ၼႆႉ ဢၢႆႈၼွင်ႉ လဵပ်ႈႁဵတ်းၼင်ႇဢိတ်းၼိုင်ႈၼႃႇ။ ပီႈဢၢႆႈၵေႃႈ ဢမ်ႇဝႃႈသင်ၼႃႇ၊ ပီႈဢၢႆႈၵေႃႈ ၶတ်းၸႂ်လၢတ်ႈပၼ်မွၵ်ႈၼႆႉဝႃႈ ဢမ်ႇလူဝ်ႇၵူဝ်ၶဝ် ဢၢႆႈၼေႃႇသူမ်ႈၼႆႉ။ ဢေႃႈၶႃႈ။ ၶူဝ်းၶွင်ၼႂ်းမိူင်းတႆးၼၼ်ႉ ပေႃးၶႄႇဢမ်ႇသိုဝ်ႉ ဢမ်ႇမီးၽႂ်သိုဝ်ႉႁဝ်းယဝ်ႉ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဝႃႈလူဝ်ႇသႅၼ်းတူၺ်း မႃးသူႈၸီႉၸႃႉတႃႇလႄႈ တႆးႁဝ်းၼႆႉ မၼ်းတေၺႃးၶေႃႈၶၢမ်ႇၵိၼ်ဝႆႉ ၶဝ်တူၺ်းၼႆႉၼႃႇ။ တႆးႁဝ်းၼႆႉ ပဵၼ်ၸိူင်ႉၼၼ်ဝႆႉ။ တွၼ်ႈတႃႇတႆးတေၽွမ်ႉၵၼ်ၼႆႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ။ တႆးႁဝ်းၼႆႉ သင်ဝႃႈၽွမ်ႉၵၼ်တီႈမိူင်းတႆးၼႆႉၼႆႉ တႆးၼႆႉတေၸၢင်ႈယိင်ႈယႂ်ႇၶိုၼ်ႈမႃးဝႆးပေၸႂ်ဢႃႈ။ တေၸၢင်ႈယိင်ႈယႂ်ႇမႃးဝႆးတႄႉတႄႉ တႆးၼႆႉ။ ၵွပ်ႈၼၼ် ႁဝ်းလူဝ်ႇလႆႈၶတ်းၸႂ် ႁႂ်ႈႁဝ်းပေႃးလႆႈမီးတီႈၸုၵ်းမၼ်ႈတင်ႈတူဝ်မိူင်းၼႆလႄႈ ၵွၼ်းၶေႃလႆႈ မိူင်းႁဝ်းၶႃႈ တီႈမီးယူႇ 65,000 လၵ်းပၼ်မူၼ်းၼႆႉ ပႆႇၼပ်ႉပႃးပီႈၼွင်ႉတႆးလႅင်ႁဝ်းၼႃႇၼေႃႈ။ ပီႈၼွင်ႉတႆးၶႃႈ တင်းပွတ်းႁူဝ်ၶဵဝ် ပႆႇၼပ်ႉပႃး ၼႂ်း 65,000 လၵ်းပၼ်မူၼ်းၼႆႉၵူၺ်း။ သင်ႁဝ်းၶႃႈ ပူၵ်းတင်ႈလႆႈတီႈၼႆႈၼႆၸိုင် ၵႃႈပဵၼ်တႆးတင်းသဵင်ႈၼႆႉ တေၸၢင်ႈမီးတီႈၸႂ်ယႂ်ႇ ၶဝ်တေၸၢင်ႈႁတ်းႁၢၼ်ၶိုၼ်ႈမႃး။ ၵွပ်ႈၼႆ ပိူၼ်ႈၵေႃႈဢမ်ႇၶႂ်ႈပၼ်ႁဝ်းယိင်ႈယႂ်ႇ ပိူၼ်ႈတဵၵ်းႁဝ်းဝႆႉၶႃႈၼႃႇ။ ၵွပ်ႈၼၼ် ၸင်ႇဝႃႈႁဝ်းၼႆႉ လွင်ႈၶဵင်ႇတႃႉမၼ်းၼႆႉ မၼ်းမိူၼ်ပိူၼ်ႈ ၵူၼ်းတီႈ ပိူၼ်ႈတီႈဢၼ်ဢမ်ႇၶႂ်ႈႁဝ်းလုၵ်ႉၶိုၼ်ႈမႃးၼႆႉ မၼ်းၸင်ႇဝႃႈမီးမၢၼ်ႈဝႆႉ မၼ်းမီးၼမ်ၼႃႇ ပိူၼ်ႈၵူဝ်တႆးလုၵ်ႉလႆႈၼႆႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတႆးၼႆႉ မၼ်းယူႇ ၸွတ်ႇယူႇၸႄႈတင်းသဵင်ႈ မိူင်းထႆးၵေႃႈမီး မိူင်းလၢဝ်းၵေႃႈမီး မိူင်းၵမ်ႇပေႃးၶျႃးၵေႃႈမီး ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မီးၵူႈတီႈဢႃႈ။ ယဝ်ႉမိူင်းၵလႃးၵေႃႈမီး ၼႂ်းမိူင်းၶႄႇၵေႃႈမီး ပဵၼ်ဢမ်ႇႁူႉၵိူင်ႇ မီးပဵၼ်ၼမ်လူးသေ တႆးၼႂ်းမိူင်းတႆးထႅင်ႈၵွၼ်ႇ တႆးၼႂ်းမိူင်းၶႄႇ။ ၼႆႉ ၸင်ႇပိူၼ်ႈၵူဝ်တႆးၼႆႉ ပူၵ်းတင်ႈၸုၵ်းမၼ်ႈ ၵူဝ်တႆးၼႆႉမီးတီႈၸုၵ်း ၵူဝ်တႆးၼႆႉမီးတီႈပူၵ်းတင်ႈတူဝ်လႆႈ ပိူၼ်ႈၵူဝ်။ ပေႃးတႆးမိူင်းတႆးႁဝ်း 65,000 လၵ်းပၼ်မူၼ်းၼႆႉ ၸုၵ်းတင်ႈတူဝ်လႆႈမိူဝ်ႈလႂ်ၸိုင် တႆးၸိူဝ်းၼႆႉတေမီးတီႈၸႂ်ယႂ်ႇ တႆးၸိူဝ်းၼႆႉတေႁူဝ်ၶႅင်ၶိုၼ်ႈမႃး။ တႆးၸိူဝ်းယူႇၸွမ်းၵူႈတီႈတီႈ တေႁူဝ်ၶႅင်ၶိုၼ်ႈမႃး။ ၵွပ်ႈပိူဝ်ႈၸႂ်ယႂ်ႇဝႃႈ မိူင်းတႆးႁဝ်းမီးလူင်ပွင်ၸိုင်ႈ ႁဝ်းမီးတပ်ႉသိုၵ်းၵႅၼ်ႇၶႅင် တႆးတေမီးတီႈၸႂ်ယႂ်ႇ။ တႆးႁဝ်းသမ်ႉ ပေႃးမီးတီႈၸႂ်ယႂ်ႇသမ်ႉ ပေႃးၽွမ်ႉၵၼ်သမ်ႉ ၽွမ်ႉတႄႉၽွမ်ႉဝႃႈ မၼ်းမိူၼ်ပိူၼ်ႈၼႆႉ တႆးႁဝ်းသမ်ႉ။ ၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ်ၸွႆႈၵၼ်မၼ်းမိူၼ်ၼႆ ႁႂ်ႈပေႃးဝႃႈ မိူင်းတႆးသမ်ႉ ပေႃးလႆႈလွတ်ႈလႅဝ်းၵွၼ်းၶေႃၼၼ်ႉ ၶဝ်ႈတၢင်းၼႂ်းၸူဝ်ႈႁဝ်းၼႆႉ ႁႂ်ႈပေႃးႁႂ်ႈပဵၼ်မႃးလႆႈၼၼ်ႉ ႁဝ်းလူဝ်ႇလႆႈၶတ်းၸႂ်ၼႃႇ။ သိုၵ်းလွႆၼႆႉ ၶဝ်ဢဝ်ဝၼ်းပိူၼ်ႈဝႆႉၼမ်တႄႉယဝ်ႉ ပိူၼ်ႈၵေႃႈဢမ်ႇၶႂ်ႈႁဵတ်းတီႈၶဝ် လွႆၶဝ်ၼႆႉ ပေႃးပိူၼ်ႈဢမ်ႇႁဵတ်းတီႈၶဝ်ထၢင်ႇ ပိူၼ်ႈၵူဝ်ၶဝ်ၸႂ်ႈယဝ်ႉၶႃႈ။ ၶဝ်ဢဝ်ဝၼ်းမိူဝ်းပိူၼ်ႈဝႆႉၼမ်ၼႆ ဢဝ်လွႆၼႆႉ ပေႃးပိူၼ်ႈတေႃႇဝၼ်းမိူဝ်းၵၼ်မိူဝ်ႈလဵဝ်တႄႉၵေႃႈ ၶဝ်ၵေႃႈတေလဵင်ႉၶဝ်ႈပိူၼ်ႈပႄႉၶႃႈၼႃႇ။ ၸလိပ်ႈသိုၵ်းသဵင်ႈၼမ်တၼ်းၼၼ်ႉ သင်မီးၵူၼ်းၶႂ်ႈႁဵတ်းသိုၵ်းမႂ်ႇမႃးၼႆ ၸွင်ႇတေလႅပ်ႈမီးၵွင်ႈတႃႇယိပ်းၶႃႈႁိုဝ်။ မီးယူႇၶႃႈ လွင်ႈၵွင်ႈၼႆႉ ပဵၼ်မႆႈၸႂ်ၶႃႈၼႃႇ လွင်ႈၵွင်ႈၼႆႉ ပဵၼ်မႆႈၸႂ် လွင်ႈၵွင်ႈ လွင်ႈၶိူင်ႈၸႂ်ႉတိုဝ်းၼႆႉ ပဵၼ်မႆႈၸႂ်။ ၵူၺ်းၵႃႈဝႃႈ သင်ဝႃႈ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း ႁၼ်လီၵမ်ႉထႅမ်ၼႆၵေႃႈ ႁဝ်းၶႃႈ ဢဝ်ပၢႆးမၢၵ်ႈမီးႁဝ်း ငိုၼ်းတွင်းႁဝ်း မႃးၵမ်ႉထႅမ်ပၼ်ထႅင်ႈၼိုင်ႈ ၶႅၼ်းၶႅမ်ႉၶႃႈၼေႃႈ တေၶႅၼ်းတေတိူဝ်းလိူဝ်မႃးထႅင်ႈ။ ပေႃးဝႃႈ ၵမ်ႉထႅမ်ၵေႃႈ လူၺ်ႈၵႃႈ ၵမ်ႉထႅမ်တီႈမုၵ်ႉၸုမ်းၵမ်းလဵဝ်ၼႃႇၼေႃႈ ၵေႃႈ ၵမ်ႉထႅမ်တီႈငဝ်ႈၸိုင်ႈၵေႃႈ တီႈငဝ်ႈငုၼ်း တပ်ႉသိုၵ်းၸိုင်ႈတႆးႁဝ်းသေ ၵေႃႈ ဢၢပ်ႈပၼ်တီႈၵႃႈၼၼ်ႉၼႆၵေႃႈ မၼ်းတေၼႄႉၼွၼ်းၵႂႃႇ တႅပ်းတေႃးၵႂႃႇၼၼ်ႉၶႃႈၼေႃႈ။ ပေႃးၶႂ်ႈၵမ်ႉထႅမ် တပ်ႉသိုၵ်းၸိုင်ႈတႆးႁဝ်းၼၼ်ႉၶႃႈၼႃႇ။ ပေႃးႁႂ်ႈတဵမ်ထူၼ်ႈၵူႈမဵဝ်းၼႆ မၼ်းပႆႇတဵမ်ထူၼ်ႈၵူႈမဵဝ်းၶႃႈ။ ၵေႃႈႁဝ်းယူႇၼႂ်းၽဝလုၵ်ႉၽိုၼ်ႉၼႃႇ။